ႁဝ်းလႆႈမႃးၸိမ်းတူၺ်း ဢရသႃႇတြႃး ၼႂ်းၶၢဝ်းယၢမ်း 2 ၸူဝ်ႈမူင်းၼႆႉၼႆႉ ႁဝ်းလႆႈႁူႉ ဢရသႃႇတြႃး ၼမ်ႉၸိမ်းဝၢၼ်တြႃး လႄႈ ၽိတ်းၸႂ်ၶၢဝ်းယၢမ်းႁဝ်းမီး ၸိူင်ႉယေႃးၵီႇၶဝ် ယေႃးၵီႇၶဝ်တႄႉ လႆႈၶဝ်ႈဢႃးထုၵ်ႉတြႃး ၵျၢင်ႉၵမ်တြႃး ၼႂ်းၶၢဝ်းတၢင်း 11 ဝၼ်းၼႆႉ ၼိုင်ႈဝၼ်းသီႇပွၵ်ႈ သီႇပွၵ်ႈ ၼိုင်ႈပွၵ်ႈႁမ်ႉ 2 ၸူဝ်ႈမူင်းၼႆႉ ၵုသူဝ်ႇၽွၼ်းလီ တေလႆႈၼမ်ၵႃႈႁိုဝ် တေႁူႉႁၼ်တြႃးၵႃႈႁိုဝ် ၸူမ်းၸွမ်း ယေႃးၵီႇႁဝ်းၶဝ် ၵႂၢမ်းသုမ်းသဵင်ႈ တီႈၼႆႈယဝ်ႉ သေယဝ်ႉၼႆႉ ပေႃးပၢင်တြႃး တီႈထမ်ႈၶွင်ၼႃႈယိူင်းႁဝ်းၼႆႉယဝ်ႉ သမ်ႉတေလႆႈၵၢပ်ႈ တေသၢမ် တေၵၢပ်ႈပိုတ်ႇထႅင်ႈ တီႈဢတ်းၵူႈၼႆႉ သင်ဝႃႈ ယေႃးၵီႇႁဝ်းၶဝ် လႆႈႁူႉဢရသႃႇတြႃးယဝ်ႉ ၵူၺ်းၵႃႈ ၶိုၼ်းထၢမ်တီႈၼႂ်းတူဝ်ၼႂ်းၸႂ်ၽႂ်ၸႂ်မၼ်း သင်ဝႃႈႁဝ်းၵိၼ်တၢင်းၵိၼ်ၵေႃႈ ဢိမ်ႇယဝ်ႉႁိုဝ်ၼေႃႈ ပႆႇဢိမ်ႇႁိုဝ်ၼေႃႈ။ မိူဝ်ႈလဵဝ်ၼႆႉ ႁဝ်းပဵၼ်ယေႃးၵီႇ ႁႃတြႃး ၵဝ်လႆႈတြႃးယဝ်ႉႁိုဝ်ၼေႃႈ ပႆႇလႆႈႁိုဝ်ၼေႃႈၼႆ ၶိုၼ်းထၢမ်တူၺ်းၸႂ်ၽႂ်ၸႂ်မၼ်း လႆႈတြႃး ဢမ်ႇလႆႈတြႃး ႁဵတ်းႁိုဝ်ႁဵတ်းလႆႈႁူႉ ပေႃးဢမ်ႇသၢင်ႇထုၵ်ႇၵေႃႈ ဢမ်ႇၸၢင်ႈလႆႈမႃႇၼ။ ယႃႇပေႁႂ်ႈလႆႈမႃႇၼ ႁႂ်ႈလႆႈတြႃးၸႅတ်ႈ တြႃးမၢၼ်ႇ လွၼ်ႉၵႅၼ်ႇတြႃး ပႄႇပႅတ်ႈ တၼ်ႇႁႃႇ မႃႇၼ တိတ်ႉထိ တိတ်ႉထိ ၵႃႈၵွၼ်ႇၶိုၼ်းလင်မႃး ဢဝ်ဝႃႈ ဢတ်ႉတ တူဝ်ၵဝ် တိၼ်ၵဝ် မိုဝ်းၵဝ် ဢုတ်ႉၸႃႇပိတ်ႉၸေး ၶူဝ်းလဵင်းၵဝ် ၼႆတႄႉ ႁဝ်းဢဝ်တူဝ်ထူပ်း ႁဝ်းဢဝ်မၢၵ်ႇတႃၺၢၼ်ႇႁဝ်းသေလႄႈ မႃးႁႃ မႃးလွမ် မႃးတူၺ်း လႆႈႁူႉႁၼ် လွၼ်ႉၵႅၼ်ႇတြႃး ၼႂ်းတူဝ်ႁဝ်း ၼႂ်းၸႂ်ႁဝ်း သေယဝ်ႉၼႃႇ ဢၼ်ၵႃႈၵွၼ်ႇၶိုၼ်းလင် ႁဝ်းဝႃႈ ဢတ်ႉတ တူဝ်ၵဝ် တိၼ်ၵဝ် မိုဝ်းၵဝ် ၸႂ်ၵဝ် တူဝ်ၵဝ် ၸိူဝ်းၼၼ်ႉ ၸွင်ႇမၼ်းၸႂ်ႈတႄႉႁိုဝ်။ လွင်ႈဝႃႈမၼ်းဢမ်ႇၸႂ်ႈတူဝ်ၵဝ် မၼ်းဢမ်ႇၸႂ်ႈဢတ်ႉတ မၼ်းပဵၼ်ဢၼတ်ႉတၵူၺ်း ပဵၼ်ဢၼတ်ႉတတြႃး။ ၶၼ်ႇထႃႇႁႃႈႁူဝ် တူၼ်တူဝ်ႁဝ်းလူင်ႁဝ်းၼႆႉ ပဵၼ်တူဝ်ဢၼတ်ႉတလူင် ဢမ်ႇဢုပ်ႉဢမ်ႇပိူင်ႇလႆႈၼိူဝ်မၼ်း ဢမ်ႇၶႂ်ႈႁႂ်ႈမၼ်းၸဵပ်းၵေႃႈၸဵပ်းမႃး ဢမ်ႇၶႂ်ႈႁႂ်ႈမၼ်းၵူၼ်ႈၵေႃႈၵူၼ်ႈမႃး ဢမ်ႇၶႂ်ႈႁႂ်ႈမၼ်းၼဵတ်ႈၵေႃႈၼဵတ်ႈမႃး ၸိူဝ်းၼႆႉ သၽေႃးဢၼတ်ႉတ ပဵၼ်မႃးယဝ်ႉ ၸဵပ်းယဝ်ႉ ၼဵတ်ႈယဝ်ႉ ႁၢႆၵႂႃႇလႄႈ ၵဝ်ၸဵပ်းၼႆဝႃႈ ၵဝ်ဢမ်ႇၶၢမ်ႇလႆႈဝႃႈ သမ်ႉဢဝ်ၵဝ်မႃးသႂ်ႇထႅင်ႈ။ ပေႃးၼႆၵေႃႈ မၼ်းဢမ်ႇၸွမ်းၸႂ်ႁဝ်း၊ ယွၼ်ႉပိူဝ်ႈမၼ်းဢမ်ႇၸွမ်းၸႂ်ႁဝ်းလႄႈ ပဵၼ်ဢၼတ်ႉတ ဢၼ်ဝႃႈၼၼ်ႉ ႁဝ်းပွင်ႇသႅင်လႅင်းၸႂ် သိုဝ်ႈၽႂ်သိုဝ်ႈမၼ်းယဝ်ႉ။ ၼင်ႇႁိုဝ်ပေႃးတေပွင်ႇလိူဝ်သေၼႆႉ ၼင်ႇႁိုဝ်ႁဝ်းပေႃးတေပိၵ်ႉပႅတ်ႈၽၵ်းတူတၢင်းၶႂႃမိူင်း ဢပႄႇသီႇပႃးသေ ပိုတ်ႇၽုၺ်ႇတၢင်းၵႂႃႇ တၢင်းမၵ်ႉတၢင်းၽူဝ်ႇ မၵ်ႉၺၢၼ်ႇၽူဝ်ႇၺၢၼ်ႇ ၼိပ်ႉပၢၼ်ႇၼၼ်ႉ ႁႂ်ႈပေႃးပၢင်ႇသႅင်လႅင်းလီ ဢၼ်ပဵၼ်ဢဝိၸ်ႉၸႃႇ သုမ်ႇၵုမ်ငမ်းတၼ် ဢမ်ႇႁူႉဢမ်ႇႁၼ်တြႃးၼၼ်ႉ ဢဝိၸ်ႉၸႃႇ ထၢတ်ႈလပ်းသိင်ႇလူင်ၼၼ်ႉ ႁႂ်ႈမၼ်းပေႃးပိုတ်ႇပၢင်ႇ မိူၼ်ၸိူင်ႉၼင်ႇ ၽႃႉပၢင်ႇမိူင်းလႅင်း ၵၢင်ၶိုၼ်းလႆႈလပ်းသိင်ႇ ၵၢင်ၼႂ်မႃး လပ်းသိင်ႇႁၢႆၵႂႃႇ ၵၢင်ဝၼ်းဢွၵ်ႇမႃး မိူင်းလႅင်းမႃး ၽႃႉပၢင်ႇမိူင်းလႅင်း တူၺ်းလႄႈၵေႃႈႁၼ် ဢဝ်ၺၢၼ်ႇႁဝ်းၼႆႉ ပၢၵ်ႇပႅတ်ႈထၢတ်ႈလပ်းသိင်ႇ ဢဝိၸ်ႉၸႃႇသေယဝ်ႉ လႄႈႁဝ်းႁႂ်ႈလႆႈပဵၼ် ဝိၸ်ႉၸႃႇၺၢၼ်ႇတႃလႅင်း ၽူႈႁၼ်ထမ်းတြႃးၼၼ်ႉၼႆႉ ယေႃးၵီႇႁဝ်းၶဝ် လႆႈမႃးဢႃးထုတ်ႈတြႃးၼႂ်းၶၢဝ်းတၢင်း 11 ဝၼ်းၼၼ်ႉၼႆႉၵေႃႈ ယႃႇပေၵွႆႈၵိုတ်း ယႃႇပေၵွႆႈလိုဝ်ႈ။ ပေႃးပိူၼ်ႈပိုတ်ႇထႅင်ႈတီႈထမ်ႈ တီႈၵၢတ်ႇၵူႇၼႆၵေႃႈ ၶတ်းၸႂ်ႁႂ်ႈလႆႈၵႂႃႇၶဝ်ႈထႅင်ႈ။ ပီၼႆႉၵူၺ်းဢမ်ႇၵႃး ပီလႆႈမႃးၼႆႉၵေႃႈ ႁႂ်ႈလႆႈၶတ်းၸႂ်ၶဝ်ႈၵႂႃႇၵူႈပီ ၵူႈပီၼႆႉ ၵိုင်ႇတၢင်ႇႁဝ်းမႃးပဵၼ်ၵူၼ်း ႁဝ်းဢမ်ႇသုမ်းၸၢတ်ႈသုမ်းပၢၼ် မီးၽွၼ်းလီယႂ်ႇၼမ်တႄႉတႄႉ။ ဢၼ်ႁဝ်းၸဵပ်း ဢၼ်ႁဝ်းၵူၼ်ႈ ဢၼ်ႁဝ်းမူၺ်ႈ ၸိူဝ်းၼႆႉၼႆႉၵေႃႈ မၼ်းၼႄပၼ်သၽေႃးတြႃးႁဝ်း ႁႂ်ႈႁဝ်းႁၼ်တြႃး ႁႂ်ႈႁဝ်းႁၼ်ဢၼတ်ႉတတြႃး ၼႆလႄႈ ၸွမ်းၸွမ်းယေႃးၵီႇႁဝ်းၶဝ် ပၼ်ႁႅင်းယေႃးၵီႇႁဝ်းၶဝ် ယႃႇပေသုတ်ႈ ယႃႇပေႁွၼ် ယႃႇပေၵူဝ် သိုပ်ႇၶတ်းၸႂ် ဢႃးထုတ်ႈတြႃး ၵျၢင်ႉၵမ်ၵႂႃႇထႅင်ႈ ယႂ်ႇယႂ်ႇၼမ်ၼမ် ၵူႈၵေႃႉၵူႈၵူၼ်း ၵူႈၸဝ်ႈၵူႈပႃး သေၵမ်းလႄႈတႃႉ။ သႃႇထု သႃႇထု သႃႇထု။ ဢေႃႈ မၼ်းၵႃႇရဝၵၼ်ႇတေႃး ဝႆႈသႃ ၸဝ်ႈသြႃႇၸဝ်ႈၶူးႁဝ်းလႄႈ ၸဝ်ႈသြႃႇလူင်ႁဝ်း ၵျွင်းဝိသုတ်ႉထိဝၢၼ်ႈယဵၼ်ၵၼ်ၼေႃႈ။ ၵႃႇရဝၵေႃႈ တင်ႈတႄႇလႆႈ ၸၢင်ႈတီႈၵႂႃႇမႃး တင်ႈတႄႇဝၼ်းထီႉ 1 ထိုင်မႃးၼႃႇ ထိုင်မႃးဝၼ်းမိူဝ်ႈၼႆႉၼႆႉၵေႃႈ ၼင်ႈၵေႃႈမၼ်း ထႃႈတြႃးမၼ်းၼိုၵ်းၶႃႈၼေႃႈ၊ ထႃႈတြႃးမၼ်းၵေႃႈသုင်မႃး ပွၵ်ႈၼႆႉ ၸူဝ်ႈမူင်းၵေႃႈ ၸူဝ်ႈမူင်းလၢႆလၢႆ 2 ၸူဝ်ႈမူင်း ၸိူင်ႉၼႆၵေႃႈမီး မၼ်းမႃးၶႃႈၼေႃႈ။ ပေႃးမၼ်းမႃးၸိူင်ႉၼႆၵေႃႈ မၼ်းယၢပ်ႇႁေ ဢၼ်မၼ်းမႃးၶႃႈၼႃႇ။ ပေႃးတေဝႃႈ မၼ်းတူၺ်းယၢပ်ႇ ပေႃးမႃးတူၺ်းၸႂ်ၼႆၵေႃႈ ၸႂ်ၼႆႉ မၼ်းတေလႆႈတူၺ်း ၶိုၼ်ႈမႃးၼႆႉ မၼ်းငၢႆႈငၢႆႈဢႃႈ မၼ်းတူၺ်းယၢပ်ႇၼႃႇ တူၺ်းၸႂ်ၼႆႉ ၵမ်းဝၵ်းတၢင်း ၵမ်းဝၵ်းတၢင်း ၵမ်း မၼ်းဝူၼ်ႉ ယႃႇပေဝူၼ်ႉမၼ်းၼႆႉ မၼ်းလႆႈ မၼ်းတူၺ်းယၢပ်ႇၼႃႇ တူၺ်းၸႂ်။ ပေႃးဝႃႈတူၺ်းၵႂႃႇတူၺ်းမႃးၼႆႉၵေႃႈ သမ်ႉၶႂ်ႈလပ်းၼႆႉ ပဵၼ်ၸိူင်ႉၼၼ် တူၺ်းၸႂ်ၼႆႉ။ ပေႃးဝႃႈဝေႇတၼႃႇမႃး ထႃႈတြႃးမႃးၼႆႉလႄႈ မၼ်းတူၺ်းငၢႆႈဢႃႈ။ ၸဵပ်းမႃးၵေႃႈ ၵေႃႈ မၼ်းလီၵႃႈၼၼ်ႉၼႃႇၼေႃႈ။ မၢင်ပွၵ်ႈၵေႃႈ ၶႃႈၸဝ်ႈၵေႃႈထၢမ် မႄႈဢွၵ်ႇယေႃးၵီႇႁဝ်းၶဝ် ပဵၼ်ႁိုဝ် ဝႃႈၸဵပ်းၼႃႇ ၸဵပ်းၼႃႇၼႆႉ ပေႃးၸဵပ်းမႃး ပဵၼ်ၸိူင်ႉႁိုဝ်။ ဢေႃႈ မၢင်ပွၵ်ႈၵေႃႈ ဢမ်ႇယဵၼ်လႆႈ လႆႈၶၢႆႉပၼ်ၼႆဝႃႈ။ ဝႃႈၸိူင်ႉၼၼ်။ သင်မဵဝ်းမၼ်း ၸိူင်ႉၸဝ်ႈသြႃႇႁေႃး ၵႂၢမ်းဢွၼ်တၢင်းၼၼ်ႉ ၶႃႈၼႃႇၼေႃႈ မဵဝ်းမၼ်း ၶၢႆၵၼ်လႆႈ သိုဝ်ႉၵၼ်လႆႈတႄႉ ၵေႃႈတေသိုဝ်ႉဢဝ်ၶႃႈၼေႃႈ၊ ႁဝ်းၸဝ်ႈတေသိုဝ်ႉဢဝ်။ ပဵၼ်ၸိူင်ႉၼၼ်ၼေႃႈ။ တႃႇတေၵွႆပႅတ်ႈ ၸႂ်ပုထုၸၼ်ႇ ၸႂ်ဢတ်ႉတၶွင်ၼၼ်ႉ ပေႃးဢမ်ႇပိုင်ႈဢိင် သၽေႃးထၢတ်ႈလိၼ်ၼမ်ႉလူမ်းၾႆးၼႆႉၵေႃႈ မၼ်းၵေႃႈယၢပ်ႇၶႃႈၼေႃႈ။ ပေႃးဝႃႈၸဵပ်းလႄႈတုၵ်ႉၶမၼ်းမႃးၼႆႉ ႁဝ်းတေတူၺ်းငၢႆႈ။ မၼ်းႁႅင်းၵႃႈႁိုဝ်လီၵႃႈၼၼ်ႉၶႃႈၼေႃႈ။ မၼ်း လိူဝ်ၼင်ႈၼႆတူၺ်းၵေႃႈ ဝူၼ်ႉပဵၼ်ဢၼတ်ႉတတိၵ်းတိၵ်း မၼ်းၸႂ်ႈၶွင်ႁဝ်းၼႆႉ မၼ်းတေငၢႆႈၵႂႃႇ ဢၼ်တီႈမၼ်းမီးၸဵပ်းၶႃႈၼေႃႈ။ ၵေႃႈၶႂ်ႈၽၢၵ်ႇထိုင် ယေႃးၵီႇႁဝ်းၶဝ် ၸၢၼ်ႈမႃးမႂ်ႇ မိူဝ်ႈႁဝ်းၸဝ်ႈၵေႃႈ မိူဝ်ႈတႄႇၸၢမ်းမႃးၽိုၵ်း တီႈၸဝ်ႈသြႃႇမႂ်ႇမႂ်ႇၵေႃႈ ပဵၼ်ၸိူင်ႉၼႆၵေႃႈၵႃႈ မိူဝ်ႈတႄႇၼႆႉၵေႃႈ ၵူဝ်ၸဵပ်း တေၼင်ႈတြႃး 1 ၶိင်ႇ 1 ၶိင်ႇၼႆႉ ၵူဝ်ၼႃႇ။ ပေႃးလႆႈၽိုၵ်းမႃး ႁူႉမႃး ႁၼ်မႃးၼႆႉ ၵေႃႈသမ်ႉလူဝ်ႇၸဵပ်းဢႃႈၶႃႈၼႆႉ။ မိူဝ်ႈလဵဝ်သမ်ႉလူဝ်ႇၸဵပ်း မၼ်းသမ်ႉမႃး မၼ်းမႃးၵေႃႈ မၼ်းမႃးယူႇ မၼ်းမႃးတဵမ်ၼၼ်ႉၶႃႈၼႃႇၼေႃႈ။ မၼ်းပဵၼ်ၸိူင်ႉၼၼ် ၵေႃႈလႅဝ်းၵေႃႈ မႃးမႃးႁၢႆႁၢႆၼၼ်ႉၼႃႇၼေႃႈ။ ဢေႃႈ မႃး ၵၢၼ်ၼမ်လူး ပဵၼ်ၸဝ်ႈၼင်ႈထမ်းဢႃႈၼေႃႈ လႆႈလီဝူၼ်ႉၼႃႇ ၸႂ်ပိဝ်မၼ်းဢဝ်ၵႂႃႇ ၸႂ်ဢႃႇယုင်ႇလူး ဢၼ်ၼႆႉၵေႃႈလီဝူၼ်ႉ ၼႆႉၵေႃႈလီႁဵတ်းၼႆႉ ၸဵပ်းမၼ်းႁၢႆပႅတ်ႈ။ ၶႂ်ႈ ၶႂ်ႈလႆႈၸဵပ်းဢႃႈၼႆႉ မႄႈႁဝ်းၶဝ်ပၼ်ၽွင်ႈၼႃႇ။ ၸႂ်မၼ်းယၢပ်ႇဢႃႈ ပေႃးမၼ်းမီးၸဵပ်းၼႆ တူၺ်းၸႂ်ၼႆႉ မၼ်းယၢပ်ႇၼႃႇ။ လီၵူဝ်လိူဝ်ဢၼ်မီးၸဵပ်းဢႃႈ။ ပေႃးမီးၸဵပ်းၼႆ ဢူဝ်း ႁႃယၢပ်ႇၼႃႇ။ လႄႈ ၼင်ႈတႄႉတႄႉၼႃႇၼႃႇ ႁဝ်းသမ်ႉမႃးၼင်ႈ 2 ၸူဝ်ႈမူင်း ၵၢမ်ႇမၼ်းၸဝ်ႈသမ်ႉ လူဝ်ႇႁၢင်ႈႁႅၼ်းဝႆႉယဝ်ႉၼႃႇ။ ၶိင်ႇလႂ်ၶိင်ႇလႂ်ဢႃႈ မၼ်း မိူဝ်ႈၽုၵ်ႈမႃး ၽႂ်တေလူႇတေတၢၼ်းၼႆ ယဝ်ႉၵေႃႈ ႁဝ်းသမ်ႉလူဝ်ႇ ၵၢၼ်ဢၼ်တႃႇတေ ၶိူင်ႈပွင်ၵၢၼ်ၼႂ်းပၢင်တြႃးၼႆႉ မၼ်းၸဝ်ႈဢဝ်တႃႇဝုၼ်ႇဢူဝ်ႈ။ လႆႈ ပေႃးတေၼင်ႈသိုပ်ႇ 3-4 ၸူဝ်ႈမူင်းမႃး ဢမ်ႇလႆႈ။ တီႈတႄႉမၼ်းလူဝ်ႇၼင်ႈသိုပ်ႇ 3-4 5 ၸူဝ်ႈမူင်းၼႆႉၼႆႉ 6 ၼႃႇရီႇၼႆႉၼႆႉ မၼ်းလူဝ်ႇၶိုၼ်ႈတိၵ်းတိၵ်းၵၼ်ၼႃႇ မၼ်းၸင်ႇတေႁၼ်ၶိုၼ်းၸဵပ်း။ ဢၼ်ၼႆႉသမ်ႉ 2 ၸူဝ်ႈမူင်း ပုင်ႇမၢၼ်ႇၵၼ်ၼႆႉ ဢတ်ႉတမၼ်းၼွၼ်းလပ်းဢႃႈ ပေႃးထွင်ႇ လီယဝ်ႉဢႃႈ ဢမ်ႇပဵၼ်သင်ဢႃႈ။ ဢၼ်ၼႆႉၵေႃႈ ဢေႃႈ ဝႆႈသႃ။ လႄႈ ႁဝ်းႁူႉပွင်ႇၸႂ်ၼေႃႈ။ ၸဝ်ႈလူဝ်ႇပဵၼ်ၼၼ်။ ဢေႃႈ သႃႇထု ဝႆႈသႃႇ ၸဝ်ႈသႃႇ သူင်ႇတူၼ်သူင်ႇပႃးလႃႈ။ ဢၼ်ၸဵပ်း ၸဵပ်းဢႃႈ ၸဝ်ႈသႃႇ ပေႃးမၼ်းၸဵပ်းမႃး မၼ်းၶႂ်ႈပၢႆႈတိၵ်းတိၵ်းၶႃႈ။ ၵူၺ်းၵႃႈ ၸဝ်ႈယင်းဢမ်ႇပၢႆႈမိူဝ်ႈ။ ပၢႆႈ။ ၵူၺ်းၵႃႈ ၼိုင်ၼႆႉၼေႃႈ။ ဢေႃႈ မၼ်းၼိုင်ၼႆႉဢေႃႈ။ မၼ်းတူင်ႉ မၼ်း တၢင်းတႂ်ႈမၼ်းၶႂ်ႈတူင်ႉ ၶႂ်ႈၼိုင်ၼႆႉဢေႃႈ။ လႄႈၵေႃႈ ပေႃးမၼ်းၸဵပ်းမႃးတီႈၵုမ်ႇၼႆႉ မၼ်းမိူၼ်ဢဝ်မိတ်ႈမႃး ၸီႉၸီႉ။ ၼၼ်ႉၼႃႇ ဢၼ်ၶႂ်ႈပၢႆႈ ဢၼ်ၶႂ်ႈၼိုင်ၼၼ်ႉၼႃႇ မၼ်းပဵၼ်ဢတ်ႉတၼႃႇ ၸႂ်ဢတ်ႉတၼႃႇ။ ဢေႃႈ။ မၼ်း ၵူၺ်းၵႃႈမၼ်းၽိုၼ်ႉ ၵူၺ်းၵႃႈမၼ်းသမ်ႉ ဝိတ်းၵႂႃႇဝိတ်းမႃးၵေႃႈ ပၢႆႈဢေႃႈၼႃႇ။ ဢေႃႈ ၶႃႈ။ ဝိတ်းၵႂႃႇဢိတ်းၼိုင်ႈၵေႃႈ သၵ်းသႃႇဢိတ်းၼိုင်ႈၼၼ်ႉၼႃႇ ယၢမ်ႈဢေႃႈၼႃႇ ၵမ်းၼႆႉ။ တီႈတႄႉတႄႉ မၼ်းလူဝ်ႇဝိတ်းဢႃႈ တူဝ်ဢေႇမၼ်းႁိုင်သုတ်းသုတ်းဢႃႈ ဢၼ်မၼ်းၶႂ်ႈၶၢႆႉ ဢၼ်မၼ်းၶႂ်ႈၵူဝ်ၼၼ်ႉၼႃႇ မၼ်းလူဝ်ႇပေႉတူဝ်ၼၼ်ႉ မၼ်းလူဝ်ႇႁတ်းပေႉတူဝ်ၼၼ်ႉ ယႃႇပေၸွမ်းၸႂ်မၼ်း။ ဢေႃႈ ၶႃႈ။ ၸဝ်ႈလူဝ်ႇပဵၼ်ၼႆ ၽိုၼ်ႉယူႇဝႃႈၼႆ မိူဝ်ႈလဵဝ်ၼႆႉ။ ဢေႃႈ ၶႃႈ ဢဝ်ဝႆႈသႃႇ ၸဝ်ႈ ၸဝ်ႈ သွင်တူၼ်သွင်ပႃး။ ဢၼ်ၽိုၼ်ႉၼႆႉ ဢမ်ႇၽိုၼ်ႉၶႃႈ ဝႃႈၼႃႇ မၼ်းၼႂ်းၸႂ်လိုၵ်ႉလိုၵ်ႉ မၼ်း ပေႃးမၼ်းၸဵပ်းလိုၵ်ႉလိုၵ်ႉမႃး မၼ်းတေၶႂ်ႈပဵၼ်ဢတ်ႉတမၼ်းၶႃႈ။ ၸိူင်ႉႁိုဝ်လႃႇ ၸဵပ်းလိုၵ်ႉလိုၵ်ႉ ဢတ်ႉတၸိူင်ႉႁိုဝ်လႃႇ။ ပေႃးမၼ်းၸဵပ်းလိုၵ်ႉလိုၵ်ႉမႃးၵေႃႈ ၸႂ်မၼ်းဢမ်ႇၶႂ်ႈယွမ်းႁပ်ႉၶႃႈ။ ဢေႃႈ ႁၼ်ယူႇ ႁူႉယူႇ ၵူၺ်းၵႃႈဢမ်ႇႁပ်ႉ။ ဢမ်ႇၶႂ်ႈႁပ်ႉၶႃႈ။ ပိူၼ်ႈႁွင်ႉဝႃႈ ႁၼ်ယူႇ ႁူႉယူႇ ၵူၺ်းၵႃႈဢမ်ႇယွမ်းႁပ်ႉ။ ဢေႃႈၶႃႈ။ ႁၼ်ယူႇ ႁူႉယူႇ တူၺ်းယူႇ ၸိူင်ႉၼၼ်။ ဢေႃႈၶႃႈ။ မၼ်းဢမ်ႇႁပ်ႉမၼ်း။ ဢေႃႈၶႃႈ။ မၼ်းဢမ်ႇႁပ်ႉထၢတ်ႈတြႃးၶဝ်မႃးၼၼ်ႉၼႃႇ။ ဢေႃႈၶႃႈ။ ပွင်ႇဝႃႈ တိတ်ႉထိ လွင်ႈတၢင်းယုမ်ႇၼႆႉ မၼ်းယင်းတိုၵ်ႉ ဢမ်ႇပႆႇ 100% လိူဝ် မၼ်းတိုၵ်ႉဝႃႈ တေႁတ်းဢမ်ႇႁတ်းဢႃႈ တေမီးဢမ်ႇမီးဢႃႈ မၼ်းယင်းလင်ႇလႄႇသူင်သႆၼႃႇ ပိူၼ်ႈႁွင်ႉ။ ဢေႃႈၶႃႈ မႅၼ်ႈ။ မၼ်းယင်းမီးတူဝ်ထၢင်ႇၽိတ်းထၢင်ႇပိူင်ႈ။ ဢေႃႈၶႃႈ။ ပွင်ႇဝႃႈ မၼ်းထၢတ်ႈႁပ်ႉမၼ်းပႆႇမီး။ ဢေႃႈၶႃႈ။ သမ်ႇမႃႇတိတ်ႉထိၼႆႉ မီးယဝ်ႉဢႃႈ တၢင်းႁၼ်လႄႈတၢင်းႁူႉၼႆႉ ၵူၺ်းၵႃႈ သမ်ႇမႃႇသင်ႇၵပ်ႉပၼႆႉ တႃႇတေႁပ်ႉလႆႈ ဢဝ်မႃးဝၢင်းပႅတ်ႈၼႆႉ ပဵၼ်လႆႈ။ ဢေႃႈၶႃႈ မႅၼ်ႈၼႃႇၶႃႈ။ ပေႃးပဵၼ်ၼၼ်တႄႉ မၼ်းလူဝ်ႇ လူဝ်ႇၶတ်းၸႂ်ပေႉတူဝ်ၼၼ်ႉႁႂ်ႈလႆႈ။ ဢေႃႈၶႃႈ။ လူဝ်ႇယွမ်းႁပ်ႉႁႂ်ႈလႆႈ လူဝ်ႇႁႂ်ႈၵိူတ်ႇသင်ႇဝေႇၵ ဢဝ်သင်ႇဝေႇၵတၢင်းလင် တီႈဢၼ်ႁဝ်းလႆႈထူပ်းလႆႈၺႃး ၵူႈၸိူဝ်ႉၵူႈသမ်ႇသႅၼ်းပိူင် တီႈဢၼ်ႁိမ်းႁွမ်းႁဝ်းၼၼ်ႉ ႁႂ်ႈမၼ်းမီးသင်ႇဝေႇၵၼၼ်ႉ မၼ်းၸင်ႇတေၵူဝ်။ မိူဝ်ႈလဵဝ် မၼ်းယင်းထၢင်ႇယႂ်ႇတၢင်းၼွၵ်ႈဢေႃႈၼၼ်ႉ။ ဢေႃႈၶႃႈ မႅၼ်ႈ။ ၶွင်လီမီးတီႈဝၢၼ်ႈ ၶွင်ၸၢၼ်ႈမီးတီႈၵျွင်းဢေႃႈၼၼ်ႉ ၸႂ်ၸဝ်ႈၼၼ်ႉ။ ဢေႃႈၶႃႈ မႅၼ်ႈ။ သေလၢႆၵူၼ်းႁိူၼ်းယူႇၼၼ်ႉ။ ဢေႃႈၶႃႈ။ သေလၢႆပေႃႈမႄႈဢွၵ်ႇၶဝ်ယူႇၼၼ်ႉ။ ပေႃးမိူဝ်ႈလႂ်လႆႈ ၶွင်လီမီးတီႈၵျွင်း ၶွင်ၸၢၼ်ႈမီးတီႈဝၢၼ်ႈၼႆႉ ဝႆႉဢၼ်ၼၼ်ႉ ၸႂ်ယင်းၶႂ်ႈၵႂႃႇတၢင်းၼၼ်ႉယူႇ။ ဢေႃႈၶႃႈ။ ဢၼ်မၼ်းႁပ်ႉၼၼ်ႉ ပဵၼ်ၸိူင်ႉၼၼ်။ ဢေႃႈၶႃႈ မႅၼ်ႈၼႃႇၶႃႈ။ မီးၼင်ႇ ၼၼ်ၼႃႇ။ ယႃႇပေသေလၢႆဢေႃႈ မီးမႃးလူး ပေႃးဢမ်ႇယၢမ်ႈမီးတႄႉၵေႃႈ ပဵၼ်မဵဝ်းၼိုင်ႈၼႃႇ။ ဢေႃႈၶႃႈ။ ၵမ်းပေႃးမိူၼ်တီႈၸဝ်ႈသြႃႇႁေႃးဝႆႉ ပႃၼႆႉ တီႈၽြႃးပဵၼ်ၸဝ်ႈႁေႃးဝႆႉၼႆႉ ႁႃပႃ 10 ၸၢတ်ႈၼၼ်ႉ ပႃဢၼ်မၼ်း ပႃလူင်ဢၼ်မၼ်းၵႂႃႇၶမ်ၶႄႉၼၼ်ႉ။ ဢေႃႈ။ မၼ်းဝႃႈၸိူင်ႉၼႆ ပိူၼ်ႈဢဝ်ၵဝ်ၶိုၼ်ႈမႃးၵေႃႈ ၵဝ်ဢမ်ႇတုမ်ႉတိူဝ်ႉၸႂ်ဝႃႈ၊ ပိူၼ်ႈဢဝ်ႁႄသႂ်ႇၵဝ်ၵေႃႈ ဢမ်ႇတုမ်ႉတိူဝ်ႉၸႂ်ဝႃႈ၊ ပိူၼ်ႈတေၸီႇႁၢင်ႈၽႆးၵဝ်ၵေႃႈ ဢမ်ႇတုမ်ႉတိူဝ်ႉၸႂ်ဝႃႈ။ ဢၼ်ၵဝ်တုမ်ႉတိူဝ်ႉၸႂ်ၼႆႉ ယွၼ်ႉပိူဝ်ႈဝႃႈ ပႃဢွၼ်ႇၼႆႉ မၼ်းတေထၢင်ႇၽိတ်းၵဝ်ၼႆဝႃႈ။ မၼ်းလဵၼ်ႈလႄႇၸွမ်းပႃၼႂ်းၼမ်ႉမၼ်းၼႃႇ၊ လဵၼ်ႈလႄႇၸွမ်းပႃဢွၼ်ႇ။ ၵေႃႈၼႆ ပႃဢွၼ်ႇၼၼ်ႉ သမ်ႉၵႂႃႇႁၼ်သႅဝ်ၶႄႉ ဢၼ်ပိူၼ်ႈယၢပ်ႇပႃၼၼ်ႉ၊ မၼ်းၵေႃႈၼႅတ်ႈပၢႆႈဢဝ်ၼႃႇ၊ မၼ်းမွၵ်ႇၽူဝ်မၼ်းၼႆႉ၊ ၽူဝ်မၼ်းသမ်ႉဢမ်ႇႁူႉငိူဝ်ႈ ဢဝ်ၵႂႃႇၶမ်ပႅတ်ႈၼၼ်ႉၼႃႇ။ ၵမ်းၼႆႉ မၼ်းတိူဝ်ႉၸႂ်ၼႃႇဝႃႈ။ ဢၼ်တၢႆၼႆႉ မၼ်းဢမ်ႇၵူဝ်တၢႆဝႃႈ၊ ဢၼ်မၼ်းၵူဝ်ၼႆႉ ၵူဝ်ဝႃႈ ပႃဢွၼ်ႇမၼ်းတေၶဝ်ႈၸႂ်ၽိတ်း ထၢင်ႇဝႃႈ မၼ်းၵႂႃႇလဵၼ်ႈၵေႃႉမႂ်ႇလႄႈ တေထၢင်ႇၽိတ်းမၼ်းပႅတ်ႈ။ ႁၼ်ၸိူင်ႉၼၼ်။ ဢေႃႈၶႃႈ ဢေႃႈၶႃႈ။ ယႃႇပေသေလၢႆ၊ ဢေႃႈ တူဝ်ဢဝ်ၵိူတ်ႇသင်ႇဝေႇၵၼမ်ၼမ်။ ဢေႃႈၶႃႈ ဢေႃႈ ယွၼ်းဝႆႈသႃႇ။ ၸဝ်ႈၸၢင်ႈႁဝ်းလုၵ်ႉၼႆႉ။ ဢေႃႈၶႃႈ ဝႆႈသႃႇၸဝ်ႈသြႃႇလူင်ႁဝ်းလႄႈ ဝႆႈသႃႇၸဝ်ႈသြႃႇ။ တပည့်ၵေႃႈ ၶႅၼ်းတႄႉၶႅၼ်းမႃး တူဝ်ၵေႃႈ ၼႄမႃးဢိတ်း လိူဝ်ၵဝ်ႇဢိတ်း ယဝ်ႉၵေႃႈ ပဵၼ်ၼမ်ႉလၢႆးယွႆႈၵေႃႈ ၶႂ်ႈႁၢႆၵႂႃႇ မၼ်းမီးတေမီးမွၵ်ႈတွၼ်ႈၸဝ်ႉဝႆႉၶႃႈ ၼေႃႈ။ မိူဝ်ႈလဵဝ်တႄႉ ၶႂ်ႈႁၢႆတူဝ်ၵေႃႈ ၼႄမႃးလိူဝ်ၵဝ်ႇ ၸႂ်ၵေႃႈ ၸႂ်ၼေႃႈ ပဵၼ်ႁိုဝ်လႃႇ ဢၼ်ႁဝ်းမိူဝ်ႈၸႂ်ၵူႈပွၵ်ႈ ဢၼ်ႁဝ်းၵႃႈလႆႈၶႂ်ႈပဵၼ် ဢၼ်ၸႂ်တေႃးသ ၸႂ်ၸိူဝ်းၼႆႉၵေႃႈ ပဵၼ်ႁိုဝ်မႃး ပိူင်ႈမႃး ပိူင်ႈမႃး။ ပႆႇပေႃးပိူင်ႈၵႃႈၶႃႈ။ ၵူၺ်းၵႃႈ တၢင်းၶတ်းၸႂ် တၢင်းႁတ်းတႄႉၵေႃႈ ၶႅၼ်းမႃးၵႃႈ ႁတ်းမႃးလိူဝ်ၵဝ်ႇ။ ဢေႃႈ ၼိမ် မိူဝ်ႈလဵဝ်လႄႈ ပေႃးၼင်ႈၵေႃႈ ၸႂ်ၵေႃႈၼိမ်လိူဝ်ၵဝ်ႇဢိတ်း တူဝ်ၵေႃႈၼိမ်လိူဝ်ၵဝ်ႇဢိတ်း ယဝ်ႉၵေႃႈ ၶႅၼ်းမႃးလိူဝ်ၵဝ်ႇဢိတ်းၶႃႈ။ ဢေႃႈ မၼ်းလူဝ်ႇၼင်ႈႁိုင်ႁိုင် လူဝ်ႇၼင်ႈယၢဝ်းယၢဝ်း ပိူၼ်ႈပေႃးၵေႃႈ ႁဝ်းယႃႇပေပေႃးၼၼ်ႉၼႃႇ မီးၶၢဝ်းယၢမ်းႁိုင်ၵႂႃႇလူး ၼင်ႈ 3 ၸူဝ်ႈမူင်း 4 ၸူဝ်ႈမူင်းၼႆႉ မွၵ်ႇၵၼ်ဝႆႉ ၼေႃႈ သူင်ႇပၼ်ပေႃႈႁဝ်းတၢင်းလင်ဢႃႈ။ ပဵၼ်ႁိုဝ်လႃႇပေႃႈ။ ဢေႃႈၶႃႈ မၼ်းပဵၼ် လွၵ်းလၢႆးမၼ်းၼႆႉ ပေႃးႁဝ်းၶႃႈၼင်ႈတြႃးၼႆႉ မၼ်းၸဵပ်းမႃးၶႃႈၵေႃႈ ပေႃးမၼ်းၼင်ႈၵေႃႈ ႁၢႆၵေႃႈ မၼ်းတဵင်ႈတီႈၼႆႈ တဵင်ႈဝႆႉတီႈတီႈၶႃႈၼႆႉ။ ၶိုၼ်းလၢႆပွၵ်ႈလႃႇ။ မၼ်းတဵင်ႈ မၼ်းၸဝ်ႈ မၼ်းၶိုၼ်းမႃးၸဝ်ႈလူး ပေႃးႁဝ်းမႃးၼင်ႈတြႃးၵေႃႈ မၼ်းႁၢမ်ႈတဵင်ႈၵၼ်ၼၼ်ႉ။ ၸႂ်ႈ ပေႃးႁဝ်းၼင်ႈတြႃးၼႆႉ ၽိုၼ်ႉၵႂႃႇၽိုၼ်ႉမႃးလၢႆပွၵ်ႈ။ ဢေႃႈ ၽိုၼ်ႉသွင်ပွၵ်ႈဢေႃႈ။ ပေႃးႁဝ်းၶႂ်ႈႁၢႆၼႆႉ ပႆၽိုၼ်ႉၼႆႉ ႁၢႆၵမ်းလဵဝ်ၼၼ်ႉ။ ပေႃးဢမ်ႇၽိုၼ်ႉၼႆႉႁၢႆ။ ပေႃးဢမ်ႇၽိုၼ်ႉၼႆႉႁၢႆ။ ပေႃးဢမ်ႇၽိုၼ်ႉၼႆႉ ဢမ်ႇႁၢႆယူႇၸဝ်ႈ။ ဢဝ်လႄႈ ဢဝ်ၶိုၼ်းမႃးၸူးဢႃႈ။ ဢီႈသင်လႃႇ ဢီႈသင်ၸဵပ်းလႄႈၽိုၼ်ႉၼႃႇ ၵွပ်ႈသင်လႄႈၽိုၼ်ႉၼႆ မၼ်းပဵၼ်သင်လႄႈၽိုၼ်ႉ။ ၸဝ်ႈ မၼ်းၸဵပ်းမၼ်းၼႃႇ။ ဢီႈသင်ၸဵပ်း ဢီႈသင်ၸဵပ်း။ ၶႃဢေႃႈ။ ၶႃမီးယူႇဢႃႈ။ တႃတိၼ်ၸိူဝ်းၼႆႉဢေႃႈ။ တႃတိၼ်မီးယူႇဢႃႈ ပေႃႈ မီးယူႇဢႃႈ တႃတိၼ်။ ၼၼ်ႉမၼ်းပဵၼ်ႁွင်ႉတႃတိၼ်။ မိူဝ်ႈလဵဝ်ယင်းဢမ်ႇၸဵပ်းမိူဝ်ႈ။ ဢေႃႈ။ မၼ်းပဵၼ်တြႃးၼႃႇၼေႃႈ။ ဢေႃႈ။ ပေႃးဝႃႈမၼ်းဢမ်ႇၸႂ်ႈတြႃးၼႆ မိူဝ်ႈလဵဝ်ၵေႃႈ ပေႃႈႁဝ်းတေၸဵပ်းဢႃႈ။ ဢေႃႈ။ မၼ်းပဵၼ်တြႃးၼႃႇၼၼ်ႉ။ ဢေႃႈ။ ပေႃးဢမ်ႇၽိုၼ်ႉၼႆ ဢမ်ႇၸဵပ်းၵေႃႈ ႁၢႆၵမ်းလဵဝ်ဢႃႈ။ ဢေႃႈ။ ပေႃးမၼ်းပဵၼ်တိၼ်ႁဝ်း ၶႃႁဝ်းၼႆ မၼ်းဢမ်ႇလူဝ်ႇၸဵပ်းလူး ၼေႃႈ။ မၼ်းၽိုၼ်ႉၼႆဝႃႈ မၼ်းၸိူဝ်းၼႆႉ မၼ်းၼႃပေႃးၼႆသေ လူဝ်ႇၸၢင်ႈၶႃႈယၵ်ႉၵေႃႈ မႃးၸဵပ်းဢဝ်လင်လူး။ ယၵ်ႉ တီႈၸီႉယၵ်ႉလႄႈ ၸဵပ်းဢဝ်။ တၢႆၵေႃႈ ပွႆႇမၼ်းတၢႆတီႈၼႆႈ မီးမုၼ်ၸဝ်ႈႁူႉလူး။ ႁႃႉ။ တီႈၽင်ၵေႃႈ မီးၼမ်ႁူႉ တီႈၽဝ်ၵေႃႈ မီးၼမ်ႁူႉ။ လီယဝ်ႉဢႃႈ မႃးႁဵတ်းပွၵ်ႈလဵဝ်ၵၼ်ၼေႃႈ မၼ်းပႆႇပွင်ႇလိူင်ႈ ပဵၼ်ႁိုဝ်လႃႇ ပွင်ႇမႃး။ ဝႆႈသႃႇ ၸဝ်ႈသြႃႇၶႃႈ။ မိူဝ်ႈၼင်ႈဝၢင်းၶိင်ႇၶိင်ႇၵေႃႈ ၶႂ်ႈလပ်းၶႂ်ႈၼွၼ်းဢေႃႈ။ မၼ်းၸဵပ်းဢေႃႈ။ ၼင်ႈၸိူင်ႉႁိုဝ် ဢမ်ႇၸဵပ်းလႃႇ ၼင်ႈတူၺ်းလူး။ ၼင်ႈတၢင်ႇၶွၼ်ႇၼႆႉဢေႃႈ။ ဢေႃႈ ၼင်ႈဢဝ်ၵႂႃႇတၢင်ႇသၢႆႉၼေႃႈ။ ဢေႃႈ ပိူဝ်ႈၶၢႆးၽင်ႇၼႆႉၵေႃႈ ႁမ်ႉၸဵပ်းႁႅင်း ႁမ်ႉၶၢမ်ႇလႆႈဢေႃႈ။ ၵေႃႈၼၼ်ႉၼႃႇ မၼ်းလူဝ်ႇၸဵပ်းႁႅင်းၼၼ်ႉၼႃႇ။ ၼၼ်ႉႁမ်ႉဝၢင်းၵႂႃႇဢေႃႈ။ ပေႃးဝႃႈဢဝ်ၵႂႃႇမႃးသၢႆႉ ႁမ်ႉၶႂ်ႈၼွၼ်းလပ်းလူး ဢမ်ႇထုလႃႇၼႆႉ ႁဝ်းလူဝ်ႇဢဝ်သၢႆႉမႃးၵႂႃႇၼၼ်ႉၼႃႇ။ ဢေႃႈ။ တီႈတႄႉမၼ်းလူဝ်ႇၸဵပ်းၼၼ်ႉၼႃႇ မၼ်းလူဝ်ႇ ပိူဝ်ႈၶႂ်ႈလပ်းၶႂ်ႈၼွၼ်းၵေႃႈ ႁမ်ႉၸႂ်ၵေႃႈ ဢမ်ႇၼိမ်ဢေႃႈ။ မၼ်းၼႃႇ ပဵၼ်ၼၼ်ၼႃႇ ပေႃးဝႃႈၶႂ်ႈလပ်းၶႂ်ႈၼွၼ်းၵေႃႈ ၸႂ်ၵေႃႈၽူင်ႉပိဝ်မႃး။ ဢေႃႈ။ ၵွပ်ႈပိူဝ်ႈမၼ်းၸဵပ်းလူး။ ပိူဝ်ႈလႅၵ်ႈၽၢႆႇၵေႃႈ ႁမ်ႉၸဵပ်းပူၼ်ႉ ႁမ်ႉၶၢမ်ႇလႆႈဢေႃႈ ႁမ်ႉဝၢင်းၵႂႃႇဢေႃႈ။ သေတီႈ ပေႃးၶႂ်ႈလႆႈတြႃးဝႃႈ ၶႂ်ႈႁၼ်တြႃးဝႃႈ ၶႂ်ႈလႆႈတႄႉ ၶႂ်ႈလႆႈဢေႃႈ။ ပေႃးႁၼ်ၸဵပ်းၵေႃႈ ႁၼ်တြႃးဝႃႈ။ ဢေႃႈ။ ပေႃးဢမ်ႇႁၼ်ၸဵပ်း ဢမ်ႇႁၼ်လႆႈတြႃးၼႆႉ မၼ်းၵူဝ် မၼ်းၶႂ်ႈၸဵပ်းဢေႃႈ တိၵ်းတိၵ်းဢႃႈ။ မီးထၢၼ်ႈၼႆႉဢေႃႈ။ ဝႆႈသႃႇ တူဝ်လႄႈ ၵမ်းၼႆႉ ဢဝ်သၢႆႉမႃးၵႂႃႇၼႃႇ ဢူတ်းဢဝ်ဢေႃႈ။ ၸဝ်ႈပိင်ႇၺႃႇလူး ပဵၼ်ၸိုဝ်ႈၽွင်ႈ ၸဵပ်းမႃးယူႇ ၶႅၼ်းယူႇဝႃႈ ပဵၼ်ႁိုဝ်။ မၼ်းဝႃႈယၢၼ်သႃႇ ၸဝ်ႈ ဢေႃႈ ဢဝ်ၵူႈတူၼ်သူင်ႇ ဢဝ်သႂ်ႇသူပ်း ၸမ်ၸမ်ဢိတ်းၼိုင်ႈဢႃႈ။ ၸဵပ်းယူႇၶႃႈ။ ဢဝ်ၸဵပ်းၼႆႉ ပဵၼ်ၸႂ်ဢႃႈ မၼ်းထဝ်ႈပတူၵ်းဢႃႈ။ ပဵၼ်ၸဵပ်းၼႃႇ။ ၸႂ်ႁူဝ်ၸႂ်ပိဝ် ၸႂ်သင်မီးယူႇဢႃႈ။ ၸႂ်ၵေႃႈပိဝ်ဢႃႈ။ ပူၼ်ႉတႂ်ႈပူၼ်ႉၼိူဝ်တႄႉ မီးဢႃႈၼေႃႈ။ မီးယူႇၶႃႈ။ မီးၵႃႈၸဵပ်းၼႆႉၼေႃႈ။ ၸဵပ်းၼႆႉ။ ၼၼ်ႉလႄႈ ၶႅၼ်း။ ၼင်ႈႁိုင်ၼႆႉ မၼ်းပေၶႃႈ။ ၶႃႈယၢမ်ႈၼင်ႈႁိုင် 3-4 ၸူဝ်ႈမူင်း ဢႃႈ ႁၢႆ။ ပေႃးမၼ်းၼင်ႈႁိုင်ၵေႃႈ မၼ်းမႃးၶိုၼ်း ၼင်ႈၶိုၼ်းၵေႃႈ မိူၼ်ၵဝ်ႇ၊ မၼ်းၵေႃႈၶိုၼ်းတႄႇၸႃႉမႂ်ႇၶိုၼ်း။ ၶႃႈ။ ပေႃးၸဵပ်းယဝ်ႉၵေႃႈ ယဝ်ႉဢႃႈ လူဝ်ႇဢူတ်းၼႆၼႆႉ။ ပွၵ်ႈလဵၵ်ႉလူး ပဵၼ်ႁိုဝ် ၸဵပ်းလီယူႇဢႃႈ။ မၼ်းတၢင်း ၶႃႈလႆႈမႃး ပိုင်ႈၵုင်ႇမုၼ်ႁူဝ်ငဝ်း ၸဝ်ႈသြႃႇၶႃႈ လႆႈမႃး ပၼ်ဢဝ်ႁဝ်းၶႃႈတင်းသဵင်ႈ လႆႈၸူးၸၼ်ႁဝ်းၶႃႈ လႆႈမႃး ၵမ်မႃးၵျၢင်ႉ လႆႈမႃး ႁဵတ်းၵၢၼ်ၵုသူဝ်ႇ တီႈၼႆႈ ႁဝ်းၶႃႈၵေႃႈ ၸွမ်းႁူမ်ၸူမ်း ယႂ်ႇၼမ်တီႈတီႈဝႃႈၶႃႈဢေႃႈ။ ယွမ်းၵႃႈ ၶႃႈလႆႈႁူမ်ၸူမ်း ၼပ်ႉယမ် ဢိူၼ်ႈဝႃႈ ပိုင်ႈၵုင်ႇႁူဝ်ငဝ်း ၸဝ်ႈသြႃႇႁဝ်းၶႃႈ ယွင်ႈဝိသုတ်ႉထိ ယွင်ႈပၼ်ႇၸိၼ်ႇ ၸွႆႈမႃး ပၼ်ၼမ်ႉၸႂ်ၵၼ် ၼႆႁဝ်းၶႃႈ ၼင်ႇႁိုဝ်ပေႃးတေလႆႈမီးၼမ်ႉတွၼ်းၽွၼ်းလီ ဢေႃႈ ႁဝ်းၶႃႈ ၵေႃႈၼႆႉၵေႃႈ ႁဝ်းၶႃႈ ႁူမ်ၸူမ်းယုၵ်ႉမိုဝ်းဝႆႈသႃ ယႂ်ႇၼမ်တီႈဢေႃႈ သႃႇထု သႃႇထု။ ဢၼ်ၵဝ်ၶႃႈလႆႈမႃး တႄႇမၼ်းထီႉၼိုင်ႈသေ ၵဝ်ၶႃႈလႆႈမႃး ၵႅင်ႈမႃးၵႂႃႇၼႂ်းဝတ်ႉ ႁၢမ်းတြႃးၼႆႉ ဢေႃႈ ၵဝ်ၶႃႈမႃး ဢဝ်တူဝ်ဢဝ်ၸႂ်ပႆၸွမ်းယၢမ်းၸွမ်းၼင်ႇၵၢၼ်ၵွပ်ႈသင် ၸဝ်ႈသြႃႇႁဝ်းၶႃႈ ၸီႉၼႄသင် ဢၼ်ၼၼ်ႉၸိုင် ပေႃးဢၼ်ၵဝ်ၶႃႈလႆႈမႃး လပ်းတႃသေႁႃ ႁဝ်းပေႃးတေလႆႈႁူႉ လႆႈႁၼ်ၼၼ်ႉလႄႈ ၵေႃႈဢၼ်လႆႈႁူႉ ဢၼ်ၼၼ်ႉလႆႈႁၼ်ၼၼ်ႉတႄႉ မီးဢၼ်တုၵ်ႉၶ မီးဢၼ်ၶၼ်ၸႂ် မီးဢၼ်ၸဵပ်းလၢႆဝႆႉၶႃႈ။ သူႁဵတ်းလႂ်ၵေႃႈ မီးဢၼ်ၸဵပ်းလၢႆ။ ၼႆၵေႃႈ ၵဝ်ၶႃႈ မီးဢၼ်ၶၢမ်ႇၸႂ် ၵဝ်ၶႃႈ ၶႂ်ႈမီးၶေႃႈထၢမ် မၼ်းမီးသင်လၢႆလၢႆၼႆႉ မီးၸဵပ်းႁၼ်ၼႆႉ မီးၸဵပ်းတိၵ်းတိၵ်းၶႃႈ။ မီးၸဵပ်း မီးတုၵ်ႉၶ မီးလူးၼႆႉ။ ၶႂ်ႈလႆႈယူႇႁႃႉ။ ဢေႃႈ ၶႂ်ႈလႆႈႁႃႉ။ ဢမ်ႇၸႂ်ႈၸဵပ်းၼႆႉ ၶႂ်ႈလႆႈထႅင်ႈဢေႃႈ။ ဢေႃႈ ၸဵပ်းတႄႉ ဢမ်ႇၶႂ်ႈလႆႈႁႃႉ။ ပေႃးဢမ်ႇၶႂ်ႈလႆႈလူး တူၺ်းႁႂ်ႈမၼ်းသုတ်းဢႃႈ။ ဢေႃႈ တူၺ်းႁႂ်ႈမၼ်းမူတ်းဢႃႈ။ ဢေႃႈ ၸႂ်ႁႂ်ႈမၼ်းသဵင်ႈသဵင်ႈ။ ဢေႃႈ တူၺ်းဢႃႈ။ ပေႃးဢမ်ႇၵူဝ်ၵေႃႈ မၼ်းတေႁၢႆဢႃႈ။ ဢေႃႈ ၸႂ်ႈ။ ပေႃးၵူဝ်မၼ်းၵေႃႈ တေလႆႈယူႇတိၵ်းတိၵ်း၊ မႃးၵိူတ်ႇပဵၼ်ၵူၼ်းၵေႃႈ တုၵ်ႉၶတိၵ်းတိၵ်း၊ ၵိူတ်ႇပဵၼ်သင်ၵေႃႈ တုၵ်ႉၶတိၵ်းတိၵ်း။ ပေႃးပေႉမၼ်းလႆႈ ဢူတ်းမၼ်းလႆႈ ယိူၼ်ႉမၼ်းလႆႈၵေႃႈ တေပူၼ်ႉမၼ်း။ တူၺ်းတိၵ်းတိၵ်း ယႃႇပေၵူဝ်။ မၼ်းဢမ်ႇၸႂ်ႈၵဝ် ၸဵပ်းတီႈမၼ်းပဵၼ်ယူႇ ဢမ်ႇၸႂ်ႈၵဝ်တိၵ်းတိၵ်း။ ပေႃးထိုင်ၶိင်ႇၶၢဝ်းယၢမ်းမၼ်းဢိမ်ႇမႃးၼႆႉ ၵေႃႈမိူၼ်တွၵ်ႇၾႆးၶိုၼ်ႈတွင်ႉၾႃႉ၊ ပေႃးယၢမ်းမၼ်းသုတ်းၵေႃႈတူၵ်း။ ၵေႃႈမဵၼ်မၼ်းၵေႃႈ ၶဵၼ်ၼႃႇၶႃႈ ၶဵၼ် ၶဵၼ် ၶဵၼ်။ မိူဝ်ႈလဵဝ်လူး သမ်ႉၸဵပ်းဢႃႈ ပေႃႈ။ ၸဵပ်းဢႃႈ။ ၼၼ်ႉၼႃႇ တြႃးလူး။ ပေႃးမၼ်းၸဵပ်းၶွင်ႁဝ်းတႄႉတႄႉ မိူဝ်ႈလဵဝ်ၵေႃႈ လူဝ်ႇၸဵပ်းဢႃႈ။ ဢေႃႈ ၸႂ်ႈ။ မိူဝ်ႈလဵဝ်ၵေႃႈ လူဝ်ႇၸဵပ်းဢႃႈ။ ပေႃးႁဝ်းၼင်ႈလႆႈၸဵပ်းၼႆႉ မၼ်းပဵၼ်တြႃးၼႃႇ။ ပေႃးမိူဝ်ႈလဵဝ်တႄႉ ယင်းဢမ်ႇၸဵပ်းၼႆႉ မၼ်းပဵၼ်တြႃးၼႃႇ။ ဢေႃႈ ၸႂ်ႈ။ မၼ်းလီၵူဝ် 2 ၸူဝ်ႈမူင်းၼႆႉ 2 ၼႃႇတီႇၵူၺ်းလူး။ ၶိုဝ်းၵႂႃႇတိၵ်းတိၵ်းလူး မၼ်းတေထူပ်းဝၼ်းၼိုင်ႈဢႃႈ။ ဢၼ်ၵူၼ်းဢမ်ႇႁၼ်ၸဵပ်းၼႆႉ တုၵ်ႉၶၼႃႇ။ ဢေႃႈ ၸႂ်ႈ။ ပေႃးႁဝ်းဝႃႈ ၸဵပ်းၼႆႉ တုၵ်ႉၶၼႃႇၼႆ ထၢမ်ဢၼ်ၵူၼ်းဢမ်ႇႁၼ်ၸဵပ်းၼႆႉ တုၵ်ႉၶလႄႈ ႁဝ်းတင်း 10 ပုၼ်ႈ 100 ပုၼ်ႈ။ ဢေႃႈ ၸႂ်ႈ။ လီၵူဝ်လႄႈ ဢၼ်ႁၼ်ၸဵပ်းဢႃႈ ဢၼ်ႁၼ်ၸဵပ်းၼႆႉ မၼ်းၸၢင်ႈဢဝ်ယၢင်ႈႁဵတ်းတြႃးၼႃႇ။ ဢေႃႈၶႃႈ။ မိူၼ်ၼမ်ႉမၼ်းၼႃႇ မၼ်းမီးၵေႃႈ မၼ်းသိုပ်ႇၶၢဝ်းတၢင်းလႆႈတင်းဢဝ်။ ဢေႃႈ ၸႂ်ႈ။ လဵဝ်ဢႃႈ သူင်ႇပၼ်ပေႃႈတၢင်းလင် ပေႃႈလုင်းထုၼ်းမႃးတူၺ်းပဵၼ်။ ဢေႃႈၶႃႈ ၶႃႈယိၼ်းၸူမ်း မဵတ်ႉတႃႇၵရုၼႃႇ ၸဝ်ႈသြႃႇၶဝ် သွင်ၵုၼ်သွင်ပႃး ယႂ်ႇယႂ်ႇၼမ်ၼမ်ၼႆႉ ၶႃႈလႆႈမႃးၵၼ်တႅင်ႇတြႃးၼႆႉၵေႃႈ ၶႃႈၼႆႉ ၸိုဝ်ႈဝႃႈ ႁၼ်ၸဵပ်းဢေႈ ၸဝ်ႈသြႃႇ ႁၼ်ၸဵပ်းဢေႈ ၸိုဝ်ႈဝႃႈ ၶႃႈၵေႃႈ ယိူင်းဢၢၼ်းႁႂ်ႈမၼ်းသုတ်းၵႂႃႇၵေႃႈ ၸိုဝ်ႈမၼ်းသုတ်းလႆႈ ပိူဝ်ႈမၼ်း ၵႂႃႇတိုၵ်းတိုၵ်းလုင်း ႁႂ်ႈမၼ်းပူၼ်ႉလႆႈ ၸဝ်ႈသြႃႇ မၼ်းၸိုဝ်ႈၶႃႈၵေႃႈ ၶတ်းၸႂ်ဝႆႉၼႆႉ မၼ်းပူၼ်ႉလႆႈ ၶႃႈၵေႃႈ မိူၼ်ၸိုဝ်ႈဝႃႈ ပိူဝ်ႈဢမ်ႇႁၼ်ၸဵပ်းၵေႃႈ မိူၼ်ၸိုဝ်ႈၸဝ်ႈသြႃႇႁေႃးပၼ်ႁဝ်းၶႃႈ ၵူႈၶိင်ႇၵူႈၶၢဝ်းယၢမ်း ပေႃးဢမ်ႇႁၼ်ၸဵပ်းၵေႃႈ ဢမ်ႇႁၼ်တြႃး ပေႃးဢမ်ႇႁၼ်တုၵ်ႉၶၵေႃႈ ဢမ်ႇႁၼ်ၽြႃးၼႆႉ ၶႃႈၵေႃႈ ယိူၼ်ႉၵၼ်ႈထီႇ ၼင်ႈၵႂႃႇႁႂ်ႈမၼ်းသႃႇဢိတ်း ႁႂ်ႈမၼ်းမႃးၶိုၼ်း သႃႇဢိတ်း ႁႂ်ႈမၼ်းမႃး မၼ်းပူၼ်ႉၼႆ ၸဝ်ႈသြႃႇ။ ပဵၼ်ၸိူင်ႉၵေႃႈ ၶႃႈၵေႃႈ လႆႈႁၼ်ၸိူင်ႉၼၼ်ၵေႃႈ ၶႃႈတေလႆႈလၢတ်ႈၸဝ်ႈသြႃႇၸိူင်ႉၼၼ်ၼႆၶႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၼေႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉဢေႃႈ။ ပေႃးဢမ်ႇၽိုၼ်ႉၵေႃႈယဝ်ႉ။ မိူၼ်ၸိူင်ႉမၼ်းသုတ်းလႆႈၼႆ ၸဝ်ႈသြႃႇ ၵေႃႈလူင်းၶၢမ်ႇၼႆႉ မိူၼ်ၸိူင်ႉပိူဝ်ႈဝႃႈ ႁၼ်ၸဵပ်းဝႃႈ ၶႃႈႁၼ်တူဝ်ၶႃႈယဝ်ႉ ဢၼ် မၢၵ်ႇတႃငႅၼ်ႇၶႃႈၵေႃႈ ပတင်းၸႂ်ၶႃႈၼၼ်ႉ မၼ်းလုင်းလိမ်ႇတီႈၼႂ်းၸႂ်ၼၼ်ႉၼႆႉ မၼ်းႁၼ်သင် ႁၼ်ဢတ်ႉတတူဝ်ၶႃႈလၢႆလၢႆယဝ်ႉ ၸဝ်ႈသြႃႇ။ ဢၼ်ႁၼ်ၵဝ်ၼၼ်ႉၼႃႇ။ ႁၼ်ၵဝ်ပႆလၢႆလၢႆယဝ်ႉ။ ၵဝ်ၼၼ်ႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉ။ ဢေႃႈ ၸႂ်ႈၶႃႈ။ ဢၼ်ၸဵပ်းၼႆႉမၼ်း ပေႃးႁဝ်းၸဵပ်းၼႆႉ မၼ်းပဵၼ်ဢၵျူဝ်းၵူၺ်းလူး၊ ဢၵျူဝ်းတုၵ်ႉၶၵူၺ်းၼႃႇ။ ဢေႃႈ ဢၼ်ၵဝ်ၼၼ်ႉၼႃႇ ပဵၼ်ဢၵျွင်းဢၼ်ၼၼ်ႉ။ ဢေႃႈ တူဝ်ၵဝ်တူဝ်ၼၼ်ႉ တူဝ်မႃႇၼ တူဝ်ၵဝ်တူဝ်ၼၼ်ႉ တူဝ်တိတ်ႉထိမႃႇၼတူဝ်ၼၼ်ႉ ဢၼ်ၼၼ်ႉၼႃႇ ပဵၼ်ၵဝ်ၵမ်းလဵဝ်ၼႃႇ။ ဢေႃႈ ၶႃႈတႄႉၵေႃႈ ယိၼ်းတြႃးၸဝ်ႈသြႃႇႁေႃး ၵူႈၶိင်ႇၵူႈၶၢဝ်းယၢမ်း ၶႃႈၵေႃႈၶတ်းၸႂ်ႁႂ်ႈပူၼ်ႉလႆႈမၼ်း ပူၼ်ႉလႆႈဢိတ်းၼႆ ၸဝ်ႈသြႃႇၵေႃႈ ၸိုဝ်ႈဝႃႈ မၼ်းတႄႇ မႃးတႄႇလူင်းၶိုၼ်း တႄႇလူင်းၶိုၼ်း ၸိူင်ႉၼၼ်ၶႃႈၼႆႉ ပူၼ်ႉလႆႈ။ ဢၼ်လမ်ႇလွင်ႈၼႆႉ ပေႃးႁဝ်းၼင်ႈမၢၼ်ႇမၢၼ်ႇၵႂႃႇၵေႃႈယဝ်ႉၵူၺ်း။ ဢေႃႈ ဢၼ်ပူၼ်ႉၼႆႉ ယႃႇပေမုင်ႈမွင်း။ ဢေႃႈ ၼင်ႈၸိူင်ႉၵေႃႈ ၼင်ႈၸိူင်ႉၼၼ်ၵႂႃႇၵူၺ်း။ ပေႃးမၼ်းၸဵပ်းယူႇၵေႃႈယဝ်ႉဢႃႈ။ ဢေႃႈ ပေႃးမၼ်းၸဵပ်းလီၼႆၵေႃႈ ဢဝ်ၶိုၼ်ႈမႃးသုင်ၼိုင်ႈ။ ဢေႃႈ ၶႃႈဢဝ်ၶိုၼ်ႈသုင်သွင်လႄႈသၢမ်ၶိင်ႇၶႃႈၼႃႇ မိူၼ်ၸိူင်ႉဝႃႈ မၼ်းလူၼ်ႉလိူဝ်ၼႃႇ ၼၼ်ႉၵေႃႈ မိူၼ်ၸိူင်ႉဝႃႈ မၼ်းတူၺ်းလႆႈတႄႉၼႃႇ ၶႃႈႁဵတ်းႁႂ်ႈမႅၼ်ႈၶိုၼ်ႈ ၸိူင်ႉၸဝ်ႈသြႃႇၵႅၼ်ႇလၢတ်ႈၼၼ်ႉၼႆၶႃႈ။ ၸိူဝ်းၶႃႈၵေႃႈ မီးထၢၼ်ႈၼႆႉၶႃႈ ယိၼ်းၸူမ်းၼပ်ႉယမ်ၸဝ်ႈသြႃႇၶဝ်။ ယႃႇၸႂ်ႈ လမ်ႇလွင်ႈတႄႉ ယႃႇပေၽိုၼ်ႉၵူၺ်းၼႃႇ။ ဢေႃႈၶႃႈ ဢေႃႈၶႃႈ ယိၼ်းၸူမ်းၸဝ်ႈသြႃႇ။ ပေႃးလူးပဵၼ်ႁိုဝ်။ ဢေႃႈ ၶႃႈၵေႃႈၶိုၼ်ႈ ၼႃႈၶိုၼ်ႈ ဝႃႈၶိုၼ်ႈပွၵ်ႈၽၢႆႇၼႃႈ ၵမ်းၶိုၼ်ႈမႃးၽၢႆႇၼႃႈၶႃႈ ယဵၼ်းဝႃႈဢမ်ႇၶႂ်ႈလႆႈၶႃႈ ႁိုဝ် ဝႃႈတႅၵ်ႇဢေႃႈ။ ၶၢႆႉၵႂႃႇၶၢႆႉမႃးၼေႃႈ။ ဢမ်ႇလႆႈၶၢႆႉဢေႃႈ။ ဢမ်ႇၸႂ်ႈ ဢၼ်ၸဵပ်းၼႆႉ မၼ်းၶၢႆႉၵႂႃႇၶၢႆႉမႃးၼႆႉ။ ဝႃႈၵၢင်ၼႃႈၶၢႆႉ ၽၢႆႇၼႃႈ ဝႃႈၵၢင်မႃးၽၢႆႇၼႃႈဢေႃႈ။ ဢေႃႈ။ ယဵၼ်းလႆႈပိၼ်ႇၵေႃႈ ဢေႃႈ မၼ်းၼင်ႈ ၽိုၼ်ႉၼႆႉ ၽိုၼ်ႉၼေႃႈ။ ၽိုၼ်ႉၼေႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ ၸႂ်ၼႆႉ ဢမ်ႇဝူၼ်ႉသင်ဢႃႈ မိူဝ်ႈမီးတီႈၼႆႈၵၼ် ၼႆႉ ဝူၼ်ႉၶႃႈ ဝူၼ်ႉၵေႃႉၼႆႉလၢႆလၢႆဢႃႈ။ ၼၼ်ႉၼႃႇ ၸႂ်မၼ်းတိုၼ်းတေယူႇတီႈၼႆႈၼၼ်ႉၼႃႇ။ ဢေႃႈ မၼ်းၵေႃႈ ႁိုဝ်ၶႃႈ ဝူၼ်ႉတႄႉၵေႃႈ ဝူၼ်ႉတူၺ်း ယၢမ်းလႂ်ႁႃႉ ယၢမ်းၵေႃႈ လီဢႃႈ ပေႃးဢမ်ႇၽိုၼ်ႉၵေႃႈယဝ်ႉဢႃႈ ၶတ်းၸႂ်ၵႂႃႇ။ ပေႃးႁဝ်းလူဝ်ႇပဵၼ်ႁိုဝ်။ ဢေႃႈ ၵူၼ်းၸဵပ်းဢိူဝ်ႈၶႃႈ။ ၽိုၼ်ႉယူႇဢႃႈ။ ပေႃးၵဵမ်ႇလႄႈ ၸဵပ်းၸမ်။ ယႃႇပေႁဵတ်းလၢႆးၼၼ်ႉၼႃႇၼေႃႈ။ ၸႃႉ။ ယႃႇပေၽိုၼ်ႉၼၼ်ႉၼႃႇ။ ပေႃးၸဵပ်းယူႇၵေႃႈလီယဝ်ႉဢႃႈ။ ပဵၼ်ႁိုဝ်လႃႇ ပေႃႈၶွင်။ ဢေႃႈၶႃႈ ၶဝ် လင်ၵေႃႈၸဵပ်း သၼ်ႇၶႃၵေႃႈၸဵပ်း ၶဝ်ၶႃၶမ်ႈလႆႈၶဝ် ၶႃလႆႈၽိုၼ်ႉၼႆႉ။ ၽိုၼ်ႉလၢႆပွၵ်ႈဢႃႈ ၼပ်ႉလႆႈယူႇ။ ၽိုၼ်ႉၶႃၶမ်ႈလႆႈ။ ၽိုၼ်ႉသၢမ်ပွၵ်ႈၼႆႉ။ သွင်ပွၵ်ႈဢေႃႈ။ ၵမ်းၼႆႉ ၶတ်းၸႂ်ယႃႇပေၽိုၼ်ႉၼၼ်ႉၼႃႇ။ ဢေႃႈ။ ၶတ်းၸႂ်ႁႂ်ႈမၼ်းလႆႈ။ မၼ်းလိူဝ်ၸႂ်ၼႃႇ။ ပဵၼ်ႁိုဝ်လႃႇပေႃႈ။ ဢေႃႈ ၸဵပ်းၶႃႈၸဝ်ႈ။ ၼေႃႈ။ ဢေႃႈ ႁၼ်ၸဵပ်းၵူၺ်းၶႃႈ။ ၽိုၼ်ႉယူႇဢႃႈ။ ဢေႃႈ လႆႈၽိုၼ်ႉၶႃႈ။ လၢႆပွၵ်ႈ။ ၼမ်ၵူၺ်းၶႃႈ။ ပေႃးဢၢၼ်ႇ ပေႃးဢမ်ႇၶႂ်ႈလႆႈၸိူင်ႉၼၼ်။ ဢေႃႈ မၢင်ၶိင်ႇၵေႃႈ ဢမ်ႇၽိုၼ်ႉၶႃႈ မၢင်ၶိင်ႇၵေႃႈၽိုၼ်ႉ။ ယႃႇပေႁႂ်ႈမၼ်း ၼၼ်ႉၼႃႇ ႁႂ်ႈမၼ်းယွမ်း ဢၼ်ၽိုၼ်ႉၼႆႉ။ ဢေႃႈ။ ယႃႇပေၽိုၼ်ႉၼႆလီ။ ဢေႃႈ။ မၼ်းတေလႆႈႁူႉဢရသႃႇမၼ်း။ ဢေႃႈ။ မိူဝ်ႈလဵဝ်ယင်းဢမ်ႇၸဵပ်းၼႆႉ။ ဢေႃႈ မိူဝ်ႈလဵဝ်ယင်းဢမ်ႇၸဵပ်း။ ၼၼ်ႉၼႃႇ မၼ်းပဵၼ်တြႃးၼေႃႈ။ ႁဝ်းႁွင်ႉမၼ်းမႃးႁႃႁဝ်းၼႃႇ မၼ်းမႃးႁႃႁဝ်း သမ်ႉႁဝ်းပၢႆႈမၼ်း။ ဢေႃႈ။ မႄႈႁဝ်းလူးပဵၼ်ႁိုဝ် ၶႅမ်ႉမႃးၼေႃႈ ယိူၼ်ႉလႆႈလီယူႇၼေႃႈ။ ဢေႃႈၶႃႈ ဝႆႈသႃၸဝ်ႈသြႃႇ တင်းသွင်တူၼ်သွင်ပႃးၶႃႈ။ ဢေႃႈၶႃႈ မိူၼ်ၸိူဝ်းၵူႈပွၵ်ႈဢႃႈၶႃႈ ယၢမ်ႈၼင်ႈၼႆႉ မၼ်းလႆႈတင်ႈ ဢၼ်ၼႃႇ ယၢမ်ႈၼႆႉ တႃႇလဵဝ် ပေႃးတင်ႈၼႆႉ ပေႃးတင်ႈဢဝ်ၶႂႃ တင်ႈၶွၼ်သၢႆႉတႄႉ ဢမ်ႇၽိုၼ်ႉၵေႃႈလႆႈဢေႃႈ ဝႃႈထိုဝ် သၢႆႉတင်ႈၶႂႃၼႆႉ ၶႃႈလႆႈၽိုၼ်ႉဢေႃႈ။ ဢေႃႈ။ ၼႆႉ ပေႃးဝႃႈ ဢဝ်သၢႆႉတင်ႈ ဢဝ်ၶႂႃတင်ႈသၢႆႉတႄႉၵေႃႈ ၶႃႈဢမ်ႇၽိုၼ်ႉလႆႈ။ ၶွင်ၵူႈပွၵ်ႈဢႃႈ ၶႃႈဢမ်ႇလႆႈၵျၢင်ႉဝႆႉၸိူင်ႉၼၼ်ၶႃႈၼႃႇၼေႃႈ။ ဢေႃႈ။ ဢေႃႈ ၶႃႈဢမ်ႇလႆႈၼင်ႈသွၼ်းၼႃႈသွၼ်းလင်ၼႃႇ။ ၸဵပ်းတႄႉၸဵပ်း ပႆႇႁၢႆၶႃႈ မၼ်းတိုၵ်ႉၸဵပ်းႁႅင်းၶႃႈ။ ဢဝ်ၶႂႃတၢင်ႇသၢႆႉၵေႃႈ ၸဵပ်းဢေႃႈၼေႃႈ။ ဢေႃႈ ၸဵပ်းဢေႃႈ။ ဢေႃႈ သၢႆႉတၢင်ႇၶႂႃတႄႉ ဢမ်ႇၶၢမ်ႇလႆႈၶႃႈ လႆႈၽိုၼ်ႉဢေႃႈ။ ပေႃးဝႃႈမၼ်းၸဵပ်းယူႇၼႆၵေႃႈ ဢဝ်ၶႂႃတၢင်ႇသၢႆႉၵေႃႈလႆႈယူႇၵူၺ်း။ ဢေႃႈ။ ပေႃးဝႃႈမၼ်းၸဵပ်းယူႇၼႃႇ။ ဢေႃႈ ၸဵပ်း။ ပေႃးမၼ်းၸဵပ်းတႄႉ မၼ်းယူႇလႆႈပိၼ်ႇၼၼ်ႉၼႃႇ။ ဢေႃႈ။ မႄႈႁဝ်းသမ်ႉဝူၼ်ႉၸိူင်ႉလႃႇ ပေႃးၸဵပ်းမႃး ၸဵပ်းပဵၼ်သင် ယၢင်ႇပဵၼ်ၸဵပ်း။ ၶႃႈဝႃႈ ပေႃးၸဵပ်းမႃးၵေႃႈ ဢမ်ႇၸႂ်ႈတူဝ်ၶႃႈ ဢမ်ႇၸႂ်ႈၶႃၶႃႈၼႆ ၶႃႈဝူၼ်ႉၸိူင်ႉၼၼ်ၶႃႈဢေႃႈ။ ဝူၼ်ႉၸိူင်ႉၼၼ်ၼႆၼေႃႈ။ ဢေႃႈ။ ၸဵပ်းၼႆႉ ႁၼ်လီယူႇ ၸႂ်ပိဝ်ၸႂ်ၽူင်ႉမီးယူႇဢႃႈ။ ၸဝ်ႈတႄႉ မီးတီႈၸဵပ်းၵူၺ်းၶႃႈဢေႃႈ ဢမ်ႇၽူင်ႉၶႃႈ။ ဢမ်ႇၽူင်ႉဝႃႈတင်းလၢႆၼေႃႈ။ ဢေႃႈ။ ၸဵပ်း ၸဵပ်းႁိုဝ် ပေႃးတႅၵ်ႇၶႃႈ ဢမ်ႇတၼ်းၽူင်ႉၶႃႈ။ လီယဝ်ႉဢႃႈ ၸိူင်ႉၼၼ်တႄႉ။ ဢေႃႈ ၶႅမ်ႉဢႃႈ ယိူၼ်ႉၼႆႉ ႁဵတ်းၵႂႃႇတိၵ်းတိၵ်းၼႃႇ။ ဢေႃႈၶႃႈ သႃႇထုၶႃႈ။ ႁၼ်ၶတ်းၸႂ်ဢဝ်ၼၼ်ႉ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈ ၶႃႈၵေႃႈ ပႆႇယၢမ်ႈၼင်ႈၸိူင်ႉၼႆ ၶႃႈၵေႃႈၶတ်းၸႂ် ၶႃႈၵေႃႈၸဵပ်းယူႇၶႃႈ။ ၶႃႈတႄႉ ဢဝ်ၽၢႆႇသၢႆႉတင်ႈၽၢႆႇၶႂႃၶႃႈ။ ဢေႃႈ။ ၶႃႈဢမ်ႇၽိုၼ်ႉသေ ၶႃႈဢမ်ႇၽိုၼ်ႉၼႆ သီႇပွၵ်ႈဢႃႈၶႃႈ။ ဢမ်ႇၽိုၼ်ႉသီႇပွၵ်ႈဢႃႈ ဢမ်ႇၽိုၼ်ႉသီႇပွၵ်ႈဢႃႈ။ ဢမ်ႇၶၢႆႉသီႇပွၵ်ႈၶႃႈ။ ဢေႃႈ ဢမ်ႇၶၢႆႉ ဢမ်ႇယၢမ်ႈၶၢႆႉပွၵ်ႈၼေႃႈ။ ဢေႃႈ။ ၶႅမ်ႉ ႁၼ်သင်ၽွင်ႈၼႃႇ ႁၼ်ၸဵပ်းလီယူႇဢႃႈ။ ဢေႃႈ ႁၼ်ၸဵပ်းၵူၺ်းၶႃႈ ဢမ်ႇႁၼ်သင်ၶႃႈ။ ဝၢင်းလႆႈယူႇၼေႃႈ ဝူၼ်ႉလႆႈယူႇၼေႃႈ။ ဢေႃႈ။ မႄႈႁဝ်းလူး ပဵၼ်ႁိုဝ်။ ဢေႃႈၶႃႈ ၶႃႈမႃးၼင်ႈတြႃးႁေၵေႃႈ ၶႃႈၵေႃႈတူၺ်းၸဵပ်းတႄႉတႄႉ ၸဵပ်းပေႃႇၼႃႇၶႃႈ။ ဢေႃႈ။ သၼ်ႇ ပေႃးသၼ်ႇပေႃးဝႆၶႃႈဢေႃႈ။ မႄႈႁဝ်းတူၺ်းၸိူင်ႉႁိုဝ်လႃႇ။ တူၺ်းၸဵပ်းမႃး မၼ်းၸဵပ်းၸွမ်းၶႃ ၸွမ်းၼႃႈၶႅင်ႈၶႃႈ။ ၶႃႈၵေႃႈဝႃႈ ၶႃႈဢမ်ႇမီးၼႃႈၶႅင်ႈ ဢမ်ႇမီးၶႃ ဢၼတ်ႉတႃႉၼႆၵေႃႈ ဢမ်ႇပဝ်ႇၵႂႃႇၶႃႈ။ မႄႈႁဝ်းယႃႇပေၸွမ်းမၼ်းပူၼ်ႉၼၼ်ႉၼႃႇ။ ဢေႃႈ ဢေႃႈ။ ၸဵပ်းၼႆႉ မၼ်းႁဵတ်းၵၢၼ်တၢင်းတႂ်ႈၼႆႉ။ ဢေႃႈ။ မၢင်ပွၵ်ႈၼႆႉ မႄႈႁဝ်းၵႆႉၵႂႃႇၸွမ်းမၼ်းၼႃႇ။ ဢေႃႈ။ လူဝ်ႇပွၵ်ႈၶိုၼ်းမႃးယူႇၵၢင်ၵၢင်။ ဢေႃႈ ဢေႃႈ။ ယႃႇပေပွႆႇပူၼ်ႉ ယဝ်ႉၵေႃႈ ယႃႇပေၸွမ်းမၼ်းပူၼ်ႉ။ ဢေႃႈ။ ၼႃႇ။ ၸဵပ်းပၼ်ၶႃႈ။ ပေႃးဝႃႈ ဢၼ်တီႈမႄႈႁဝ်းဝႃႈ မၼ်းသၼ်ႇမႃးၼႆႉ မႄႈႁဝ်းၵႂႃႇၸွမ်းမၼ်းၼႃႇ။ ဢေႃႈ။ ပေႃးႁဝ်းယၢမ်ႈႁဵတ်း ဢဝ်သတိမၢတ်ႈလူင်း။ ဢေႃႈ။ ၸဵပ်းဢဝ် ၸဵပ်းဢဝ် မၢင်ပွၵ်ႈၼႆႉ မၼ်းၵႆႉၵႂႃႇၸွမ်းမၼ်းၼႃႇ။ ဢေႃႈ။ ဢၼ်ႁဝ်းဢဝ်ယၢၼ်ႇပိင်ႇၺႃႇသင် ဢမ်ႇၸႂ်ႈ။ ဢေႃႈ။ မိူၼ်ၵူၼ်းႁေႃႈလေႃႉဝူဝ်းဢႃႈ။ ဢေႃႈ။ ပေႃးႁဝ်းၵႂႃႇတူၺ်းၸဵပ်းၼႆႉ မၼ်းပဵၼ်သတိၼႆႉ မိူၼ်မၢၵ်ႇလေႃႉဝူဝ်း မၼ်းၵိင်ႇၸွမ်းၵူၼ်ႈဝူဝ်း။ ဢေႃႈ ဢေႃႈ ၵႃႈၼႆႉ ႁဝ်းသမ်ႉလူဝ်ႇပဵၼ်ၵူၼ်းႁေႃႈမၼ်းၼႃႇ၊ ယႃႇပေၵႂႃႇၸွမ်းမၼ်းၼႃႇ။ ပေႃးၸိူင်ႉၼၼ် မႄႈႁဝ်းတေဢမ်ႇသၼ်ႇ။ ဢေႃႈ ဢေႃႈ မၼ်းၵေႃႈတေၵႂႃႇငၢႆႈငၢႆႈ။ ၶႃသၼ်ႇၼႆႉ ၶဝ်ပႃးၶူၼ်ၵႂႃႇ ဢေႃႈ။ မႄႈႁဝ်းၵႂႃႇၸမ်မၼ်းပူၼ်ႉၼႃႇ။ ဢေႃႈ တီႈတႄႉ မၼ်းပဵၼ်ၵၢၼ်မၼ်းၼႃႇ၊ ႁဝ်းဢမ်ႇလူဝ်ႇၵႂႃႇၸွမ်းမၼ်း။ ဢေႃႈ ပေႃးဝႃႈ ၵၢၼ်ၸဵပ်းမၼ်းႁဵတ်းၵၢၼ်ယဝ်ႉ ဢမ်ႇႁိုဝ်။ ဢေႃႈ ပေႃးမၼ်းႁဵတ်းၵၢၼ်တၢင်းတႂ်ႈၼႆႉ ဢၼ်ႁပ်ႉႁူႉၼႆႉ မၼ်းဢမ်ႇမီးတၢင်းတႂ်ႈ၊ မၼ်းမီးတီႈၸႂ်ႁဝ်းဢႃႈ။ ဢေႃႈ မႄႈႁဝ်းလူဝ်ႇဝၢင်းတီႈဢၼ်ၸႂ်ႁပ်ႉႁူႉတူဝ်ၼၼ်ႉ။ ဢေႃႈ ယႃႇပေၵႂႃႇဝၢင်းတီႈတူဝ်ႁူႉ၊ ယႃႇပေၵႂႃႇဝၢင်းတီႈဢၼ်ယုၵ်ႉတူဝ်ၼၼ်ႉ။ ဢေႃႈ လူဝ်ႇဝၢင်းတီႈၸႂ်ဢၼ်ႁူႉၼႃႇ။ ဢေႃႈၶႃႈ ပေႃးၸိူင်ႉၼႆၵေႃႈ မႄႈႁဝ်းဢမ်ႇသၼ်ႇဢႃႈ။ ဢေႃႈ ဢေႃႈ မၼ်းၵေႃႈၵႂႃႇငၢႆႈငၢႆႈ။ ပဵၼ်ႁိုဝ်။ ႁၼ်ၸဵပ်းတႄႉတႄႉၶႃႈဢေႃႈ။ မီးၸဵပ်း။ ၽိုၼ်ႉယူႇဝႃႈ မႄႈႁဝ်းၽိုၼ်ႉယူႇဝႃႈ။ ဢမ်ႇလႆႈၽိုၼ်ႉၶႃႈ။ ၸဵပ်းလီယူႇၼေႃႈ။ ဢေႃႈ ၸဵပ်းတႄႉ မႃးလီၼႃႇ။ ဝူၼ်ႉတၼ်းယူႇၼေႃႈ၊ ဝူၼ်ႉၶိုတ်းယူႇၼေႃႈ။ ဢေႃႈ။ လီယဝ်ႉ။ သူင်ႇတၢင်းလင်။ ပဵၼ်ႁိုဝ် မႄႈႁဝ်း။ ႁူၼၵ်း။ ႁူၼၵ်းဢႃႈ။ ပေႃးႁူၼၵ်းၵေႃႈ သူင်ႇ ထၢမ်တွင်းပဵၼ်ၸိူင်ႉၼႆ ၸိူင်ႉၼႆ။ ဢေႃႈ ပိူၼ်ႈၸိူဝ်းၸဵပ်းမႃးၼႃႇ တီႈပဵမ်ႇႁေ တီႈဢႅဝ်ႁေ ၼၵ်းမႃးတီႈၵွင်ႈၵေႃႈႁေ ၶႅင်တီႈႁူဝ်ဝႃႈႁူဝ်ၶႅၼ်ၼႆႉ။ မႄႈႁဝ်းသမ်ႉဝူၼ်ႉၸိူင်ႉႁိုဝ်။ ဝူၼ်ႉၸိူင်ႉႁိုဝ်။ ႁႃး။ မႃးဝူၼ်ႉၸိူင်ႉႁိုဝ်။ ဝူၼ်ႉၸိူင်ႉႁိုဝ်ၼႆၶႃႈဢေႃႈ။ ၼႂ်းတူဝ်ၶႃႈဢမ်ႇၸႂ်ႈ ဢၼၼ်ႇတႃႇ ၶႃႈဝႃႈၸိူင်ႉႁိုဝ်။ ပေႃးမႃးတီႈၶႅၼ်ၼႆၵေႃႈ ၶႅၼ်ၶႃႈဢမ်ႇၸႂ်ႈ ဢၼၼ်ႇတႃႇ။ ၶႃႈဢုပ်ႉပိူင်ႇ ၵႂႃႇဢုပ်ႉပိူင်ႇလႆႈ ဢၼၼ်ႇတႃႇ ၶႃႈဝႃႈၸိူင်ႉၼႆၶႃႈၼႃႇ။ ၸွင်ႇၸႂ်ႈၶႃႈမႄႈ။ ၶႅမ်ႉဢေႃႈ ၶႅမ်ႉဢေႃႈ။ ၸွင်ႇၸႂ်ႈ။ ယမ်လီၼႃႇ ၶႅမ်ႉဢေႃႈ။ ပဵၼ်ႁိုဝ်။ ဢေႃႈ ၶႃႈၵေႃႈၼပ်ႉယမ်ႁေ ၶႃႈၵေႃႈ ၵွင်ႈၵေႃႈဢၼ်ၼႃႇ ၶူးသီႇသီႇႁၼ်ၼႆႉ ၸဵပ်းၵွင်ႈၵေႃႈႁေ ပိူဝ်ႈတီႈၵွင်ႈၵေႃႈဢၼ်ႁၢႆ ဢမ်ႇငဝ်ႈၼွၼ်းတီႈတီႈၶႃႈၼႆႉ တေႁဵတ်းၸိူင်ႉႁိုဝ်ၵေႃႈ ဢမ်ႇႁၼ်ႁၢႆၶႃႈၼႃႇ။ ၶႃႈၵႅမ်ႁဵတ်းၼႆႉၵေႃႈ ငဝ်ႈၼွၼ်းတီႈတီႈၶႃႈ။ ၸဵပ်းၵေႃႈၸဵပ်းဝႆႉၶႃႈ။ မီးတၢင်းၼႆႉၶႃႈ။ ဢေႃႈ ဢေႃႈ လီဢႃႈ။ ဢဝ် မႄႈႁဝ်း ပဵၼ်ႁိုဝ်။ ၸဵပ်းၶႃႈဢေႃႈ။ မီးဢၼ်ၸဵပ်း။ မႄႈႁဝ်းၽိုၼ်ႉယူႇဝႃႈ။ ၽိုၼ်ႉၶႃႈဢေႃႈ။ လၢႆပွၵ်ႈ။ သွင်ပွၵ်ႈ။ လူဝ်ႇ 5 ဝၼ်း ပေႃးသွင်ပွၵ်ႈ ယင်းပႆႇယွမ်းလိူဝ်ၼေႃႈ။ ယႃႇပေၽိုၼ်ႉၼၼ်ႉၼႃႇ ၵမ်းၼႆႉၼႃႇ။ ဢေႃႈ။ ၽိုၵ်းတူၺ်းပွင်တူၺ်းလူး မိူဝ်ႈၼႆႉ။ မိူဝ်ႈၼႆႉ ၽိုၼ်ႉတူၺ်းပွင်လူးၼႃႇ။ ဢေႃႈ။ သွင်ပွၵ်ႈၵေႃႈ ႁႂ်ႈမၼ်းသေႃႉလူင်း ႁႂ်ႈလႆႈပွင်ၼၼ်ႉၼႆႉ။ ဢေႃႈ။ ပေႃးမိူဝ်ႈၽုၵ်ႈမႃးတႄႉ ယႃႇပေၽိုၼ်ႉ။ လႆႈယူႇၼေႃႈ။ ဢေႃႈ။ ႁပ်ႉၶၢမ်ႇယူႇၼေႃႈ။ ႁပ်ႉၶၢမ်ႇဢေႃႈ။ လီဢႃႈ။ ယႃႇပေလိုမ်းမၼ်းၼႃႇ ၵမ်းပႅတ်ႉလႅၼ်လႆႈ။ ဢဝ် မႄႈႁဝ်းပဵၼ်ႁိုဝ်။ ၸဵပ်းၶႃႈ။ ၸဵပ်းယူႇၵႃႈဢႅဝ် လူင်းမႃး လူင်းမႃး ၸိူင်ႉၼႆ လူင်းမႃးၶၢမ်ႇၵၼ်ၼွႆႉ။ ၶိုဝ်း ယူႇတၢင်းပူၼ်ႉ ၸဵပ်းမႃးတၢင်းပူၼ်ႉၼႆႉ လူင်းမႃး လူင်းမႃးၶၢမ်ႇ တိၵ်းတိၵ်း တႃႇ ၼိူဝ်ၶၢင်ႈၼႃႇ ၼိူဝ်လင်တိၼ်ၼၼ်ႉၶႃႈ။ ၼေႃႈ။ ၸဵပ်းတိၵ်းတိၵ်း ပဵၼ် ၽိုၼ်ႉယူႇဢႃႈ။ ၶႃႈ ပေႃးၸဵပ်းၼႃႇပူၼ်ႉၼႆၵေႃႈ ၶႃႈၶႅဝ်ႈၵႂႃႇ ပေႃးၶႃႈတၢင်ႇၵႂႃႇၼႆ ၶႃႈၶႅဝ်ႈၵႂႃႇ ၸဵပ်းၼႃႇပူၼ်ႉၵေႃႈ ဢမ်ႇလႆႈၶႅဝ်ႈသေႇသေႇၵႂႃႇ။ ဢေႃႈ။ ပွၵ်ႈတႄႉ ဢမ်ႇလႆႈၶႅဝ်ႈၵႂႃႇ။ တီႈမိူဝ်းၶႃႈ ဢေႃႈ သႃႇထု လွႆးလွႆးၶႃႈ။ ၼၼ်ႉၵေႃႈၶႃႈ။ မႄႈႁဝ်းယႃႇပေၽိုၼ်ႉၼႃႇ။ ဢေႃႈၶႃႈ ၽိုၼ်ႉၼေႃႈ တႄႉဢမ်ႇၽိုၼ်ႉၶႃႈ ၶႃႈ ၶႅဝ်ႈတႄႉၶႅဝ်ႈၵၼ်ၼႆၶႃႈ ပိူဝ်ႈ ၶႅဝ်ႈၸိူင်ႉႁိုဝ်လႃႇ။ ပိူဝ်ႈဝႆႉတၢင်ႇၸိူင်ႉၼႆၶႅဝ်ႈၶႃႈ ပိူဝ်ႈဝႆႉတၢင်ႇၸိူင်ႉၼႆ ပိူၼ်ႈၸဵပ်းၼႃႇ ပိူၼ်ႈၶႃႈ မၢတ်ႈပမ်ႇပႅမ်ႇပႃးၵေႃႈ ၶႃႈၶႅဝ်ႈလူး။ ပိူၼ်ႈႁွင်ႉၽိုၼ်ႉၼၼ်ႉၼႃႇ။ ၽိုၼ်ႉ ၶၢႆႉဢၼ်ၼၼ်ႉ ၶၢႆႉၽိုၼ်ႉပဵၼ်လဵဝ်ၵၼ်ၼႃႇ။ ဢေႃႈ။ ယႃႇပေႁဵတ်းဢႃႈ။ ဢေႃႈ ဢေႃႈ ဢေႃႈ။ မၼ်းမိူၼ်မႄႈႁဝ်းတိုၵ်ႉၶီႇႁိူဝ်းယူႇၼႂ်းမႄႈၼမ်ႉၼၼ်ႉၼေႃႈ။ ဢေႃႈ။ ႁိူဝ်းတိုၵ်ႉၵႂႃႇလူး သမ်ႉပဵၼ်တူၵ်းဢႃႈၼၼ်ႉ။ ဢေႃႈ ၸူမ်ဢဝ် ပေႃးပဵၼ်တူၵ်းဢဝ် ပေႃးၶႂ်ႈၵႂႃႇၵေႃႈ ယႃႇပေပဵၼ်တူၵ်းဢႃႈ။ သွင်ပွၵ်ႈ ၸူမ်လွင်ႈၵႂႃႇတၢင်းတႂ်ႈၼၼ်ႉ။ ၸဝ်ႈၶႃႈ ၶတ်းၸႂ်ၼႃႇ သွင်ပွၵ်ႈၼႆႉ ၶႃႈဢမ်ႇၶႅဝ်ႈ။ ႁဵတ်းႁႂ်ႈမၼ်းလႆႈဢႃႈ။ ဢေႃႈၶႃႈ။ ဢဝ် မႄႈႁဝ်း။ မၼ်းၸဵပ်းဢႃႈဢေႃႈ။ ၸဵပ်းလၢႆလၢႆဢႃႈ။ ၽိုၼ်ႉတႄႉ ဢမ်ႇၽိုၼ်ႉၼေႃႈ။ ဢေႃႈ ၽိုၼ်ႉတႄႉ ဢမ်ႇလႆႈၽိုၼ်ႉဢေႃႈ။ လီဢႃႈ ပေႃးဢမ်ႇၽိုၼ်ႉၼိုင်ႈတႄႉ လႆႈ လႆႈၼိုင်ႈဢေႃႈ။ ဢဝ် ၸဵပ်း ၸဵပ်းႁႅင်းၼႃႇဢေႃႈ။ ၶတ်းၸႂ်ဢႃႈ ၽိူၼ်ႉၵေႃႈ ယႃႇပေၽိူၼ်ႉ၊ ၼိုင်ၵေႃႈ ယႃႇပေၼိုင်ဢႃႈ။ ဢေႃႈ မၼ်းပဵၼ်လၢႆးပၢႆႈဢွၵ်ႇၼႃႇ ၼၼ်ႉၼိုင်။ ဢေႃႈ ထိုင်ဝႃႈမၼ်းပၢႆႈတႄႉတႄႉၵေႃႈ ယင်းတိုၵ်ႉပဵၼ်လၢႆးပၢႆႈ။ ဢေႃႈ ဢတ်ႉတသင်ႇ ဢေႃႈ ပဵၼ်ႁိုဝ်လႃႇ။ မၼ်းႁႅင်ႈဝႃႈ ဢဝ်ၶၢမ်ႈမႃး ႁၢမ်ႈလၢတ်ႈ။ လၢတ်ႈဢိတ်းၼႆႉ လၢတ်ႈၼႃႇ ပဵၼ်ႁိုဝ်။ လၢတ်ႈႁႄႉယဝ်ႉ။ ယႃႇပေဢၢႆ။ ဢေႃႈ ၶႃႈတႄႉၸဵပ်းၼႃႇၶႃႈ တိၼ်ၶႃႈၸဵပ်းၼႃႇၶႃႈ။ လႆႈၶၢႆႉဝႆႉၶႃႈ လႆႈၶၢႆႉလႅင်းၶႃႈ။ တိုၵ်ႉမီးတိၼ်ယူႇလူး ဢေႃႈ ၸဵပ်းယူႇၼႃႇ။ ၶႃႈလႆႈၶၢႆႉ ၶႃႈဢဝ်တၢင်ႇ ၶွၼ်ၶၢႆႉ ၵေႃႈလႆႈၶႄႈလူင်းဝႆႉႁႃႉ။ တိၼ်ၸဵပ်းၼၼ်ႉၼႃႇ ၶၢႆႉလႄႈ ဢေႃႈ ၶၢႆႉလႄႈ ၸဵပ်းၼႃႇၸဝ်ႈ ၸဵပ်းၼႃႇ ၵေႃႈဢမ်ႇၶၢမ်ႇလႆႈ ၶႃႈၶၢႆႉလူင်းဝႆႉ ၸဵပ်းပူၼ်ႉၼႃႇၸဝ်ႈ။ လူင်းဢႃႈ လူင်းဢႃႈ။ ပဵၼ်ႁိုဝ်မႄႈႁဝ်း။ ဢေႃႈ ႁၢင်ႈၸဵပ်းၶႃႈ ၸဵပ်းၼႃႇ။ ၽိုၼ်ႉယူႇဢႃႈ။ ဢမ်ႇလႆႈၽိုၼ်ႉႁဵတ်းပွၵ်ႈၶႃႈ။ ပိူၼ်ႈၼႃႈသၢၵ်ႈၼမ်လူၺ်ႈ ပိူၼ်ႈယင်းၽိုၼ်ႉၼၼ်ႉ။ မႄႈႁဝ်း မႄႈၼႃးပူင်း။ ဢေႃႈ။ ယႃႇပေၽိုၼ်ႉၼႃႇ။ ဢေႃႈ။ ဢႃႈ ပဵၼ်ၽႂ်။ ဢေႃႈ။ မီးၵႃႈၼွႆႉ။ ဢေႃႈ ပဵၼ်ႁိုဝ်။ ၸဵပ်းၼႃႇၶႃႈ။ ၸဵပ်းဢႃႈ။ ဢေႃႈ ၸဵပ်းႁႅင်းၼႃႇ။ ၸဵပ်းၶဝ်ႈပႃးၼႃႈဢူၺ်းတႃ ႁဵတ်းၼႃႈႁူႁူ ၸဵပ်းပၸွတ်ႇဢႃႈ ၸႂ်ႈၶႃႈ။ မၼ်းတေဢွၵ်ႇၵူႈတီႈၼၼ်ႉၼႃႇ။ ဢေႃႈ။ ၶၢမ်ႇလႆႈၶဝ်ႈၶႄႇပႆလႄႈ။ သုမ်းမႃးဝႃႈၸိူင်ႉၼႆၼေႃႈ။ ဢေႃႈ။ ယႃႇပေၶႄႇ။ ပဵၼ်ႁိုဝ်။ ၸဵပ်းၶႃႈ။ ၸဵပ်းဢေႃႈၼေႃႈ။ ဢေႃႈ။ ၽိုၼ်ႉယူႇဢႃႈ။ မိူဝ်ႈတိုၵ်ႉမႃးဝၢၼ်ႈၽိုၼ်ႉဢေႃႈ။ မိူဝ်ႈလဵဝ်လူး။ မိူဝ်ႈလဵဝ်ၽိုၼ်ႉယဝ်ႉ။ ၶႅမ်ႉဢေႃႈ။ ပေႃးၸဵပ်းယူႇလႄႈ ၽိုၼ်ႉၼႆၶႅမ်ႉဢေႃႈ။ ဢေႃႈ။ ပဵၼ်ဢၼတ်ႉတဝႃႈၼၼ်ႉ။ ပဵၼ်ႁိုဝ်။ ၸဵပ်းႁႂ်ႈၶႃႈဢေႃႈ။ ၽိုၼ်ႉယူႇဢႃႈ။ လႆႈၽိုၼ်ႉဢေႃႈ။ ၽိုၼ်ႉၼႃႇ ၽိုၼ်ႉၼႃႇ။ ၽိုၼ်ႉဢေႃႈ။ ၽိုၼ်ႉၼေႃႈ။ ၽိုၼ်ႉဢေႃႈ။ ပေႃးဢမ်ႇၽိုၼ်ႉၵေႃႈယဝ်ႉ မႄႈၶႆႇယဝ်ႉပဵၼ်။ ဢေႃႈ ၸဵပ်းဢေႃႈ။ ၼေႃႈ ၽိုၼ်ႉယူႇဢႃႈ။ လႆႈၽိုၼ်ႉဢေႃႈ။ ႁၼ်သင် မီးယၢင်ႇၽွင်ႈ ထိုင်ၸႂ်ထိုင်ၶေႃးဝႃႈ ၸဵပ်းၼႆႉ။ ၸဵပ်းဢေႃႈ။ ဢေႃႈ ထိုင်ၸႂ်ၶေႃး။ ၵႆႉႁၢဝ်ၼွၼ်း ဢီးဢီးဢွတ်းၸဝ်ႈ။ မိူဝ်ႈၸဵပ်း ၸဵပ်းၵေႃႈ ယင်းႁၢဝ်ၼွၼ်းယူႇၼေႃႈ။ မိူဝ်ႈၸဵပ်းမႂ်ႇမႃး ဢေႃႈ။ ယင်းႁၢဝ်ၼွၼ်း မီးၶႃႈၼၼ်ႉၸဝ်ႈ။ မၼ်းပဵၼ်ထိၼမိတ်ႉတၼၼ်ႉၼႃႇ မႃးတင်းၼၢၼ်းၼၼ်ႉလႄႈ။ ၵိုတ်း ထၢမ်မႃး။ ဢေႃႈၶႃႈ။ ဝႆႈသႃၶႃႈ။ ဢေႃႈ။ ဝႆႉၵေႃႈ ၸဵပ်းဢေႃႈၶႃႈ။ ဢေႃႈ။ မၼ်းပဵၼ်ၸႂ်ၽူင်ႉၸႂ်ပိဝ်တႄႉ ဢမ်ႇပေႃးမီးဢေႃႈၶႃႈ။ ဢေႃႈ။ မၢင်ပွၵ်ႈၵေႃႈ ယိူၼ်ႉလႆႈလူၺ်ႈဢမ်ႇတူင်ႉၵေႃႈ မၢင်ပွၵ်ႈၵေႃႈ ယိူၼ်ႉလႆႈဢေႃႈၶႃႈ။ မၢင်ပွၵ်ႈၵေႃႈ ဢမ်ႇယိူၼ်ႉလႆႈၵေႃႈ လႆႈတူင်ႉၶႃႈ။ ၵူၺ်းၵႃႈ ဢမ်ႇၽိုၼ်ႉၼေႃႈ။ ဢမ်ႇၽိုၼ်ႉၶႃႈ။ တူင်ႉတႄႉတူင်ႉၶႃႈ မၢင်ပွၵ်ႈ။ ဢၼ်တူင်ႉၵေႃႈ မၼ်းၵေႃႈပဵၼ်တူဝ်ဢတ်ႉတဢေႃႈ။ ဢေႃႈၶႃႈ။ မၼ်းယင်းတိုၵ်ႉမီးၸႂ်ၽႂ်တူင်ႉၼၼ်ႉ။ မၼ်းယိူၼ်ႉလႆႈလႃးလႃး ၵေႃႈတူင်ႉၶႃႈ။ မၼ်းၵေႃႈတိုၵ်ႉမီးဢတ်ႉတ။ ဢေႃႈၶႃႈ။ တူဝ်ၽိုၵ်း ယႃႇပေတူင်ႉ။ ဢေႃႈၶႃႈ။ ပဵၼ်ႁိုဝ် မႄႈႁဝ်း။ ၶႃႈ ၶႃႈ ပီႈဝႆႈသႃ ၸဝ်ႈသြႃႇႁဝ်းၶႃႈ။ ဢေႃႈ ၶႃႈ ပီႈၵေႃႈ ၸဵပ်း ဢဝ်ၸမ်ဢိတ်းၼိုင်ႈ။ ဢေႃႈ မီးၸဵပ်းၼႆႉ ၶႂ်ႈၼွၼ်းတိၵ်းတိၵ်း ၸိူင်ႉၼၼ်ၶႃႈဢေႃႈ။ ပေႃးၶႂ်ႈၼွၼ်းတိၵ်းတိၵ်းၼႆၵေႃႈ ပီႈၵေႃႈ ၼင်ႈမိူၼ်ၸိူင်ႉၸဝ်ႈသြႃႇႁဝ်းၼင်ႈတီႈၶႃႈဢေႃႈ။ ယဝ်ႉၵေႃႈ ပေႃးၼင်ႈမိူၼ်ၸိူင်ႉၸဝ်ႈသြႃႇႁဝ်းၼင်ႈၼႆၵေႃႈ ၸဵပ်းၵေႃႈၸဵပ်း မႆႈၵေႃႈမႆႈ သႅပ်ႇၵေႃႈသႅပ်ႇ တၢမ်ၵေႃႈတၢမ် တႅင်းၵေႃႈတႅင်း မိူၼ်ပိူၼ်ႈသူၼ်းၾႆး မိူၼ်ဢဝ်မိတ်ႈၽၼ်း ၸိူင်ႉၼၼ်ၶႃႈဢေႃႈ ၸဝ်ႈသြႃႇ။ တႄႉ ပီႈၵေႃႈမၢတ်ႈဝႃႈ ဢမ်ႇၸႂ်ႈၵဝ် ဢမ်ႇၸႂ်ႈၵဝ် ၼႃႈတႃၼႆႉ တိၵ်းတိၵ်း ၸိူင်ႉၼၼ်ၶႃႈဢေႃႈ။ မၢင်ပွၵ်ႈ ပေႃးသၼ်ႇၸိူင်ႉၼႆလူး မၼ်းပဵၼ်ႁိုဝ် ႁူႉတူဝ်ဝႃႈ။ မၢင်ပွၵ်ႈၵေႃႈ ပေႃးၶႂ်ႈသၼ်ႇၸိူင်ႉၼႆ သၼ်ႇၵႂႃႇသၼ်ႇမႃး ႁူႉတူဝ်ဝႃႈ။ ႁူႉၶႃႈ။ ၼၼ်ႉ မၼ်းၶႂ်ႈလပ်းဢႃႈလႄႈ ပဵၼ်ၼႃႇ ပဵၼ်ႁိုဝ်။ ၸိူဝ်းမၼ်းပဵၼ်မႃးတီႈ လူမ်းထူၺ်ႈၶဝ်ႈၸႂ်ဢွၵ်ႇ ၸိူင်ႉၼၼ်ၶႃႈ။ ႁၢႆၸႂ်ၶဝ်ႈ လိုၵ်ႉလိုၵ်ႉဝႆႉၸိူင်ႉၼၼ်ႁေၼႆၵေႃႈ တေသၼ်ႇမႃးၸိူင်ႉၼၼ်ၶႃႈ။ ပီႈၵေႃႈႁူႉၶႃႈဢေႃႈ ၸဝ်ႈ။ ဢမ်ႇၸႂ်ႈ မၼ်းႁဵတ်းႁိုင်ဢႃႈ ဢၼ်တူၺ်းလူမ်းၼႆႉ ႁဵတ်းႁိုင်ဢႃႈ ႁဵတ်းၸူဝ်ႈၶၢဝ်းဢႃႈ။ ႁိုင်ၶႃႈဢေႃႈ။ ယႃႇပေႁဵတ်းႁိုင်ဢႃႈ။ ယႃႇပေႁဵတ်းႁိုင်။ ယႃႇပေႁဵတ်းႁိုင် ႁဵတ်းႁိုင်ဢမ်ႇလႆႈ မၼ်းပဵၼ်ဢႃႇၼႃႇပႃႇၼပႆယဝ်ႉ။ မၼ်းပဵၼ်သတိသမႃႇထိပႆယဝ်ႉ ယႃႇပေၸွမ်းမၼ်းၼႃႇ။ ပေႃးၸွမ်းၼႆပဵၼ်ၼႃႇ။ ဢေႃႈ ႁဝ်းယၢမ်ႈႁဵတ်းၼႃႇ ပေႃးဝႃႈႁဝ်းတူၺ်းတူၺ်း မၼ်းတေလဵၵ်ႉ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  ၸိူဝ်းတဵၵ်းၼၼ်ႉ။ ဢေႃႈ ၸႂ်ႁဝ်းတူဝ်ၼၼ်ႉၼႃႇ တေလဵၵ်ႉလဵၵ်ႉလဵၵ်ႉ ၸိူဝ်းတဵၵ်း ယႃႇပေၵႂႃႇၸွမ်းမၼ်း။ ဢေႃႈ ပွႆႇႁႂ်ႈမၼ်းပဵၼ်တၢမ်သၽႃႇဝ။ ဢေႃႈ ဝိပသ်သၼႃႇၼႆႉ ႁႂ်ႈမၼ်းပဵၼ်တၢမ်သၽႃႇဝ။ ၸႂ်မၼ်းပဵၼ်ၸိူင်ႉႁိုဝ် တူဝ်မၼ်းပဵၼ်ၸိူင်ႉႁိုဝ်ၵေႃႈ ႁူႉတၢမ်ဢၼ်တႄႉတီႈမၼ်းပဵၼ်ၼႆႉ။ ဢေႃႈ ယဝ်ႉၵေႃႈဝၢင်းတိၵ်းတိၵ်းၵူၺ်း။ ဢေႃႈ ၸဵပ်းမႃးၵေႃႈ ဢမ်ႇၸႂ်ႈၵဝ်၊ ၶႃၸဵပ်းၵေႃႈ ဢမ်ႇၸႂ်ႈၵဝ်၊ ၸႂ်မၼ်းၽုင်ႉပိဝ်ၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်။ ဢေႃႈ မၼ်းလူဝ်ႇဢဝ်ၺၢၼ်ႇပိင်ႇၺႃႇလႄႈ ႁၼ်သၽႃႇဝပိူင်တႄႉလႄႈ ၽိုၵ်းဝၢင်းတိၵ်းတိၵ်းၵူၺ်း။ ဢေႃႈ ဢၼ်ၼႆႉ ပေႃးႁဝ်းဢဝ်ၸႂ်ဢႃႇယုင်ႇၵႂႃႇဝႆႉတီႈလႂ်တီႈၼိုင်ႈ ဢဝ်သတိၵႂႃႇမၢတ်ႈမၢႆတီႈလႂ်တီႈၼိုင်ႈ ၼၼ်ႉၵႆႉပဵၼ်ၸိူင်ႉၼၼ်။ ဢေႃႈ ယူႇလၢႆလႄႈ လူမ်းထူၺ်ႈၸႂ်တီႈၸဝ်ႈသြႃႇလၢတ်ႈၼႆႉ တူၺ်းၸူဝ်ႈၶၢဝ်းၵူၺ်းၼႃႇ၊ ဢမ်ႇၸႂ်ႈဝႃႈတူၺ်းႁႂ်ႈသုတ်းၼႃႇ။ တူၺ်းၼႆႉ မၼ်းဢမ်ႇၸႂ်ႈဝႃႈ တူၺ်းလွၵ်ႇတူၺ်းလၢႆး ဢမ်ႇၸႂ်ႈ၊ တူၺ်းဢဝ်ႁႂ်ႈႁဝ်းၵိူတ်ႇၺၢၼ်ႇ။ ႁဝ်းၼႆႉ ယုမ်ႇဝႃႈ တူဝ်ႁဝ်းၼႆႉ ႁဝ်းဢုပ်ႉပိူင်ႇလႆႈၼႆၼေႃႈ။ ပေႃးႁဝ်းဢုပ်ႉပိူင်ႇလႆႈတႄႉၼႆ လူမ်းထူၺ်ႈၸႂ်ႁဝ်း ယင်းဢုပ်ႉပိူင်ႇလႆႈၼႃႇ။ ၸဝ်ႈသြႃႇၼႆႉ ၶႂ်ႈဝႃႈၸိူင်ႉၼႆၵေႃႈ ဢမ်ႇၸႂ်ႈဝႃႈ ႁႂ်ႈၸွမ်းလူမ်းတူၺ်းလူမ်း ဢမ်ႇၸႂ်ႈၼႃႇ။ ဢေႃႈ မၼ်းၶဝ်ႈၵေႃႈဢမ်ႇဢွၵ်ႇၵေႃႈဢမ်ႇလႆႈ ဢွၵ်ႇယဝ်ႉၵေႃႈဢမ်ႇၶဝ်ႈၵေႃႈဢမ်ႇလႆႈ။ ဢေႃႈ တွၼ်ႈၼၼ်ႉ လူမ်းထူၺ်ႈၸႂ်ၵဝ်ၼႆႉ ယင်းဢမ်ႇဢုပ်ႉပိူင်ႇလႆႈလူး။ ဢေႃႈ ပေႃးႁၼ်ၸိူင်ႉၼၼ်ယဝ်ႉၵေႃႈ ဢၼ်လႂ်မၼ်းၵိူတ်ႇမႃးၵေႃႈ ဢဝ်ၼၼ်ႉပဵၼ်တြႃးဢဝ်တိၵ်းတိၵ်း။ ဢေႃႈ ယႃႇပေပၢႆႈၸဵပ်း ယႃႇပေပၢႆႈတြႃး။ ဢေႃႈ ဢၼ်ၸဵပ်းတႄႉၵေႃႈ ၶႃႈပေၶၢမ်ႇလႆႈယူႇၶႃႈဢေႃႈ၊ မၼ်းမႃးလေႃးၵၼ်မူတ်း။ ယႃႇပေလေႃးႁဵတ်းဢၼ်လႂ်ၼၼ်ႉၼေႃႈ။ ၵမ်းၸဵပ်းၵေႃႈၸဵပ်းပႆ လူမ်းၵေႃႈသမ်ႉတူၺ်း မၼ်းၸႂ်ႈလၢႆးမၼ်းၼႃႇ၊ မၼ်းၽိတ်းပိူင်လၢႆးမၼ်း။ ပဵၼ်သီႇမဵဝ်းၵမ်းလဵဝ်။ ၼၼ်ႉၼႃႇ မၼ်းပဵၼ် မၼ်းၽိတ်းလၢႆးမၼ်းၼၼ်ႉၼႃႇ။ ဢေႃႈ မၼ်းတေဢဝ်ဢၼ်လႂ်ၼၼ်ႉၼႆႉ။ ဢေႃႈ တီႈတႄႉတႄႉ ဢၼ်လႂ်မၼ်းႁႅင်းဢဝ်ၼၼ်ႉၼႃႇ၊ တီႈတႄႉ ၼိုင်ႈ လူမ်းၼႆႉ ပွႆႇပႅတ်ႈလႄႈ ယႃႇပေၵႂႃႇၸွမ်းလူမ်း။ သွင် သတိ ဢၼ်ယၢမ်ႈႁဵတ်းမႃးၵေႃႈ ပွႆႇပႅတ်ႈလႄႈ။ သၢမ် သမႃႇထိ တီႈဢၼ်ဢဝ်ဢႃႇယုင်ႇၵႂႃႇဝၢင်းဝႆႉ တီႈလႂ်တီႈၼိုင်ႈၵေႃႈ ပႅတ်ႈ။ လူဝ်ႇၶိုၼ်းမႃးႁႂ်ႈပဵၼ်ၵူၼ်းယူဝ်းယူဝ်း ၵူၼ်းထမ်ႇမတႃႇၶိုၼ်း။ ႁိုဝ်ၵိူတ်ႇတၢမ်သၽႃႇဝ ၼင်ႈမိူၼ်ၵူၼ်းပၵတိၸိူင်ႉၼႆ။ ပေႃးႁဝ်းၼင်ႈႁိုင်ၵႂႃႇႁိုင်မႃး မၼ်းတေၸဵပ်းတေၵူၼ်ႉၶိုၼ်ႈမႃးၵေႃႈ မၼ်းပဵၼ်သၽႃႇဝၶွင်မၼ်း။ ဢေႃႈ မၼ်းၸဵပ်းမိူဝ်ႈလဵဝ်ၼႆႉ ဢီႈသင်ၸဵပ်းၼႆႉ ၶႃၸဵပ်း ၶႃၵဝ်ၼႆႉ ဢမ်ႇၸႂ်ႈလူး။ ဢေႃႈ ပေႃးမၼ်းၸႂ်ႈၶႃၵဝ်ၼႆႉ ဢမ်ႇလူဝ်ႇၸဵပ်းယဝ်ႉၼႆ။ ဢေႃႈ ၶိုၼ်းမႃးႁၼ်သၽႃႇဝပိူင်တႄႉၵၼ်ၼႃႇ ဢၼ်တီႈဝိပသ်သၼႃႇၼႆႉၼႃႇ။ ဢေႃႈ မၼ်းဢမ်ႇၸႂ်ႈဝႃႈ ႁဝ်းသၢင်ႈၵိူတ်ႇၶိုၼ်ႈမႃး ဢမ်ႇၸႂ်ႈၼႃႇ။ ဢေႃႈ ၶိုဝ်းမၼ်းပဵၼ်ဢၼ်တႄႉတီႈမၼ်းမီးၼၼ်ႉၼႃႇ ပိူၼ်ႈႁွင်ႉသဵတ်ႈၸႃႇၼႃႇ။ ႁူႉၸၵ်းဝႃႈမၼ်းမီး တီႈမၼ်းမီးယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၵဝ်။ ဢေႃႈ ၸဵပ်းယူႇၼႆႉ ဢမ်ႇၸႂ်ႈၵဝ်။ ဢေႃႈ ၵေႃႈဝူၼ်ႉၸိူင်ႉၼႆ။ ဢေႃႈ ပေႃးၼင်ႈၶႃသၢႆႉ တၢင်ႇၽၢႆႇၼႆႉၽၢႆႇလဵဝ်ၼႆၵေႃႈ ဢၼ်ၸဵပ်းၼႆႉ မၼ်းမီးသေဢိတ်း ၸိူင်ႉၼၼ်ၶႃႈ။ ပေႃးၶႃၶႂႃတၢင်ႇမႃးၽၢႆႇၼႆႉၼႆၵေႃႈ ဢၼ်ၸဵပ်းမၼ်းမီးသေဢိတ်း ၶႂ်ႈၼွၼ်းတိၵ်းတိၵ်း ၸိူင်ႉၼၼ်ၶႃႈ။ မၼ်းၸႂ်ႈ မၼ်းၼင်ႈသုတ်းလူး။ မၼ်းၼင်ႈထိုင် 2 ၸူဝ်ႈမူင်းလူး။ ႁဝ်းၸမ် မၼ်းၼင်ႈၵမ်းလႄႈ ဢသင်မိူၼ်မၼ်းမီး မၼ်းၸႂ်ႈၼႃႇ။ မၼ်းလူဝ်ႇၼင်ႈလူတ်းလူတ်းၵႂႃႇ 2 ၼႃႇရီႇ။ ဢေႃႈ ႁဝ်းၸမ်ထၢင်ႇဝႃႈ မၼ်းမီးယဝ်ႉ ၼင်ႈထိုင် 2 ၼႃႇရီႇၵေႃႈ မီးယဝ်ႉ မၼ်းၸႂ်ႈၼႃႇ။ ဢေႃႈ ၶႃႈ ပေႃးပဵၼ်ၸိူဝ်းၸဝ်ႈသြႃႇၼႆႉ ၶဝ်ၵႄႈ ၵိူၼ် 5 ၼႃးထီးၶႃႈ။ ဢေႃႈ ၸဝ်ႈသြႃႇ ၸဵပ်းၵေႃႈၸဵပ်း မႆႈၵေႃႈမႆႈ သႅပ်ႇၵေႃႈသႅပ်ႇ ပဵၼ်ၸိူဝ်းႁူဝ်ၸႂ်ၵေႃႈ ပိူၼ်ႈဢဝ်မိတ်ႈမႃးၽႃႇၸိူင်ႉၼၼ်ၶႃႈ။ မၼ်းၶႂ်ႈႁပ်ႉ မၼ်းၶႂ်ႈယွမ်းႁပ်ႉတိူဝ်ႉၼႃႇ။ ၸဵပ်းၼႆႉ မၼ်းပႆႇၽွမ်ႉႁပ်ႉတိူဝ်ႉ။ မၼ်းၶႂ်ႈႁပ်ႉလႄႈပဵၼ်ၼႃႇ။ တီႈတႄႉ ပေႃးမၼ်းႁပ်ႉၵေႃႈ ၶႂ်ႈမႃးၸိုဝ်ႈမႃး ၶႂ်ႈၽဝ်ၵေႃႈၽဝ် ၶႂ်ႈဝႆၸိုဝ်ႈဝႆဢႃႈ။ တူၺ်းတီႈၼိုင်ႈတီႈလဵဝ် တူၺ်းဢၼ်ၼိုင်ႈဢၼ်လဵဝ်ၵေႃႈ ယႃႇပေဢဝ်တၢင်ႇၸိူဝ်ႉတၢင်ႇမဵဝ်းမႃးလေႃးလႄးၵၼ်။ ပေႃးမၼ်းၸဵပ်းမႃးၼႆႉ မၼ်းတေႁႃလၢႆးပၢႆႈလူး။ မၢင်ပွၵ်ႈၵေႃႈ ပၢႆႈမႃးတီႈလူမ်း မၢင်ပွၵ်ႈၵေႃႈ ပၢႆႈမႃးတၢင်းၼႆႉၼႃႇ ဢဝ်ဢယုင်ႇပၢႆႈၼႃႇၼေႃႈ။ ဢဝ်ၸႂ်ပၢႆႈၸဵပ်းၼႃႇ မၼ်းၶၢမ်ႇၸဵပ်းလႆႈၼၼ်ႉၼႃႇ။ တီႈတႄႉၼႆႉ မၼ်းလူဝ်ႇပၢႆႈတူၺ်းႁႂ်ႈႁၼ်မၼ်း။ ပၢႆႈမႃးတီႈၸႂ်ၵေႃႈဢမ်ႇၸႂ်ႈ၊ ပၢႆႈမႃးတီႈလူမ်းၵေႃႈဢမ်ႇၸႂ်ႈ။ လူဝ်ႇႁၼ်မၼ်းပဵၼ်ၸိူင်ႉၵေႃႈ ႁႂ်ႈမၼ်းပဵၼ်တၢမ်မၼ်းပဵၼ်ၼႆ။ ယဝ်ႉၵေႃႈႁၼ် ယဝ်ႉၵေႃႈဝၢင်း ႁၼ် ယဝ်ႉၵေႃႈဝၢင်းၼႆ။ မိူၼ်ၼင်ႇပေႃးမၼ်းမႃးၼႆႉ ဢၢပ်ႈမိူၼ်ၼင်ႇပေႃးတီႈလီၵူဝ်ဝႆႉ ၵူဝ်ပေႃးၼင်ႈမၼ်းၸဵပ်းဢႃႈ မၼ်းသႅပ်ႇဢႃႈ ဢၢပ်ႈမိူၼ်ၼင်ႇပေႃးၽွမ်ႉတႃႇတေၵူဝ်ဝႆႉယဝ်ႉၼႆ။ မၼ်းလူဝ်ႇပဵၼ်ၸိူင်ႉၼၼ်ၼႃႇ။ ၵေႃႈႁႂ်ႈမၼ်းပဵၼ်ထမ်ႇမၸၢတ်ႈ ပဵၼ်သၽႃႇဝၶွင်မၼ်း။ မႄႈႁဝ်းလူးပဵၼ်ၼႃႇ။ ဢေႃႈ ၶႃႈတႄႉ မိူဝ်ႈတႄႇသႃႇမႃးၼင်ႈႁေၵေႃႈ ပေႃးဝႃႈၼင်ႈ မိူဝ်ႈတိုၵ်ႉၼင်ႈတႄႉၵေႃႈ ၶႃႈ ပဵၼ်လူႉ ပဵၼ်လူႉၼႆ ပိူဝ်ႈႁဵတ်းၵႂႃႇၼၼ်ႉၼေႃႈ ၸဵပ်းမႃးၶႃႈဢေႃႈ။ ပေႃးဝႃႈမႃးၵေႃႈ ဢေႃႈ ၸဵပ်းၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတၵူၺ်းၼႆ ပိူဝ်ႈတင်ႈပေႃးပိူဝ်ႈမႃးတီႈၶႃၵေႃႈ ၶႃၵေႃႈဢမ်ႇၸႂ်ႈၶႃၵဝ် မၼ်းပဵၼ်ဢၼတ်ႉတၼႆၵေႃႈ ဢမ်ႇႁၢႆ၊ ပေႃးဢမ်ႇႁၢႆဢေႃႈ ၶႃၵေႃႈလႆႈၶူၼ်ႉၶႆႈဝႃႈ ပိူဝ်ႈဝႃႈမၼ်းၸဵပ်းၼႃႇ ဢေႃႈ ၼႆႉပဵၼ်ထၢတ်ႈလူမ်းဢေႃႈ ဢုပ်ႉပိူင်ႇမၼ်းဢမ်ႇလႆႈ ဢမ်ႇၸႂ်ႈၵဝ်ၼႆၵေႃႈ ၶႃၵေႃႈလႅၵ်ႈလၢႆႈၵႂႃႇ ၸိူင်ႉၼၼ်ၼႆ ၶူၼ်ႉၶႆႈ ႁဵတ်းတူၺ်းၵႂႃႇ ၸိူင်ႉၼၼ်ၵူၺ်းၶႃႈ။ ၼႆ ပိူဝ်ႈဝႃႈမၼ်းၸဵပ်းမႃးတီႈလႂ်ၼႆၵေႃႈ ၸဵပ်းၼႆႉ ဢမ်ႇၸႂ်ႈၵဝ် မၼ်းပဵၼ်ဢၼတ်ႉတ။ တင်ႈပေႃးႁႅင်းမႃးတႄႉဢေႃႈ ပေႃးႁႅင်းမႃးၵေႃႈ ၶႃၵေႃႈၶူၼ်ႉၶႆႈ ပေႃးဝႃႈမၼ်းမႆႈၼႃႇၵေႃႈ မၼ်းပဵၼ်ထၢတ်ႈၽၢႆးၵူၺ်း။ ထိုင်ၸႂ်ဝႃႈ ပေႃးမၼ်းၸဵပ်းမႃးၼႆႉ ထိုင်ၸႂ်ထိုင်ၶေႃးဝႃႈ ၸႂ်ၶႂ်ႈပုတ်းၶႂ်ႈၶၢတ်ႇၼႆႉ မီးယူႇဝႃႈ။ မီးဢေႃႈ။ ပေႃးဝႃႈမီးမႃးၸိူင်ႉၼၼ်ၵေႃႈ ၶႃၵေႃႈလႆႈၶႆႈဝႃႈ မၼ်းပဵၼ်ထၢတ်ႈလူမ်းဢေႃႈၼႆၵေႃႈ မၼ်းဢုပ်ႉပိူင်ႇဢမ်ႇလႆႈ မၼ်းပဵၼ်ဢၼတ်ႉတၼႆၵေႃႈ ၶႃၵေႃႈလႆႈၶႆႈၸိူင်ႉၼႆ ဝဝ်ၵႂႃႇ ပိူဝ်ႈဝဝ်ၵႂႃႇ သုတ်းၵႂႃႇၵေႃႈ မႃးထႅင်ႈမဵဝ်းၼႆၸိူင်ႉၼၼ်။ မႃးႁဵတ်းၵႂႃႇ ႁဵတ်းၵႂႃႇ တေႃႇထိုင်ပေႃးသဵင်ႈၶၢဝ်းယၢမ်း လႅၵ်ႈလၢႆႈၵႂႃႇၸိူင်ႉၼၼ် တိၵ်းတိၵ်းဝႆႉၶႃႈ။ တၢႆၵေႃႈ ပွႆႇမၼ်းတၢႆၼႆ ပေႃးမႃးတီႈၸႂ်ၵေႃႈ ဢေႃႈ ယႃႇပေဝူၼ်ႉတူဝ်မႃးလၢႆၵူၺ်း။ ပေႃးမၼ်းၸဵပ်းမႃးထိုင်တီႈမၢၵ်ႇႁူဝ်ၸႂ် ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇၶႂ်ႈတၢႆၵေႃႈ ပွႆႇမၼ်းတၢႆလႄႈ ၸႂ်ၼႆႉၵေႃႈ ဢမ်ႇၸႂ်ႈၵဝ်။ ၸႂ်ဢေႃႈ တင်ႈပေႃးၵေႃႈ ႁိုဝ်ၵေႃႈ သိုမ်းမႃးၶႃႈ သိုမ်းမႃးၶႃႈဢေႃႈ။ ပေႃးသိုမ်းမႃးၵေႃႈ တင်ႈပေႃးၵေႃႈ မႆႈၼႆႉ ဢမ်ႇၸႂ်ႈၵဝ်ၼႆၵေႃႈ ၶႃႈဝႃႈၸိူင်ႉၼႆ ပိူဝ်ႈႁူႉမႃး ႁိုဝ်သိုမ်းမႃးၼႆ ဢေႃႈ ၼႆႉမၼ်းပဵၼ်ထၢတ်ႈၼမ်ႉဝႆႉၼႆၵေႃႈ ၶႃႈၵေႃႈလႆႈဝူၼ်ႉဝႆႉၸိူင်ႉၼၼ်။ ယဝ်ႉၵေႃႈ မၼ်းၸႂ်ႈၵဝ် မၼ်းပဵၼ်ဢၼတ်ႉတၼႆ ၶႃႈၵေႃႈႁဵတ်းၵႂႃႇ ႁဵတ်းၵႂႃႇ ၸၼ်ႉတေႃႇထိုင်ပေႃးသဵင်ႈၶၢဝ်းယၢမ်းၵႂႃႇ။ လီဢႃႈ။ ဢေႃႈ ႁဵတ်းၸိူင်ႉၼၼ် ၵူႈဝၼ်းၼႆၶႃႈဢေႃႈ။ မႄႈၼုယဵၼ်ၼေႃႈ ပဵၼ်ၼင်ႇ ဢေႃႈ ဝႆႈသူ ဢေႃႈ ဢဝ်သႂ်ႇသူပ်းဢိတ်း။ ဢေႃႈ ဢေႃႈၶႃႈ မိူဝ်ႈဝၼ်းသွင်ဝၼ်းတႄႉ ၸဵပ်းဢေႃႈ ၸဵပ်းဢေႃႈ မၼ်းၼမ် ပေႃးၸဵပ်းႁႅင်း ၶဝ်ႈမႃး 3-4 ဝၼ်းၼႆႉ ၸဵပ်းၵူႈဝၼ်းၼႆႉ မိူဝ်ႈၼႆႉၼႆႉ လိူဝ်ၼႃႇဢေႃႈ ၼႃႈဝၼ်းၸဵပ်း ဝၢႆးဝၼ်းၸဵပ်း ယဝ်ႉၵေႃႈ ဢၼ်ၸဵပ်းၵေႃႈၸဵပ်း ဢၼ်ၸဵပ်းၼႆႉ တူင်ႉဢမ်ႇလႆႈလႃႈၶႃႈ မိူဝ်ႈၼႆႉ ၸဵပ်းလိူဝ်ၸႂ် ထိုင်ၸႂ်ထိုင်ၶေႃး ယဝ်ႉၵေႃႈ ႁၢမ်းဢၼ် တီႈႁူမ် တီႈဢူၵ်း မၼ်းၵပ်းမႃး ၸဵပ်းဢမ်ႇလႆႈ သမ်ႉၶႂ်ႈတူင်ႉ ၼေႃႈ၊ တူင်ႉသမ်ႉဢမ်ႇလႆႈၼႆႉ။ ဢေႃႈ ၶႂ်ႈတူင်ႉ တူင်ႉသမ်ႉဢမ်ႇလႆႈၶႃႈ။ သမ်ႉၶႂ်ႈတူင်ႉႁဵတ်းသင်လႃႇ။ ဝိူၼ်ၸိူဝ်းမၼ်းၸဵပ်းႁႅင်းၼႆႉ ၶႂ်ႈတူင်ႉၼႆႉ။ ယႃႇပေၶႂ်ႈတူင်ႉၵႃႈ။ တူင်ႉဢမ်ႇလႆႈလင်ၶႃႈ မိူဝ်ႈၼႆႉတႄႉ။ ၼႆႉ ယဝ်ႉၵေႃႈ မိူဝ်ႈဝၼ်းတၢင်းတႄႉၶႃႈ လႆႈတူင်ႉပွၵ်ႈ လႆႈဢေႃႈ လႆႈပိၼ်ႇပွၵ်ႈဢေႃႈ။ ပေႃးတူင်ႉဝႃႈ မၼ်းပၢႆႈယူႇ မၼ်းႁႃလၢႆးပၢႆႈယူႇၼႃႇ။ ယႃႇပေတူင်ႉဢႃႈ။ ဢေႃႈ။ မၼ်းပေႃးတူင်ႉၼႆ ႁႂ်ႈမၼ်းတၢင်းၼိူဝ် ႁႂ်ႈမၼ်းလီလူး။ ၸဝ်ႈသြႃႇဝႃႈၶႃႈ ပေ ႁဵတ်းၵႂႃႇၵႃႈဝႃႈၵႃႈပဵၼ်ၼႃႇ။ ပေႃးဝႃႈဢမ်ႇတူင်ႉၼႆ ပေႃးမၼ်းၸဵပ်းၼႆ ႁႂ်ႈပဵၼ်ၵူၼ်းၼိမ်လူး။ မၼ်းဢမ်ႇမီးသဵင်သင် ပေႃးဝႃႈမႄႈႁဝ်းၼိမ်ၼႃႇ မၼ်းၸဵပ်းၵေႃႈ ဢူၺ်း ဢူၺ်း ယိူၼ်ႉဢဝ် ဢမ်ႇမီးသဵင်တႆး ဢမ်ႇမီးသဵင်ၼိူဝ် ဢမ်ႇမီးသဵင်သင်ဢႃႈ မၼ်းပဵၼ်ယူဝ်းယူဝ်းၵႂႃႇ။ ပေႃးၶႂ်ႈတူင်ႉမႃးၵေႃႈ ႁၢႆၵူႈလၢႆးဢႃႈ။ ဢေႃႈ မၼ်းဢမ်ႇလီၸိူင်ႉၼၼ်ၵႃႈ။ ယူႇလႄႈ ဢၼ်လွင်ႈတၢင်းတူင်ႉၼႆႉ မၼ်းဢမ်ႇလီ။ မၢင်ပွၵ်ႈၵေႃႈ ဢမ်ႇထိင်းလႆႈၶႃႈၼေႃႈ၊ မၢင်ပွၵ်ႈၵေႃႈ ဢမ်ႇထိင်းလႆႈၼႆၼႆႉ ၸဝ်ႈသြႃႇ ဢၼ်တူင်ႉ မၼ်းၶၢမ်ႇလႆႈ ထိင်းလႆႈတႄႉ ဢမ်ႇၸႂ်ႈ။ ဢေႃႈ ၸႂ်ႈၶႃႈ။ မၼ်းၶၢမ်ႇလႆႈ ႁႃလၢႆးတူင်ႉမၼ်း ဢေႃႈ ႁႃလၢႆးပၢႆႈ။ ဢေႃႈၶႃႈ ၸုၼ်ႉၸုၼ်ႉၸႃႉၸႃႉၵေႃႈ ၶႃႈဝႃႈ ဢမ်ႇႁဵတ်းတြႃးၵေႃႈ တေလႆႈတၢႆဢေႃႈ။ ယဝ်ႉ ၶႂ်ႈတၢႆ တၢႆ ၶႂ်ႈပဵၼ်ၸိူင်ႉႁိုဝ်ပဵၼ် ဢမ်ႇမီးသင်ဢႃႈ။ တူဝ်ဢမ်ႇမီး ၸႂ်ဢမ်ႇမီးၼႆၵေႃႈ ၸုၼ်ႉၸုၼ်ႉၸႃႉၸႃႉ ယဝ်ႉ တူၺ်းၵႂႃႇ ယဝ်ႉ သၢမ်တီႈပေႃးၼႆႉ ႁၢႆၵႂႃႇၶိုၼ်းသဵင်ႈၵေႃႈ ၸဝ်ႈသြႃႇ။ လီဢႃႈ။ ဢေႃႈ သူင်ႇပၼ်တၢင်းလင်ဢႃႈ။ ဢေႃႈ။ မႄႈႁဝ်းလူး ပဵၼ်ႁိုဝ် မၼ်းၼင်ႈလၢႆပွၵ်ႈၵေႃႈလႃႇ။ ဢေႃႈ ၶႃႈၵေႃႈ မႃးၸူးမႃးၼင်ႈလဵၼ်ႈၼႆႉဢေႃႈ။ ပွၵ်ႈလဵဝ်ၼႆႉၼေႃႈ။ ဢေႃႈ ဢေႃႈ။ ပဵၼ်ႁိုဝ်။ ၸဵပ်းၼႃႇၸဝ်ႈ ၸဵပ်းၼႆႉၵေႃႈ ယင်းၸဵပ်းလႃႇ။ ၸဵပ်းၼႆႉ မၢၵ်ႇၵဝ်ႈမၢၵ်ႇၶႃၼႆႉ ပွင်းၼႆႉ ပဵင်းၼႆႉၼႆႉၸဝ်ႈ။ ပွင်းႁႃႉ မိူဝ်ႈလဵဝ်။ ပွင်းႁႃႉ တေႃႈလဵဝ်ၼႆႉ ပွင်း။ မၼ်းပဵၼ်ၸႂ်ႁဝ်းၵၼ်ၼႃႇ။ ဢေႃႈ မၼ်းၸင်ႇမီးတူင်ႇထႅၵ်ႇၶိုၼ်ႈ ထႅၵ်ႇၶိုၼ်ႈ ထႅၵ်ႇၶိုၼ်ႈ ၼႂ်းဢူင်ႈၼၼ်ႉ။ မိတ်ႈမီးယူႇဢႃႈ။ တီႈမီး။ ၼၼ်ႉ မၼ်းပဵၼ်ၸႂ်ၵၼ်ၼႃႇ။ ၵေႃႈ ပိူဝ်ႈလႆႈၸိုင်ၵႃႈႁိုဝ် ၸိူင်ႉၼႆ ဢူဝ်ႈ ၶၢမ်ႇလႆႈတႄႉ။ ၶၢမ်ႇတႄႉတႄႉ ပဵၼ်တီႈၼၼ်ႈၼႆႉ။ ၶႂ်ႈလႆႈယူႇႁႃႉ၊ ၶႂ်ႈပဵၼ်တီႈၼႆႈယူႇႁႃႉ။ ၶႂ်ႈႁႃတႄႉ ၶႂ်ႈႁႃၼႃႇ တြႃးလူင်။ ဢမ်ႇၸႂ်ႈ ၶႂ်ႈပဵၼ်တီႈၼႆႈထႅင်ႈယူႇႁႃႉ။ ၶႂ်ႈပဵၼ်ၼႃႇဝႆႉ။ ၸဵပ်းၵေႃႈ ၸွမ်းၶႂ်ႈၼင်ႈဢေႃႈဝႆႉ။ တႄႉၸဝ်ႈ ပေႃးၶႂ်ႈပူၼ်ႉမၼ်းၼႆႉ တူၺ်းမၼ်းသုတ်းသုတ်းဢႃႈမႄႈ။ ဢေႃႈ ပေႃးၶႂ်ႈပူၼ်ႉမၼ်းတႄႉ တူၺ်းမၼ်းသုတ်းသုတ်း။ ပေႃးတီႈ ယႃႇပေၽိုၼ်ႉၼႃႇ။ ပေႃးတီႈဝႃႈ ၽိၼ်ႉၼႆႉ ဢမ်ႇၶၢမ်ႇလႆႈဢေႃႈ။ ၽႅတ်ႈပႅတ်ႈ ႁိူဝ်ႇတႅၵ်ႇပႅတ်ႈၸိူင်ႉၼၼ်ၼႆႉ။ မၢၵ်ႇၵၢဝ်ႈၸဵပ်းၼႆၼၼ်ႉၼႃႇ။ ဢေႃႈ မၢၵ်ႇၵၢဝ်ႈၵဝ်ၼၼ်ႉၼႃႇ။ ဢေႃႈ မၢၵ်ႇၵၢဝ်ႈ မၢၵ်ႇၵၢဝ်ႈၵေႃႈ မၢၵ်ႇၵၢဝ်ႈၵေႃႈဢမ်ႇၸႂ်ႈ။ ဢေႃႈ ၶႃၵေႃႈၶႃဢမ်ႇၸႂ်ႈ။ လၢတ်ႈၸိူင်ႉၼႆ။ လၢတ်ႈယူႇၵေႃႈ ၶႃသမ်ႉၽိုၼ်ႉယူႇၼေႃႈ။ ၶႃၵေႃႈဢမ်ႇၸႂ်ႈၼႆၵေႃႈ ဢမ်ႇၶၢမ်ႇလႆႈဢႃႈၵေႃႈ။ ပိူင်တႆႇႁဵၼ်းၼႃႇ တြႃး။ မၼ်းဢမ်ႇၸႂ်ႈၵဝ်ၵူၺ်းၵႃႈ မၼ်းသင်ႇႁႂ်ႈၵဝ်ၽိုၼ်ႉၼႃႇ။ ဢေႃႈ ၽိုၼ်ႉပၼ်ၼႆၼႃႇ။ ၼႆၵေႃႈ သမ်ႉပႆႇၽိုၼ်ႉတႄႉၼႆ။ ၼၼ်ႉၼႃႇ တိုၵ်ႉပဵၼ်ၵဝ်ဢႃႈ ၼၼ်ႉ ဝႃႈတႄႉဝႃႈ မၼ်းဢမ်ႇၸႂ်ႈၵဝ်ဢႃႈ ၵူၺ်းၵႃႈ မၼ်းပဵၼ်ၵဝ်ဢႃႈ ၼၼ်ႉ။ ဢေႃႈ ဢေႃႈ။ ပေႃးမၼ်းဢမ်ႇၸႂ်ႈၵဝ် ယႃႇပေၽိုၼ်ႉၼႃႇ ၸႂ်ႈမႂ်း။ ဢူဝ်ႈ ပိူၼ်ႈၽိုၼ်ႉၼႆတႄႉယူႇ တိုၵ်ႉၽိုၵ်းတီႈၼၼ်ႈၼႆႉ ပဵၼ်လႆႈယူႇၸဝ်ႈ။ ပိူၼ်ႈယင်းႁဵတ်းလႆႈလူး ႁဝ်းၵေႃႈႁဵတ်းလႆႈၵႃႈ။ လႄႈၼမ်မႃးၸဝ်ႈၵေႃႈ ပဵၼ် ၼႆႉ ၸိုၵ်းလႄႈၼႆႉ ပႆႇ လၢႆပွၵ်ႈလႃႈ ၽိုၼ်ႉလၢႆပွၵ်ႈၼႃႇ ၽိုၼ်ႉလၢႆပွၵ်ႈ။ သွင်ပွၵ်ႈၵေႃႈမီး။ သၢမ်ပွၵ်ႈၵေႃႈမီး။ ၼႆႉ သွင်ပွၵ်ႈ မိူဝ်ႈၶမ်ႈဝႃးၼၼ်ႉၼႆႉ သွင်ပွၵ်ႈ။ ဝၼ်းတႄႇၸႃႉလူင်းမႃးၼင်ႈၼၼ်ႉၼၼ်ႉ သီႇပွၵ်ႈ။ ဢေႃႈ လူဝ်ႇ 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 လူဝ်ႇ။ ယွမ်းလူး ၶႅၼ်းလူးၼေႃႈ။ ဢေႃႈ ၶမ်ႈမႃးၼႆႉ ပွၵ်ႈလဵဝ်ၵူၺ်းၼႃႇ။ ဢေႃႈ ၽိုၵ်းတူၺ်းပွၵ်ႈလဵဝ်ၵူၺ်း ၶမ်ႈမႃးမိူဝ်ႈၼႆႉ။ ဢေႃႈ ဢေႃႈ။ ယႃႇပေသွင်ပွၵ်ႈ ႁႂ်ႈလႆႈပွၵ်ႈၼႆၼႃႇ။ ၵႆႉၵႅမ်ႇၵၼ်ထီႇလႄႈၼႃႇ ၸဝ်ႈၶႃႈ။ မိူဝ်ႈၽုၵ်ႈမႃးတႄႉ ယႃႇပေၽိုၼ်ႉၼႃႇ။ ပေႃးမၼ်းၶဝ်ႈမႃးဝၼ်းဝၼ်းတိၵ်းတိၵ်း ၵေႃႈၶိုဝ်းမၼ်းယွမ်းတိၵ်းတိၵ်း ဢၼ်ၽိုၼ်ႉၼၼ်ႉ ယႃႇပေတူဝ်းၶိုၼ်ႈ ႁႂ်ႈယွမ်းလူင်းဢႃႈ။ ႁႂ်ႈယွမ်းလူင်းၸိူင်ႉၼၼ်တႄႉ ပႆႇၶႃႈ မႃးၶၢမ်ႇၶႃႈယူဝ်ႉ။ လူဝ်ႇႁႃးတႄႉ လူဝ်ႇႁႃးတႄႉတႄႉ။ ပေႃးဝႃႈ ဢမ်ႇၵူဝ်ဢႃႈ တႃႇဢမ်ႇၵူဝ်ဢႃႈ ဢၼ်တီႈၵိူတ်ႇယူႇၼႂ်းတွင်ႉထႅင်ႈၼႆႉ ဢမ်ႇၵူဝ်ဢႃႈ။ ႁႃး။ ယူႇၼႂ်းတွင်ႉၼႆႉ လၢႆလိူၼ်။ ယူႇၼႂ်းတွင်ႉၼၼ်ႉ 9 လိူၼ်ၼေႃႈ။ ဢမ်ႇၵူဝ်ၼၼ်ႉ။ ဢမ်ႇႁူႉသင် ၸဝ်ႈၵေႃႈ။ ႁႃး။ ဢမ်ႇႁူႉသင်။ ဢႃးလူဝ်း လီၵူဝ်လႄႈၼႆႉ။ ဢမ်ႇႁူႉသင်။ လီၵူဝ်။ ၵူၼ်းဢူႈမၼ်းၶႅၼ်းတုၵ်ႉၶ ၼေႃႈ ၵူၼ်းဢူႈမၼ်းၼႃႇ။ ဢၼ်ၼႆႉသမ်ႉၶႂ်ႈလႆႈယူႇတြႃး ၶႂ်ႈလႆႈတႄႉ ၶႂ်ႈလႆႈၼႃႇ ၶႂ်ႈၵႂႃႇၼႃႇ။ ၵၼ်ထီႇၼႆႉၼႆႉ တုမ်ႇၼိူဝ်ႉ တိုၼ်ႇၶိုၼ်ႈ တိုၼ်ႇၶိုၼ်ႈ ယိူၼ်ႉထႅင်ႈဢိတ်း ယိူၼ်ႉထႅင်ႈဢိတ်း ၵမ်းႁိုဝ်တႅၵ်ႇၶႃႈ။ ဢေႃႈ လူဝ်ႇ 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 မၼ်းလႆႈဢၼ်ၼႆႉတႄႉ ထိုင်တၢႆငၢႆႈငၢႆႈၼႆတႄႉ ၶႂ်ႈတၢႆတၢႆ ၶႂ်ႈပဵၼ်ႁၢင်ႈပဵၼ်ၼႆ တၢႆလႆႈ တၢႆလႆႈ သမ်ႉတၢႆၼႆၸဝ်ႈ။ ႁေၵေႃႈလႆႈပဵၼ် ႁေၸိူင်ႉၼႆၵေႃႈ ၵမ်းမႄႈမႃးၶိုၼ်းဢဝ်ဝႆႉ ၵေႃႈပဵၼ်ၼႃႇ ၵေႃႈၵမ်းမႃး ပဵၼ်ၵေႃႈသမ်ႉႁၢႆၼေႃႈ။ ဢမ်ႇႁၢႆ။ သုမ်းတိၵ်းတိၵ်းဢႃႈၼႃႇ။ ဢေႃႈ။ ၽိုၵ်းယႃႇပေၽိုၼ်ႉၼႃႇ ၼႃႇ ၸၢမ်းတူၺ်း။ ဢေႃႈ။ လႄႈ ပၼ်မႄႈႁဝ်း ပဵၼ်ႁိုဝ်။ ဢေႃႈ ဝႆႈသႃၸဝ်ႈသြႃႇၶႃႈ။ တူၺ်းတုၵ်ႉၶ ႁၼ်တုၵ်ႉၶ တၢင်ႇတုၵ်ႉၶ ယွမ်းႁပ်ႉတုၵ်ႉၶ ဝၢင်းပဵၼ်ဢၼတ်ႉတဢေႃႈ။ ၸဵပ်းမႃးၸဝ်ႈ ၶႆႈၶၢတ်ႇၵေႃႈ ဝၢင်းပဵၼ်ဢၼတ်ႉတဝႆႉၶႃႈ။ ၽိုၼ်ႉယူႇဢႃႈ။ ဢမ်ႇၽိုၼ်ႉၶႃႈ။ ၶႅမ်ႉဢႃႈ ဝႃႈဢမ်ႇၽိုၼ်ႉၵေႃႈ ၼႆဢႃႈ။ ၵေႃႈပွင်ႇဢဝ်ၶႅမ်ႉဢႃႈ။ မႄႈႁဝ်းလူးပဵၼ်ၼႃႇ။ ဢေႃႈၶႃႈ ၼပ်ႉယမ်ဝႆႈသႃၸဝ်ႈတီႈၶႃႈ။ ဢေႃႈၶႃႈ ၸဵပ်းၼႃႇၶႃႈ ၸဵပ်းၸဵပ်းတႅင်းတႅင်း ၵႅၼ်ႇၵႅၼ်ႇ တူၺ်းတူၺ်း သုတ်းၵႂႃႇယဝ်ႉ ယဝ်ႉၵေႃႈ ၶိုၼ်းပဵၼ်မႃးထႅင်ႈဢေႃႈ။ ဢၼ်ၼိုင်ႈႁၢႆၵႂႃႇ ဢၼ်ၼိုင်ႈၵိူတ်ႇမႃး ဢၼ်ၼိုင်ႈလူႉၵႂႃႇ ဢၼ်ၼိုင်ႈၵိူတ်ႇမႃးၼၼ်ႉၼႃႇ။ ဢေႃႈ ၸႂ်ႈဢေႃႈ။ ယဝ်ႉၵေႃႈ မၢင်ပွၵ်ႈ တူၺ်းတူၺ်းတူၺ်း ဢၼ်တူဝ်ၼႆႉ ၼၵ်းမိူၼ်မၢၵ်ႇႁိၼ်ၵႂႃႇ ၸိူင်ႉၼၼ်ၶႃႈ။ ဢေႃႈ တူဝ်ဢမ်ႇလႆႈသေတႃႉၶႃႈ။ မၼ်းပဵၼ်ထၢတ်ႈလိၼ်ၼၼ်ႉ။ ဢေႃႈ။ ဝူၼ်ႉႁႂ်ႈမၼ်းပဵၼ်ထၢတ်ႈလိၼ်ၼႆႉ။ ဢေႃႈ ဢေႃႈ ဢေႃႈ။ ၸဵပ်းလီယူႇၼေႃႈ။ ဢေႃႈ။ ၸႅမ်ႈ။ ဢေႃႈ ဢေႃႈၶႃႈ ၶႃႈ သႃႇထု။ ပေႃးမၼ်းၶၢမ်ႇလႆႈၵေႃႈယဝ်ႉ ဢမ်ႇၽိုၼ်ႉၵေႃႈယဝ်ႉ။ ဢေႃႈၶႃႈ ဢမ်ႇၽိုၼ်ႉၶႃႈ။ ဢဝ် မႄႈႁဝ်းပဵၼ်ႁိုဝ် ၸဵပ်းႁႃႉ ဢမ်ႇၸဵပ်းႁႃႉ။ ဢေႃႈၶႃႈ မၢင်ပွၵ်ႈၵေႃႈၸဵပ်း မၢင်ပွၵ်ႈၵေႃႈဢမ်ႇၸဵပ်း ၵေႃႈၶႃႈ ႁၢႆၵႂႃႇႁေ ၵမ်းၵေႃႈ ၶိုၼ်ႈၸဵပ်းမႃးၶိုၼ်းဢေႃႈ။ ၸဵပ်းမႃး မၼ်းႁူႉတီႈၶႃႈ မၼ်းၶဵင်ႈ ၶဵင်ႈမိူၼ်ၸိူင်ႉမၢၵ်ႇပွင်းလူမ်းၶႃႈၼႆႉ။ ယဝ်ႉၵေႃႈ ဝၼ်းတီႈတႅၵ်ႇ တီႈတႅၵ်ႇႁႃႉ ဢမ်ႇၸဝ်ႈၵေႃႈ ၵမ်းယွမ်းလူင်းၶိုၼ်းၼႆႉ ၵေႃႈမႆႈဝိုတ်ႉဝိုတ်ႉၸိူင်ႉၼၼ်ဢေႃႈ။ ဢမ်ႇႁႂ်ႈမၼ်းတႅၵ်ႇလႃႈ။ ဢေႃႈ မၼ်းတႅၵ်ႇဢေႃႈ။ လူဝ်ႇဢူတ်းႁႂ်ႈမၼ်းတႅၵ်ႇ။ ဢေႃႈ။ ယႃႇပေၵႆႉယုၵ်ႉၵႃႈ ပေႃးဢမ်ႇယုၵ်ႉႁႂ်ႈတႅၵ်ႇဢႃႈ။ ဢေႃႈၶႃႈ ယုၵ်ႉၶႃႈ။ ယႃႇပေၵႆႉယုၵ်ႉ။ ဢေႃႈ။ ယႃႇပေၵႆႉၼိုင်ၵႆႉယုၵ်ႉ။ ဢေႃႈ။ ၽိုၼ်ႉၵေႃႈၵႃႈယုၵ်ႉၼၼ်ႉၼႃႇ။ မၼ်းၶဵင်ႈၶဵင်ႈ မိူၼ်ၸိူင်ႉဝႃႈ လၢၼ်ႇၶိုၼ်ႈတၢင်းပူၼ်ႁႃႉ လၢၼ်ႇလူင်းတၢင်းလူႇႁႃႉ မၼ်းပဵၼ်ၵႂႃႇၶွင်မၼ်းၶႃႈဢေႃႈ။ ဢဝ်တၢင်ႇ ဢဝ်တၢင်ႇသုင်ၼႆႉ။ ဢေႃႈ တၢင်ႇ ဢေႃႈ။ ၼင်ႈတၢင်ႇ။ ဢေႃႈ မိူဝ်ႈတႄႇၶႃႈတၢင်ႇၶွၼ်ႇယူႇႁႄႉၵေႃႈၼႆႉ ၸဝ်ႈၶဝ်ၵေႃႈလၢတ်ႈဝႃႈ ႁႂ်ႈတၢင်ႇၽၢႆႇသၢႆႉၵေႃႈလႆႈ တၢင်ႇၽၢႆႇသၢႆႉၵေႃႈ တၢင်ႇၽၢႆႇၶႂႃၵေႃႈလႆႈၼႆႉ မၼ်းၼၼ်ႉမႃး ပေႃးၸဵပ်းႁႄႉၶႃႈ ငဝ်ႈၼွၼ်းႁႄႉၵေႃႈၼႆႉ ၶႃႈၵေႃႈတၢင်ႇသွင်ၶွၼ်ႇဢေႃႈ။ တၢင်ႇသွင်ၶွၼ်ႇႁႄႉၵေႃႈ မၼ်းၵေႃႈၸဵပ်း ၸဵပ်း ၸဵပ်းႁႄႉ ဢေႃႈ။ ဢဝ်သႂ်ႇသူပ်း ၵေႃႈလၢတ်ႈၶဝ် တၢင်ႇၽၢႆႇလဵဝ်ၵူၺ်းၼႆႉ ၵေႃႈၶႃႈၵေႃႈၶႄႇလူင်းၶိုၼ်းဢေႃႈ။ ဢေႃႈ ၶႄႇလူင်းၶိုၼ်းၼႆႉ ၶႃႈတၢင်ႇၽၢႆႇလဵဝ်ၶႃႈ။ တၢင်ႇသူပ်းၵေႃႈ ၸဵပ်း။ မၢင်ပွၵ်ႈၵေႃႈ ႁၢႆ ၶႆႈမၼ်းမူတ်းယဝ်ႉ ၶဝ်ႈၵႂႃႇလႆႈမူတ်း။ ယဝ်ႉၵေႃႈ ၶႂ်ႈလူင်းမိူဝ်းၵေႃႈ လူင်းမိူဝ်းလႄႈ။ မႄႈႁဝ်းလူး ပဵၼ်ႁိုဝ်။ ဝႆႈသႃ ၸဝ်ႈသြႃႇၶႃႈ။ ဢေႃႈ ၸဵပ်းတႄႉတႄႉဝႃႈ ဢေႃႈ ၸဵပ်းတႄႉတႄႉဝႃႈ ပိူမ်ႈဢၼ်လီ ပိူမ်ႈမီးလၢင်းဢွၵ်ႇမိူဝ်ႈၼႆႉဢေႃႈ။ ၸဵပ်းလူင်ၸဵပ်းလၢင်ၼႆႉၵေႃႈ ၽိုၼ်းၵေႃႈ ဢမ်ႇၽိုၼ်း တူင်ႉၵေႃႈ ဢမ်ႇတူင်ႉၼႆႉၵေႃႈ ၶႃႈပွႆႇၵႂႃႇတၢင်းၼၼ်ႉ ၸဵပ်းပိူင်ႈ ၶႃႈထၢင်ႇတႄႉ ပိူဝ်ႈၸွၵ်းပိူဝ်ႈၸၵ်းဢႃႈယူႇၶႃႈ ပိူဝ်ႈၸဝ်ႈဢေႃႈ ပိူဝ်ႈၸွၵ်းပိူဝ်ႈၸၵ်းလႄႈ ၼႃႈပိူဝ်ႈငႅၼ်းပိူဝ်ႈငၢၼ်း။ ၽိုၼ်းယူႇဢႃႈ ၽိုၼ်းၵႃႈ။ ၽိုၼ်းၵႃႈဢေႃႈ။ ပေႃးဢမ်ႇၽိုၼ်းၵေႃႈလီဢႃႈ။ ၽိုၼ်းဢႃႈ။ မႄႈႁဝ်း။ ပဵၼ်ႁိုဝ်ၽွင်ႈ။ ၸဵပ်းၶႃႈ ၸဵပ်း တေႃႇပေႃးႁၢင်ႈၶႃႈ တေႃႇပေႃးသုတ်းၶႃႈ ပေႃးဢၢပ်ႇႁိူဝ်ႇတင်းတူဝ် ၸိူင်ႉၼၼ် ၶႃႈၵေႃႈလွတ်ႈပၼ်မၼ်းဝႃႈ ပေႃးဢမ်ႇၸႂ်ႈတူဝ်ၶႃႈ ဢမ်ႇၸႂ်ႈၸႂ်ၶႃႈ လွတ်ႈဝႃႈၸိူင်ႉၼၼ်ၵေႃႈ ၸဵပ်းတိၵ်းတိၵ်း တေႃႇသုတ်းႁေ ၶႃႈၵေႃႈဢဝ်ဢၼတ်ႉတ ႁဵတ်းဝႆႉပၼ်မၼ်းႁေ တိၵ်းတိၵ်းႁေ ဢေႃႈ ၼႆၵူၺ်းၶႃႈ။ ဢမ်ႇၽိုၼ်းၼေႃႈ။ ဢမ်ႇၽိုၼ်းၶႃႈ။ ၶႅမ်ႉဢႃႈ။ မႄႈႁဝ်းပဵၼ် ဢေႃႈ ၸဵပ်းၼႃႇၶႃႈ။ ၸွမ်းဢဵၼ်ၸိူဝ်းၼႆႉ ပေႃးတေၶၢတ်ႇၶႃႈ။ ၸဵပ်းၼၼ်ႉ ၸဝ်ႈၵေႃႈ ပေႃးတေၶၢတ်ႇ။ ဢဵၼ်ၵေႃႈ မိူၼ်ၸိူဝ်းၼႆႉ ဢဵၼ်ၸွမ်းဢဵၼ်ၸိူဝ်းၼႆႉၵေႃႈ မၼ်းၶဵင် ၶဵင် ၶဵင် မိူၼ်ၸိူဝ်းတေၶၢတ်ႇၸိူဝ်းၼေႃႈ။ ဢေႃႈ ၶၢမ်ႇလႆႈယူႇၼေႃႈ။ ဢေႃႈ မၢင်ပွၵ်ႈၵေႃႈ ၼိုင်ႈဢိတ်းဢေႃႈ။ ၽိုၼ်းၼႆႉ ယင်းၽိုၼ်းမိူဝ်ႈ ၽိုၼ်းတႄႉ ၽိုၼ်းဢေႃႈ။ ဢေႃႈ မီးၸိူင်ႉၼၼ်ဢေႃႈ။ မၼ်းၸမ်ဢဝ်ၼၼ်ႉ လူဝ်ႇၶတ်းၸႂ်တူၺ်းဢႃႈ။ ဢေႃႈၶႃႈ။ မႄႈႁဝ်းလူး ပဵၼ်ႁိုဝ်။ ၼႅၵ်ႉၼႆႉ ၶႃႈၼႆႉ ၶႃႈတေၵေႃႈ ဢမ်ႇၽိုၼ်းႁေ ဝၢၼ်ႈၵႂႃႇၶႃႈ ထိုင်မိူဝ်ႈဝၼ်းမႃးၼင်ႈၼႆႉၶႃႈ။ ဢိင်ၵေႃႈ ပွၵ်ႈၵေႃႈ ႁမ်ႉမဝ်ၵႂႃႇၼင်ႈၼႆႉ တေလႆႈ 2 ၼႃႇရီႇ 3 ၼႃႇရီႇ ပိူၼ်ႈတေလႆႈၶႃႈ။ မၼ်းၶိုၼ်ႈလူင်းလူင်း ၸိူင်ႉၼၼ်ၶႃႈ။ လႄႈ မိူဝ်ႈၵႆႈႁဝ်းၼင်ႈၼႆႉၶႃႈ ၼႆႉၸဵပ်းၼႃႇၶႃႈ ဝႃႈလႆႈၶႄႉတိၼ်ၶႃႈ။ မၼ်းၶိုၼ်ႈလူင်းလူင်းၼႆႉ ပွၵ်ႈၵေႃႈ ၽိဝ်ႇပၼ်မဝ်ပၼ်ၼႆႉ မၼ်းၶႃႈ တူဝ်မီးၶိင်းမီးၼၼ်ႉၶႃႈ။ မၼ်းၸဵပ်းၼႃႇ လႆႈဢဝ်လူင်းပၼ်ၼႃႇ ၸိူဝ်း။ မႃးၵႆႈၶႃႈ လႆႈၶႄႉတိၼ်ၶႃႈ ၸဵပ်းပၼ်ၼႆႉ တၢႆၵေႃႈ ၵႃႈယဝ်ႉၵႂႃႇ ယႃႇႁၼ်ၵေႃႈ မီးၼႃႇ မီးၶႃႈ ဝႃႈၸိူင်ႉၼၼ်ၵေႃႈ ဢမ်ႇပႄႉၸဝ်ႈၶႃႈ။ လႆႈၶႄႉလူင်းၶႃႈ။ ၵေႃႈသႄႉၵွၼ်ႇႁၢမ်ႈၵႄႈ ၶဝ်ဝႃႈၵႃႈၼႆႉ။ ဢမ်ႇၶၢမ်ႇလႆႈ လႆႈၶႄႉၶႃႈ ၶိုၼ်ႈလူင်းလူင်းၼၼ်ႉၼႃႇၶႃႈ။ ဢတႃႉတိုၵ်ႉမီးယူႇၼၼ်ႉ မၼ်းၼွၼ်းလပ်းလႄႈၼၼ်ႉ မၼ်းဢတႃႉမၼ်းၼွၼ်းလပ်းဢႃႈ။ ၸိူင်ႉၼၼ်ၶႃႈ။ လူဝ်ႇၶတ်းၸႂ် ယႃႇပေၽိုၼ်ႉၼႃႇ။ ၶႃႈတႄႉ မီးၸဵပ်းတီႈတီႈၵူၺ်းဢေႃႈ။ ၽိုၼ်ႉတႄႉ ဢမ်ႇလႆႈၽိုၼ်ႉၵႂႃႇၶႃႈ။ ပဵၼ်ႁိုဝ် ၶႅၼ်းမႃး မိူဝ်ႈလဵဝ် ဢမ်ႇသၼ်ႇၼႃႇ ဢမ်ႇၼႆႉ။ ဢေႃႈ ဢမ်ႇသၼ်ႇၼႃႇၶႃႈ။ ဝၢင်းၸပ်းတီႈမၼ်းၼႃႇၼေႃႈ။ ဢေႃႈ ၸဝ်ႈသြႃႇႁဝ်းလၢတ်ႈပၼ်ၵေႃႈ ဢဝ်ၸွမ်းၵေႃႈ ဢမ်ႇသၼ်ႇၼႃႇၶႃႈ။ ၼၼ်ႉ ၵူၺ်းၵႃႈဝႃႈ ဢမ်ႇၽိုၼ်ႉၵေႃႈ ၼိုင်ပၼ်ဢိတ်းဢိတ်းဢေႃႈ။ ငႅၵ်ႈမၼ်းတၢင်းလင် ယဵၼ် ပၢႆႈယူႇၼၼ်ႉၼႃႇ။ ဢေႃႈ ပၢႆႈဢေႃႈ။ ပၢႆႈၸဵပ်းယူႇၼၼ်ႉၼႃႇ။ ဢေႃႈ ပႆႇယဵၼ်ၸႂ်လႆႈလီလီၶႃႈ။ ဢၼ်လမ်ႇလွင်ႈၼႆႉ ယႃႇပေၽိုၼ်ႉၼႆ။ ဢေႃႈ ဢေႃႈ ဢမ်ႇၽိုၼ်ႉၶႃႈ။ ပေႃးၽိုၵ်း ဢမ်ႇၽိုၼ်ႉၼႆၵေႃႈ ၼိုင်ၵေႃႈ ယႃႇပေၽိုၵ်း ယႃႇပေၼိုင်။ ဢေႃႈ ၽိုၵ်း ယႃႇပေၼိုင်။ ဢေႃႈ ၵႅမ်ႇယဵၼ်ထႅင်ႈဢေႃႈ။ ၵေႃႈႁဵတ်းၵႂႃႇ။ ဢေႃႈ မႄႈႁဝ်းလူး ပဵၼ်ႁိုဝ်။ ၶႃႈၵေႃႈ ၶႃႈၸဵပ်းတီႈၼၼ်ႈသေၶႃႈ။ ၽိုၼ်ႉၵေႃႈ ၶႃႈၽိုၼ်ႉၼႃႇ။ ဢမ်ႇၸၢင်ႈလၢတ်ႈၼႃႇၼေႃႈ လၢႆပွၵ်ႈလႄႈ။ ဢေႃႈ ဢမ်ႇယိူၼ်ႉလၢႆၶႃႈ ၽိုၼ်ႉထၢင်ႇလႃႇၵေႃႈ မၼ်းၸဵပ်းၽဵင်ႇၵၼ်သဵင်ႈမူတ်း။ တႄႉၵေႃႈ ငိုၵ်းငိုၵ်းငၢၵ်းၼႆၶႃႈ။ ၶႃႈဢမ်ႇလႆႈၵေႃႈ ၶႃႈလႆႈၽိုၼ်ႉ သွင်ပွၵ်ႈသၢမ်ပွၵ်ႈ ၶႃႈလႆႈၽိုၼ်ႉၼိုင်ႈၵူၼ်းဝၢၼ်ႈၼႃႇၶႃႈ။ သမ်ႉဝူၼ်ႉၸိူင်ႉလႃႇ ပေႃးမၼ်းၸဵပ်းမႃးၼႃႇ။ ဝူၼ်ႉၶႃႈ ဝၢင်းဝႆႉၵေႃႈ ဢမ်ႇလႆႈၵေႃႈ ဢမ်ႇၸဵပ်း ဢူႈလဵၵ်ႉတိၵ်းၶႃႈ။ ၼႆႉ တိုၵ်ႉပဵၼ်ၵဝ်ဢေႃႈ ၸိူင်ႉၼၼ်ၼေႃႈ။ တိုၵ်ႉပဵၼ်ၶႃၵဝ်ဢေႃႈ။ ပဵၼ်ႁိုဝ်။ ၶႃၵေႃႈၸဵပ်းၶႃႈ ၸွပ်ႇၶႃ လႆႈၵႆႉၶႃၵိၼ် လႆႈၸႃႉတိၼ်ၶိုၼ်ႈၼႃႇ ၸဵပ်း ၸဵပ်း လဵတ်း လဵတ်း သၼ်ႇ သၼ်ႇ ယဝ်ႉၵေႃႈ ၶႃၵေႃႈဝႃႈ ပဵၼ်ထၢတ်ႈ တႃႇလႃႇ ဢမ်ႇဢုပ်ႉပိူင်ႇမၼ်းလႆႈ ပဵၼ်ထၢတ်ႈ ဝႃႇယေႃးထၢတ်ႈၶႃႈ ဢမ်ႇဢုပ်ႉပိူင်ႇလႆႈ ၶႃႈပဵၼ်ဢၼတ်ႉတႃႉ ဢၼ် တႄႉၵေႃႈ ပေႃးၶိုၼ်ႈမႃး ၼပ်ႉၼႆႉမႃးၼႆဝႃႈ ၼပ်ႉဢဝ် ၼၼ်ႉလႄႈ ဝၢင်းလႆႈ ဢၼတ်ႉ ဢဝ်ဝႃႈ ဢၼတ်ႉတ ဢၼတ်ႉတၼႆႉၵေႃႈ ဢမ်ႇတၼ်းဝၢင်းလႆႈ ၵေႃႈမၼ်းၶိုၼ်ႈမိူဝ်းၼႃႈၼႃႈ ၼႆလႃႈ ဢၼ်လဵတ်းၼႆႉ လဵတ်းၶိုၼ်ႈမႃး တၢင်းတႄႇႁူဝ် တၢင်းၶိုၼ်ႈမႃး ၶိုၼ်ႈမႃး ႁူမ်ႈ လႄႈ ၶိုၼ်ႈမႃး ပိင်းလိင်းမူတ်းႁႃႉ ပိင်းလိင်းလႄႈ ၼပ်ႉၵၼ်ၼႃႇ ဢမ်ႇၸႂ်ႈတူဝ်ၶႃႈ တူဝ်ၶႃႈ ဢမ်ႇၸႂ်ႈ ၸႂ်ၶႃႈ ဢမ်ႇၸႂ်ႈ ပဵၼ်ဢၼတ်ႉတၼႆႉ ၵၼ်ၵေႃႈယွမ်းလူင်းၵႂႃႇ ပေႃးယွမ်းလူင်းၵႂႃႇၵေႃႈ ႁၢမ်းၸဵပ်းၶိုၼ်ႈမႃးထႅင်ႈ တေၵႆႉတိၼ် လႆႈၵႆႉၶႃၼႆႉ ၸဵပ်း ၸဵပ်း ၸဵပ်းၶိုၼ်ႈမႃး လဵတ်းလဵတ်းသၢၼ်ႇသၢၼ်ႇ လဵတ်းလဵတ်းသၢၼ်ႇသၢၼ်ႇ လႄႈၵေႃႈ ဢမ်ႇၸႂ်ႈတူဝ်ၶႃႈ ဢမ်ႇၸႂ်ႈၸဵပ်းၶႃႈ ဢမ်ႇၸႂ်ႈၶႃၶႃႈ ဢမ်ႇၸႂ်ႈၶႃၶႃႈ ပဵၼ်ဢၼတ်ႉတ ဢၼတ်ႉတဝၢင်းၸိူင်ႉၼႆ ၵေႃႈမၼ်းတေၵႆႉႁူဝ်ၸႂ်ၶႃႈၼႃႇ တေၵႆႉႁူဝ်ၸႂ် ႁႂ်ႈတင်းပီႈလွင်ႈၶဝ်ၼႆႉ ႁုပ်ႈမႆႈ မႆႈမူတ်းၶႃႈ မႆႈၼၼ်ႉ ၼၼ်ႉ မႆႈ ပိုဝ်ႉပိုဝ်ႉမူတ်းၶႃႈၼႆႉ မႆႈ ၶႃႈၵေႃႈၸင်ႇ ၶႃႈဝႃႈ ဢေႃႈ ပဵၼ်ထၢတ်ႈၾႆးၼႃႇ လူမ်းႁႅင်းၾႆးလုၵ်ႉဢၼ်ဝႃႈၼႆႉ ၸႂ်တူဝ်ၶႃႈၼႆႉ ပိင်းမူတ်းၶႃႈၼႃႇ။ ဢမ်ႇႁူႉဝႃႈ ဢၼ်တေလႆႈဝႃႈ မီးၸႂ်ထူၺ်ႈ တေလႆႈလႆႈထူၺ်ႈၸႂ် ဢမ်ႇၸၢင်ႈၼပ်ႉဢၼ်လႂ် ၵေႃႈဝႃႈ ဢမ်ႇၸႂ်ႈတူဝ်ၶႃႈ ဢမ်ႇၸႂ်ႈၸႂ်ၶႃႈ ပဵၼ်ဢၼတ်ႉတၼႆႉ ၶႃႈလႆႈဝၢင်းပႅတ်ႈၸိူင်ႉၼၼ်ၼႆၶႃႈ။ ဢၼ်လႂ်မၼ်းႁႅင်းၵေႃႈ ဢဝ်ဢၼ်ၼၼ်ႉ။ ဢေႃႈ ပေႃးဢၼ်မႆႈဢၼ်သႅပ်ႇႁႅင်းၵေႃႈ ဢဝ်ဢၼ်ၼၼ်ႉပဵၼ်တြႃး။ မႆႈလႄႈ ပေႃးမႆႈလႄႈ မႆႈလႄႈ ပေႃးဝႃႈဢၼ်ၸႂ်ၸဵပ်းႁႅင်းၵေႃႈ ဢဝ်ၸႂ်ပဵၼ်တြႃး။ ဢေႃႈ ဢၼ်လႂ်မၼ်းႁႅင်းလိူဝ်ၵၼ်ၵေႃႈ ဢဝ်ဢၼ်ၼၼ်ႉ။ ပမၢၼ်ႇ ဢၼ်တၢင်းတႂ်ႈၼႆႉၵေႃႈ ၸဵပ်းႁႅင်းၼႃႇ၊ ပေႃးၸဵပ်းႁႅင်းၼႃႇၼႆၵေႃႈ တေၵႆႉ ပေႃးတၢင်းတႂ်ႈၸဵပ်းႁႅင်းၼႆၼႆႉ တူၺ်းတၢင်းတႂ်ႈ။ ဢေႃႈ တေၵႆႉသၼ်ႇလင်ၶိုၼ်ႈၼႆ ၵႆႉၽႃႇမိုဝ်းၼႆႉ မႆႈၶိုၼ်ႈမူတ်းဢႃႈ၊ မႆႈၶိုၼ်ႈၼႆ ၶုပ်ႇၶိုၼ်ႈၼေႃႈၶႃႈၼေႃႈ။ ၸိူင်ႉၼႆ မႆႈမူတ်းဢႃႈ၊ မႆႈၼႃႇၼႃႇ မူတ်းမူတ်း မႆႈမူတ်းဢႃႈၼႆ။ မၼ်းပိင်းတႃႇတႃႇၼႆ ပိင်းတႃႇတႃႇၼႆၵေႃႈ ဢမ်ႇၸၢင်ႈမတ်ႉဢႃႈလႃႈ၊ ပေႃးဝႃႈ ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ်ၼႆ ပဵၼ်ဢၼတ်ႉတ တူဝ်ၵဝ်ဢမ်ႇၸႂ်ႈၸႂ်ၼႆ ၶႂ်ႈဝႃႈလႆႈၸိူင်ႉၼၼ်ႁေႃႈ။ ပိင်းတႃႇၸိူင်ႉၼၼ်ႁေႃႈ။ ၽိုၼ်ႉၼႆႉ ဢမ်ႇၽိုၼ်ႉၼေႃႈ။ ၽိုၼ်ႉယူႇဝႃႈ။ ၽိုၼ်ႉၼႆႉ ပေႃးၶႃႈ။ ၶႅမ်ႉဢဝ်ၼႃႇ။ လူဝ်ႇႁတ်းၵႄႈ လူဝ်ႇၶတ်းၸႂ်တိၵ်းတိၵ်းၵႄႈ။ ဢေႃႈ ၶႃႈၵေႃႈမီးလွင်ႈၸဵပ်းလွင်ႈၶိုၼ်ႈၼႃႇ၊ ပေႃးၶႃႈယဵၼ်ယဵၼ် ႁၢမ်းပဵၼ်ဢၼ်လူမ်းမႃးသတ်းႁူဝ်ၸႂ်ၶႃႈတီႈၶႃႈၼႆႉ ၶႃႈၵေႃႈမၢတ်ႇၵေႃႈဢမ်ႇႁၢႆၶႃႈ။ ဢေႃႈ မၼ်းၶႂ်ႈပဵၼ်ၼၼ်ပႅတ်ႈၶႃႈၼႆႉ ၶႃႈၼႆႉ ၶႃႈၵေႃႈမႃးၸွမ်းဢၼ်ၼင်ႇပဵၼ် ၵူႈၸဵဝ်းၵူႈမဵဝ်း ၸိုင်ႁၢမ်းတိုၵ်ႉပေႃႇၵူၺ်း မၼ်းဢမ်ႇႁၢႆႁၢင်ႈၼႃႇ။ ဢေႃႈ ပေႃးမၼ်းပေႃႇၼႆ သမ်ႉတေဢဝ်ယၢင်ႇႁဵတ်းတြႃးၼႃႇ။ ဢေႃႈ ၸႂ်ႈၸိူင်ႉၼၼ်ၼေႃႈ ႁဝ်းဝႃႈ တေမႃးဢၼ်ႁၢႆဢၼ်သႂ်ႇ မီး ထိုင် မၼ်းၵေႃႈပဵၼ်ထုင်းၸၢမ်ႇမၼ်းၼၼ်ႉၼႃႇ။ ဢေႃႈ မၼ်းပဵၼ်ဢၼိၸ်ႉၸသၽေႃးၼႃႇ။ ဢေႃႈ ဢၼ်တီႈမၼ်းသဵပ်ႇဢူၵ်းသဵပ်ႇၸႂ် မၼ်းပဵၼ်တုၵ်ႉၶ။ ဢၼ်ၸဵပ်းၼႆႉၵေႃႈ ပေႃးတၢင်းတႂ်ႈၼႆႉ ႁဝ်းဝႃႈ ဢၼ်ၸဵပ်းၼႆႉပိူၼ်ႈ။ ဢၼ်ပေႃးတၢင်းတႂ်ႈၸဵပ်းၵေႃႈ မႄႈႁဝ်းလူဝ်ႇတူၺ်းတၢင်းတႂ်ႈ။ ဢေႃႈ ယႃႇပေတူၺ်းတၢင်းၼိူဝ်။ ဢေႃႈ ဢဝ်တၢင်းတႂ်ႈပဵၼ်ဢႃႇရုင်ႇဝႆႉ ဢဝ်တၢင်းတႂ်ႈပဵၼ်တူဝ်ႁူႉဝႆႉ။ ဢေႃႈ ပေႃးမၼ်းမီးလၢႆၸဵပ်းလၢႆတၢင်းၼႆႉ ၼႆႉ ဢၼ်လႂ်မၼ်းႁႅင်းလိူဝ်ပိူၼ်ႈ ဢဝ်ဢၼ်ၼၼ်ႉ။ ဢေႃႈ ပေႃးတီႈတႂ်ႈၸဵပ်း မႃးတီႈၸႂ်ၼႆႉ မၼ်းၸဵပ်းၵေႃႈ ႁဝ်းယႃႇပေတူၺ်းတီႈၸႂ်။ ဢေႃႈ တူၺ်းတီႈဢၼ်တူဝ်ၸဵပ်း။ ဢေႃႈ ၼႆၸိူင်ႉၼၼ်ၼႃႇ။ ဢေႃႈ သႃႇ သႃႇထုၶႃႈ ၸဝ်ႈၶႃႈ။ ၶႃႈတႄႉ ၸဵပ်းထိုင်သဝ်ထိုင်ၶေႃးၼႃႇ တႄႉတႄႉဝႃႈဝႃႈၶႃႈၸဝ်ႈ။ ဢေႃႈ ၸဵပ်း ပေႃးၸဵပ်းၸဵပ်း ၵူၺ်းၵႃႈ မိူဝ်ႈဝႃးၶႃႈၶိုၼ်ႈၼင်ႈတီႈထမ်ႈၼၼ်ႉ ပေႃးဝၢႆးသေၼိုင်ႈ လႆႈၼင်ႈ 1 မူင်း လိူဝ်ၵႂႃႇယဝ်ႉ တူဝ်ၶႃႈၼႆႉ ၶႅင်ၵႅၼ်ႇ ပႅတ်ႈမူတ်းမူတ်း ၸႂ်ၵတ်းလၢင်ႉမူတ်းၶႃႈၸဝ်ႈ။ ဢၼ်ၵိုတ်းၶေႃးၶႃႈၵႄႈ တိူင်းလၢႆယဝ်ႉၶႃႈဝႃႈ ဢၼ်ၼၼ်ႉၼႃႇ ပဵၼ်ထၢတ်ႈဢီႈသင်ၼႆႉ ဢၼ်ၼႆႉပဵၼ်ထၢတ်ႈလိၼ်ႁိုဝ် ထၢတ်ႈၼမ်ႉႁိုဝ် ၶႃႈဝူၼ်ႉၵႂႃႇၼၼ်ႉၶႃႈ။ ဢၼ်ၵတ်းၼႆႉ ပဵၼ်ထၢတ်ႈၾႆးဢႃႈ။ ဢေႃႈ ဢၼ်ၵတ်း ပေႃးမိူၼ်ၼမ်ႉၶႅင် မႆႈသႅပ်ႇ ပေႃးမိူၼ်ၾႆးၼၼ်ႉ ပဵၼ်ထၢတ်ႈၾႆးဢၼ်လဵဝ်ၵၼ်။ ဢေႃႈ ၼႃႇ ၵတ်းၼႃႇၵေႃႈ ပဵၼ်ထၢတ်ႈၾႆးဢႃႈ။ မိူဝ်ႈၵႆႈသမ်ႉ ပဵၼ်ထၢတ်ႈမႆႈၶႃႈၸဝ်ႈ။ ၶိုဝ်းၶႃႈၼႆႉ ပၢင်ၼႃႈပၢင်လင် မိုဝ်းၶႃႈ တၢင်ႇၵၼ်ဝႆႉ ၸိူင်ႉၼၼ်ၼႃႇ ပဵၼ်ၽိူဝ်ႇလၢႆလၢႆၶႃႈဢေႃႈ။ ပိူဝ်ႈၶႃႈၶမ်ႈ ၶႃႈၵေႃႈဝႃႈ မၼ်းမႆႈၼႆႉ ပဵၼ်ထၢတ်ႈမႆႈႁႃႉ ပဵၼ်ထၢတ်ႈလူမ်းႁႃႉ ၶႃႈဢမ်ႇၸႅၵ်ႇၽႄလႆႈၶႃႈ ဢၼ်ၼၼ်ႉၶႃႈ။ ပဵၼ်ယၢင်ႇ ပေႃးဢမ်ႇႁူႉၵေႃႈ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉၼႃႇ။ ဢေႃႈ ၶႃႈဝႃႈ ထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၽဵင်ႇပဵင်းၵၼ် ၸွင်ႇလႆႈပဵၼ်ၸိူင်ႉၼၼ်ၼႄႇ ၶႃႈဝႃႈၼၼ်။ ပိူဝ်ႈၵႃႈ ၽိုၼ်းၼႆႉ ၶႃႈဢမ်ႇၽိုၼ်းၶႃႈ။ မိူဝ်ႈဝၼ်းတၢင်းတႄႉ ၶိုၼ်ႈၼင်ႈၼေႃႈ ထၢမ်တႄႉ ၼၼ်ႉတႄႉ ၶႃႈလႆႈၶႆႈဢေႃႈၶႃႈဢေႃႈ။ ဢၼ်တၢင်းသုတ်းသုတ်းၶႃႈၼႃႇ ၶႃႈလႆႈၶႆႈပွၵ်ႈၼၼ်ႉၶႃႈၵေႃႈ သေၼၼ်ႉ ၶႃႈဢမ်ႇလႆႈၽိုၼ်းၶႃႈ ၼိုင်တႄႉ ၶႃႈလႆႈၼိုင်ပၼ်ၶႃႈဢေႃႈ။ ပေႃးဢမ်ႇၽိုၼ်းၵေႃႈယဝ်ႉ။ ဢေႃႈၶႃႈ ဢေႃႈၶႃႈ။ ၶႅမ်ႉမႃးၼႃႇ။ ဢေႃႈၶႃႈ။ ပဵၼ်ႁိုဝ်။ ယၢင်ႇထိုင်ၸဝ်ႈသြႃႇယူႇတီႈၶႃႈ။ ၶႃႈတႄႉၵေႃႈ ႁၼ်မီးဢၼ်ၸဵပ်းလၢႆလၢႆၵူၺ်းၶႃႈၸဝ်ႈ။ ၼေႃႈ။ ဢေႃႈ ယဝ်ႉၵေႃႈ ၶႃႈတႄႉၵေႃႈ မၢင်ပွၵ်ႈမၢင်ၶၢင်းၵေႃႈ ၶႃႈၵေႃႈ မၢင်ဝၼ်းၵေႃႈ လႆႈၽိုၼ်းပၼ်ၵေႃႈမီး၊ မၢင်ပွၵ်ႈမၢင်ၶၢင်းၵေႃႈ ၶႃႈဢမ်ႇလႆႈၽိုၼ်းၵေႃႈမီးၶႃႈၸဝ်ႈ။ ပေႃးဝႃႈၶႃႈဢမ်ႇၽိုၼ်းၼႆ ၶႃႈၼႆႉၵေႃႈ တွင်ႉၼိုင်ငၢႆတၢင်းလင် ႁဵတ်းၼႆဢေႃႈ။ မၼ်းပဵၼ်လၢႆးပၢႆႈဢေႃႈ ၸိူင်ႉၼၼ်ၼေႃႈ။ ဢေႃႈ တင်ႈၸႂ်ႁဵတ်းဢႃႈၼေႃႈ။ ဢေႃႈ။ ၶႃႈၵေႃႈ တင်ႈၸႂ်ၶႃႈ။ ယႃႇပေၽိုၼ်ႉ ယႃႇပေပၢႆႈဢႃႈ။ တူၺ်းမၼ်းသုတ်းသုတ်းဢႃႈ၊ မၼ်းသုတ်းဢႃႈ။ ဢေႃႈ ပေႃးသုတ်းၼႆ ပျေႃႇၼႃႇ။ ပေႃးမၼ်းၵႂႃႇ ႁဝ်းယင်းလူဝ်ႇဢဝ်မႃးၵွၼ်ႇ။ ၵမ်းၵေႃႈပိၼ်ႈၼႆႉ ပေႃးၵႂႃႇတၢင်းလင်ၼႆႉ တိတ်းၼေႃႈ။ ပဵၼ်ႁိုဝ် ပႃးလႄႈ။ ဢၼ်ၸဵပ်းၼႆႉဢေႃႈ။ ၸဵပ်းၼၼ်ႉ တၢၼ်ႇမိူဝ်ႈၼႆႉတႄႉ ၶႃႈၽိုၼ်ႉပႅတ်ႈၶိုၼ်းၼႃႇဢေႃႈ။ ၽိုၼ်ႉၵူႈဝၼ်းႁႃႉ ၽိုၼ်ႉမိူဝ်ႈၼႆႉႁႃႉ။ မႃးႁႃဝၢၼ်ႈ ၽိုၼ်ႉသၢမ်ပွၵ်ႈဢေႃႈ။ ယႃႇပေၽိုၼ်ႉၼေႃႈ။ ပေႃးဢမ်ႇၽိုၼ်ႉၼႆ ၶႅမ်ႉမၼ်းၼႃႇ။ ပဵၼ်ႁိုဝ်။ ဢေႃႈ ၶႃႈၼႃႇ ပိူဝ်ႈဢဝ်ၶွၼ်ႇၵႂႃႇၼႆႉ တၢင်ႇၶွၼ်ႇသၢႆႉၼႆႉ ၶႃႈၶၢမ်ႈလႆႈဢေႃႈၶႃႈ ၶႃႈၶၢမ်ႈ မၼ်းတႄႉ ပဵၼ်ၶႅၵ်ႇ ပဵၼ်ၶႅၵ်ႇတၼ်းယဝ်ႉၶႃႈ ပိူဝ်ႈဢဝ်သၢႆႉတၢင်ႇၵႂႃႇၼၼ်ႉၼႆႉ ၶၢမ်ႈတၼ်းယဝ်ႉလႆႈၶႃႈ ၸဵပ်း လႄႈၵေႃႈ ၶႃႈလႆႈယုၵ်ႉၶႃၼၼ်ႉၶႃႈ ၶႃႈၽၢႆႇၼၼ်ႉလႆႈ ပေႃးဢဝ်ၶႂႃတၢင်ႇသၢႆႉၼႆႉ မၼ်းၸဵပ်းလီဢႃႈ ၸဵပ်းၸဵပ်းႁၢႆႁၢႆဢႃႈ။ ဢေႃႈ ၸဵပ်းၸဵပ်းႁၢႆႁၢႆ ဢဝ်ၶႂႃတၢင်ႇသၢႆႉၼၼ်ႉ ၸဵပ်းၸဵပ်းႁၢႆႁၢႆၶႃႈၼႆႉ။ ၶၢမ်ႈလႆႈၶႃႈ ပေႃးဢဝ်သၢႆႉတၢင်ႇၶႂႃၼႆႉ ၶၢမ်ႈလႆႈ ၵမ်းၵမ်းလႆႈယုၵ်ႉ ၵမ်းၵမ်းလႆႈယုၵ်ႉ ယုၵ်ႉတၢင်ႇၶိုၼ်ႈမႃးၵၼ်ၼႆ လႆႈယုၵ်ႉသွင်သၢမ်ၶႃႈၶႃႈၼႆႉ ၸဵပ်းၼႃႇၶႃႈၶႃႈ။ ပေႃးဢၼ်ၶွၼ်ႇၶႂႃတၢင်ႇၶွၼ်ႇသၢႆႉၼႆႉတႄႉ ၶႃႈဢမ်ႇလႆႈၶၢႆႉ ဢမ်ႇလႆႈတူင်ႉၶႃႈ ပေႃးၶွၼ်ႇၼႆႉတၢင်ႇတႄႉၶႃႈ။ ပေႃးၶႂႃတၢင်ႇသၢႆႉၼႆႉ မၼ်းၸဵပ်းႁၢႆ ၸဵပ်းႁၢႆၶႃႈ။ ဢေႃႈ ဢေႃႈ ၸႂ်ႈၶႃႈ။ မၼ်းၸဵပ်းထိုင်ၸႂ်ၶႃႈ။ ဢေႃႈ။ ၵေႃႈတေႁဵတ်းႁိုဝ်ၼၼ်ႉ။ တၢင်ႇသၢႆႉၵေႃႈလီ တၢင်ႇၶႂႃၵေႃႈလီ ယႃႇပေၽိုၼ်ႉၼႆ။ ၶႃႈတႄႉ ယႃႇပေၵေႃႈ ယၢမ်ႈမၼ်းၸဵပ်းၼႃႇၵေႃႈ ၸဵပ်းၼေႃႈ တီႈသိၵ်ႈတီႈပၢင်ႇၼၼ်ႉၵေႃႈ ဝေႇတၼႃႇၶႃႈ။ ၽိုၼ်ႉယူႇဢႃႈ။ ၽိုၼ်ႉဢေႃႈ။ ၽိုၼ်ႉႁေ ၼၼ်ႉတႄႉၵေႃႈ ၶဵဝ်ႈမႃးၶႃႈ တႃႇသီႇပွၵ်ႈၼႆႉ ဢမ်ႇလႆႈၽိုၼ်ႉၼႃႇ။ တူၺ်းၼၼ်ႉၼႃႇ ပေႃးႁဝ်းထုၵ်ႇလီၽိုၼ်ႉၼမ်ၵေႃႈ ႁဝ်းၵေႃႈၵွႆႈသေႃးလူင်း သေႃးလူင်း ၵေႃႈထိုင်ယႃႇပေၽိုၼ်ႉၼႃႇ။ ဢေႃႈ ၶႃႈ ၵဵပ်းၸႂ် ၶႃႈ။ ၶႃႈၵေႃႈ ၵဵပ်း ၶႃႈၵေႃႈလႆႈၽိုၼ်ႉၶႃႈ။ လႆႈတူင်ႉလႆႈၽိုၼ်ႉ ဝေႇတၼႃႇၶႃႈ။ သဵင်မိူင်းမၢၵ်ႇၶေးၶဝ် မူတ်းယဝ်ႉၼႆ သဵင်မႆးၼၼ်ႉဢွၵ်ႇ သဵင်မႆးဢႃႈ တူၺ်းၵၼ်ၽွင်ႈ။ ဢၼ်ၼၼ်ႉလႆႈယူႇ ဢၼ်ၼၼ်ႉလီယူႇ တၢင်းၼႂ်းဢႃႈ တၢင်းၼႂ်းဢႃႈ မၼ်းလူဝ်ႇပဵၼ်မၢၵ်ႇၶေးဢႃႈ မႆးလွႆး။ ပဵၼ်ႁိုဝ် လၢတ်ႈလႆႈ လႆႈယူႇ။ ဢေႃႈ ဢၼ်တြႃးတႄႉ ဢဝ်သႂ်ႇဢႃႈ ဢဝ်သႂ်ႇလႄႈ။ ၵမ်ႈၶႃႈႁႃႉ။ ၶဝ်ႈယူႇ ၶဝ်ႈယူႇ သဵင်ဢတ်းၼႆႉ ၶဝ်ႈယူႇ။ ဢေႃႈ တြႃးတႄႉ ၶိုၼ်ႈႁႂ်ႈၶႃႈ ဝၼ်းလႂ်ဝၼ်းၵေႃႈ ဢမ်ႇမိူၼ်ၵၼ်လီႁႃႉ။ မၢင်ပွၵ်ႈ မၢင်ဝၼ်းၵေႃႈပဵၼ် ၸႂ်ႈ ဢၼ်တူဝ်ၼၼ်ႉမၼ်းၼႃႇ ပဵၼ်မဵဝ်း မၢင်ပွၵ်ႈၵေႃႈပဵၼ်မဵဝ်းၼႆႉ တူဝ်လွႆးမၼ်းၼႃႇ။ ဢေႃႈ ပဵၼ်ႁိုဝ်ၵေႃႈ။ ဢေႃႈ ဢၼ်တြႃးတႄႉ ၶိုၼ်ႈလီဢေႃႈ။ မၢင်ဝၼ်း မၢင်ပွၵ်ႈၵေႃႈ ပွၵ်ႈမဵဝ်း မၢင်ဝၼ်းၵေႃႈ ပွၵ်ႈမဵဝ်း မၼ်းဢမ်ႇမိူၼ်ၵၼ်ႁႃႉ။ ၸဵပ်းလီယူႇၼေႃႈ။ ၸဵပ်းဢေႃႈ။ ၶႃႈဢဝ်ၽၢႆႇၶႂႃတၢင်ႇၽၢႆႇသၢႆႉၵူၺ်းၶႃႈ။ ၶႃႈဢထိထၢၼ်ႇၼၼ်ႉ လႆႈ 1 ၼႃႇရီႇႁႃႉ၊ ၶႃႈၼင်ႈယူဝ်းယူဝ်း 1 ၼႃႇရီႇၼႆႉ။ မၼ်းလူဝ်ႇၶၢမ်ႇလႆႈ 2 ၼႃႇရီႇဢႃႈ။ ဢဝ်ၽိုၼ်ႉလႆႈၵူၺ်းၶႃႈ ၽိုၼ်ႉၵူၺ်းၶႃႈ ႁဵတ်းမဵဝ်းၼိုင်ႈ ၼင်ႈၶႃႈဢဝ် ၶႃႈတၢင်ႇသၢႆႉ 1 ၼႃႇရီႇႁႃႉ ၼင်ႈၶႆႈၵူတ်ႇယူဝ်းယူဝ်း 1 ၼႃႇရီႇႁႃႉ။ ဝႃႈ ႁဵတ်းၸွင်ႇၵႂၢမ်းၸဝ်ႈသြႃႇသင်ႇသွၼ်ႁႃႉ ၽွင်းပေႃႇမႃး ဢမ်ႇၸႂ်ႈတူဝ်ၶႃႈ ဢမ်ႇၸႂ်ႈၸဵပ်းၶႃႈ ပဵၼ်ဢၼတ်ႉတၼႆ ဝႃႈၼႆတီႈတီႈဢေႃႈ။ မၼ်းပဵၼ်တီႈဢၼ်ၼၼ်ႉမၼ်းၼႃႇ မၼ်းဢမ်ႇၸႂ်ႈတီႈမႆးၼႆႉ မၼ်းပဵၼ်တီႈဢၼ်လွႆးၼႆႉ မၢၵ်ႇၶေးတီႈၼႆႈသဵင်ႈ မၼ်းလၢႆၸူဝ်ႈမူင်းဢၼ်ၼႆႉၸဝ်ႈ မၼ်းလူဝ်ႇလႆႈသတ်းၶမ်ဝႆႉ ပေႃးမၼ်းလႆႈၵေႃႈ မၼ်းလႆႈတင်းသွင်ဢႃႈ မၼ်းလႆႈ မၼ်းၵဵဝ်ႇၵပ်းမႆးမၼ်း ပေႃးၸိူင်ႉၼၼ်ၵေႃႈ ယႃႇပေႁႂ်ႈမၼ်းလႆႈ 2 ၸူဝ်ႈမူင်းၼႆႉ ဢထိထၢၼ်ႇၸူဝ်ႈမူင်း ၸႂ်လၢႆးမၼ်းၼႃႇ။ ပိူၼ်ႈႁဵတ်းၸိူင်ႉၼၼ်ၼေႃႈ။ မၼ်းလႆႈၼႃႇ လႆႈႁဵတ်းထိုင် 2 ၼႃႇရီၼၼ်ႉ။ ယုၵ်ႉဢဝ်ၼႃႇ ပိူၼ်ႈႁွင်ႉၶၢႆႉဢဝ်ၼၼ်ႉ။ ပိူၼ်ႈႁွင်ႉဝႃႈ ၶၢႆႉဢဝ်ၼၼ်ႉ ၶိုၼ်ႈယူႇဢႃႈ။ ဢဝ် သူင်ႇတၢင်းလင်ၼႃႇ။ ဢေႃႈၶႃႈ ၸဝ်ႈသြႃႇ မိူဝ်ႈၸဵပ်းၵေႃႈၸဵပ်း မိူဝ်ႈဢမ်ႇၸဵပ်းၵေႃႈဢမ်ႇၸဵပ်းၶႃႈ။ ၵႄႈလႆႈယုၵ်ႉပၼ်ဢိတ်းဢေႃႈ ပေႃးမၼ်းၸဵပ်းၼၵ်းဢေႃႈ။ ႁဵတ်းသင်သမ်ႉ မိူဝ်ႈၸဵပ်း မိူဝ်ႈဢမ်ႇၸဵပ်း ၸိူင်ႉၼၼ် မႄႈဝႃႈၼၼ်။ ဢေႃႈ ပေႃးမၼ်းၼင်ႈ မွၵ်ႈ 1 မူင်းၼႆႉ မၼ်းၸဵပ်းဢေႃႈ။ ပေႃးဝႃႈ မွင်းလိူဝ်ၵႂႃႇၼႆႉ မၼ်းၸဵပ်းဢေႃႈၶႃႈ။ ပေႃးမၼ်းႁိုင်ၵႂႃႇၼႆႉ မၼ်းၸဵပ်းဢေႃႈၶႃႈ။ ၼင်ႈၸိူင်ႉလႂ် မႄႈႁဝ်းၼင်ႈၸိူင်ႉ သမ်ႉဝႃႈဢမ်ႇၸဵပ်းၼႆ။ ဢမ်ႇလႆႈၼင်ႈတၢင်ႇၶႃႈ။ မၼ်းလူဝ်ႇတၢင်ႇဢိူဝ်ႈ။ မၼ်းလူဝ်ႇတၢင်ႇဢႃႈ။ ပေႃးဢမ်ႇတၢင်ႇၼႆ ပဵၼ်ၸိူင်ႉၼၼ်ၼႃႇ။ မၼ်းလိုၼ်ႈယဝ်ႉလူး မၼ်းမိုတ်ႈယဝ်ႉ။ မၼ်းလူဝ်ႇတၢင်ႇ တၢင်ႇသုင်။ တၢင်ႇသုင်ၼႃႇၼႆႉ ၵူဝ်ဝႃႈ ဢမ်ႇၶၢမ်ႇလႆႈၼႆၶႃႈ။ ယင်းပႆႇႁဵတ်းတိူဝ်း ၵေႃႈၵူဝ်ယင်း။ တၢင်ႇလႆႈတၢင်ႇတူၺ်းၼႆႉ ဢဝ်လႆႈ 1 မူင်းၼႆၵေႃႈ ၶႃႈၵေႃႈဢမ်ႇတၢင်ႇထႅင်ႈဢႃႈ။ ၽိုၵ်းတၢင်ႇတူၺ်းဢႃႈ။ မၼ်းတေၼိမ်မၼ်း ဝေႇတၼႃႇမၼ်းတေမႃးဝႆး။ ပေႃးဝႃႈဝေႇတၼႃႇမၼ်းမႃးဝႆးၵေႃႈ မၼ်းၸဵဝ်းသုတ်းဝႆးၼၼ်ႉၼႃႇ။ ပေႃးဝေႇတၼႃႇမၼ်းမႃးထိုင်ၵေႃႈ မၼ်းၼၢၼ်းသုတ်းဢႃႈ။ ဢေႃႈၶႃႈ။ ၵေႃႈမၼ်းပွႆႇမၼ်းႁၢႆ မၼ်းပွႆႇမၼ်းႁၢႆတိၵ်းတိၵ်း။ ၶႃႈ ဢိၵ်ႇၶႃႈ ၸဝ်ႈၶႃႈ။ မႄႈႁဝ်းလူး ပဵၼ်ၼင်ႇ ၸဵပ်းယူႇၶႃႈ ၸဝ်ႈ။ ဢေႃႈ ပေႃးၸဵပ်းမႃးၵေႃႈ မၼ်းၸဝ်ႈတူဝ်ၵဝ် မၼ်းၸဝ်ႈတိၼ်ၵဝ် ၶႃႈဝႃႈၼၼ်။ ၽိုၼ်ႉယူႇဢႃႈ။ ဢမ်ႇၽိုၼ်ႉၶႃႈ။ ပေႃးၽိုၼ်ႉၼႆ မၼ်းၸဵပ်းလိူဝ်ဢၼ်ၵဝ်ႇၶႃႈ။ ဢေႃႈ ပေႃးၸိူင်ႉၼၼ်ၵေႃႈ ယႃႇပေၽိုၼ်ႉၼႃႇၼေႃႈ။ ဢေႃႈ။ မႄႈႁဝ်းပဵၼ်ၼႆ။ မီးၸဵပ်းႁႂ်ႈၸဝ်ႈ။ ၸဵပ်းၼႄႇၼေႃႈ။ ဢေႃႈ။ ယင်းဢႃႈ မၼ်းၼၼ်ႉၼႃႇ။ ဢိူဝ်ႈ ၼၼ်ႉလႄႈ ယင်းၼၼ်ႉၼႃႇ။ ၶဝ်ပိုတ်ႇဝႆႉယဝ်ႉ ၶဝ်ပိုတ်ႇဝႆႉယဝ်ႉ မွၵ်ႇၶဝ်သဵင်မၼ်းၼႃႇ။ တီႈၼၼ်ႈပိုတ်ႇယဝ်ႉ။ ဢိူဝ်ႈ ယင်းမႃးၼႃႇ သဵင်ၵေႃႈမေႃး။ သဵင်ၵေႃႈယင်းမႃး။ ပဵၼ်ႁိုဝ်မႄႈ။ ၸဵပ်းႁႅင်းၶႃႈဢေႃႈ။ ၽိုၼ်ႉယူႇဢႃႈ။ ဢမ်ႇၽိုၼ်ႉဢႃႈ။ ဢိူဝ်ႈ ဢမ်ႇၽိုၼ်ႉၵေႃႈၶႅမ်ႉဢေႃႈ။ ဢေႃႈ ၼင်ႈတၢင်ႇဝႃႈ တၢင်ႇဝႃႈၼေႃႈ။ တၢင်ႇဢေႃႈ။ ဢိူဝ်ႈ လီဢႃႈ။ မႃးဢေႃႈ။ မၼ်းမႃးၼႆၵေႃႈမႃးၸဝ်ႈ ဢၼ်ၼႆႉၵေႃႈယင်းမႃး။ ပဵၼ်ႁိုဝ်လႃႇ မႄႈၸိင်ႇ။ ဢေႃႈ မႄႈႁဝ်းပဵၼ်ႁိုဝ် မႄႈငူၺ်ႇ။ ၸဵပ်းဢေႃႈ။ ဢိူဝ်ႈ ၽိုၼ်ႉယူႇဝႃႈ ဢမ်ႇၽိုၼ်ႉၵႃႈ။ ၽိုၼ်ႉဢေႃႈ။ ဢိူဝ်ႈ လီဢႃႈ။ မႄႈႁဝ်းလူး ပဵၼ်ႁိုဝ်။ ၸဵပ်းၶႃႈ။ ၸဵပ်းဢေႃႈဝႃႈ။ ၸဵပ်းဢေႃႈ။ ဢမ်ႇၽိုၼ်ႉၼေႃႈ။ ဢေႃႈ ဢမ်ႇလႆႈၽိုၼ်ႉၶႃႈ။ ဢိူဝ်ႈ မႄႈႁဝ်းလူး ပဵၼ်ႁိုဝ်။ မီးဢၼ်ၸဵပ်းလွင်ႈလဵဝ်ၶႃႈ။ ၸဵပ်းၼႃႇၶႃႈ။ ၽိုၼ်ႉလူး ၽိုၼ်ႉဝႃႈ။ ၽိုၼ်ႉၼႆႉ ဢမ်ႇၽိုၼ်ႉၶႃႈ။ ပေႃးမၼ်းၸဵပ်းၼႃႇ ဢမ်ႇၶၢမ်ႇလႆႈၵေႃႈ မၼ်းတူင်ႉၸိူင်ႉႁိုဝ် မၼ်းၼိမ်ၶႃႈ။ ပေႃးမၼ်း ဢေႃႈ ပေႃးၸဵပ်းၵေႃႈၼိမ် ပေႃးမၼ်းၸဵပ်းၼႃႇၵေႃႈ ဢမ်ႇပေႃးၼိမ်ဢႃႈၶႃႈ။ မၼ်းၶႂ်ႈပၢႆႈပႅတ်ႈတီႈလဵဝ်။ ပေႃးမၼ်းၽိုၼ်ႉၵေႃႈယဝ်ႉ။ ဢေႃႈ။ ယႃႇပေၽိုၼ်ႉ ယႃႇပေၼိုင်။ မႄႈႁဝ်းလူး ပဵၼ်ႁိုဝ်။ ၶႃၵေႃႈၸဵပ်းဢေႃႈ။ ဢိူဝ်ႈ ၽိုၼ်ႉယူႇဢႃႈ။ လႆႈၽိုၼ်ႉၶႃႈ။ ဢိူဝ်ႈ လီဢႃႈ ပေႃးဢမ်ႇၽိုၼ်ႉၵေႃႈ ပဵၼ်ႁိုဝ်။ ဢေႃႈ ၵၼ်ႇတေႃးၸဝ်ႈသြႃႇၶႃႈ။ ဢေႃႈ ၸဵပ်းၶႃႈဢေႃႈ ၸဵပ်းၼႃႇ။ ဢမ်ႇၽိုၼ်ႉၼေႃႈ။ ၸူဝ်ႈၶႃႈမႃးၼႆႉ ဢမ်ႇပႆႇလႆႈၽိုၼ်ႉသေပွၵ်ႈၶႃႈ။ ၶႅမ်ႉဢေႃႈ ၸိူင်ႉၼၼ်။ ဢႃႈ မႄႈ။ ဢၼ်ၸဵပ်းၵူၺ်းဢေႃႈ။ ၸဵပ်းလီၼေႃႈ။ ဢေႃႈ ဢေႃႈ မီးဢၼ်ၸဵပ်းလၢႆလၢႆ။ ၽိုၼ်ႉယူႇဢႃႈ။ ဢမ်ႇၽိုၼ်ႉဢေႃႈ။ ၶႅမ်ႉဢႃႈ။ ၶၢမ်ႈမႃးၼႆႉ ၶၢမ်ႈပႆႇၽိုၼ်ႉဢိၵ်ႇဢေႃႈ။ ယႃႇပေၽိုၼ်ႉ။ ဢေႃႈ ဢေႃႈ။ ပဵၼ်ႁိုဝ်။ ၼႃႇၶႃႈ တၢၼ်ႇၸဵပ်းဝႆႉၶႃႈ။ ၽိုၼ်ႉယူႇဢႃႈ။ ဢမ်ႇၽိုၼ်ႉၶႃႈ။ ပဵၼ်ႁိုဝ်။ တူၺ်းၸဵပ်းဝႆႉၶႃႈဢေႃႈ။ ၽိုၼ်ႉယူႇဢႃႈ။ လႆႈၽိုၼ်ႉၶႃႈဢေႃႈ။ ဢူဝ်ႇၶေႇ လီဢႃႈ ဢမ်ႇၽိုၼ်ႉၵေႃႈယဝ်ႉ ၽတ်းၸႂ်တူၺ်းႁႂ်ႈမၼ်းသုတ်းသုတ်းဢႃႈ ယဝ်ႉ။